ဢွၼ်တၢင်းသုတ်းၼႆႉ မိူဝ်ႈႁဝ်း တေလႆႈႁေႃးတြႃးထမ်ႇမတေႇသၼႃႇ တေလႆႈတီႈပၢင်ႁေႃးတြႃးထမ်ႇမတေႇသၼႃႇၼႆႉၼႆႉ ၼင်ႇႁိုဝ်ပၢင်တြႃးႁဝ်းႁႃး သြႃႇတၵႃႇ တေၶႅမ်ႉတေလႅပ်ႈ တေမီးဢၼ်သုၵ်ႉဢၼ်ယုင်ႈဢၼ်ၵဝ်း ၼင်ႇႁိုဝ်သူၶဝ်ႁဝ်းတင်းသဵင်ႈ ပေႃးတေမီးသမႃႇထိ ၸႂ်ၼိမ်လီ တူဝ်လီၸႂ်လီ ၸိုၼ်ႈၸိုၼ်ႈသႂ်သႂ်ၼၼ်ႉၼႆႉ ႁဝ်းႁႃးသြႃႇတၵႃႇ ဢွၼ်ၵၼ်သူင်ႇယိုၼ်ႈမဵတ်ႉတႃႇၼႆပၼ် ၵႃႈတီႈ ၽီသၢင်သတ်းၵူၼ်း ဢၼ်မီးယူႇၼႂ်း 31 ၽူင်းၼႆႉ သီႇၼႃႈၽႃႉ ပႅတ်ႇၼႃႈမိူင်းသေၵွၼ်ႇၼႆႉ ၵွပ်ႈၼၼ် ဢွၼ်ၵၼ်ဝႃႈၸွမ်းႁဝ်းၸဝ်ႈ။ ပေႃးဝႃႈၸွမ်းႁဝ်းၸဝ်ႈၵႂႃႇၼိုင်ႈၵမ်းယဝ်ႉၼႆ ႁဝ်းသမ်ႉၶိုၼ်းႁူမ်ႈၵၼ်သေ ဝႃႈၵႂႃႇၼိုင်ႈၵမ်း သွင်ၵမ်း သၢမ်ၵမ်းၼႆႉ မဵတ်ႉတႃႇဝႆႈဝၢင်း မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် ႁႂ်ႈၵၢင်ႈလွတ်ႈတၢင်းပဵၼ်။ ၵမ်းၼႆႉ ႁဝ်းဝႃႈၸွမ်းၵၼ်တူၺ်းၼေႃႈ။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇသူႁဝ်း မဵတ်ႉတႃႇသူႁဝ်း ႁူမ်ႈႁွမ်းပဝ်ႇ ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသူႁဝ်း မဵတ်ႉတႃႇသူႁဝ်း ႁူမ်ႈႁွမ်းပဝ်ႇ ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသူႁဝ်း မဵတ်ႉတႃႇသူႁဝ်း ႁူမ်ႈႁွမ်းပဝ်ႇ ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် ႁႂ်ႈသဝ်းလွတ်ႈၽေးၶဵၼ်။ ဢဝ်ဝႃႈၸွမ်းၵၼ်လႄႈ။ မဵတ်ႉတႃႇသူႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသူႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသူႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ ၵမ်းၼႆႉ ႁဝ်းဝႃႈၸွမ်းၵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ႁဝ်းသူင်ႇယိုၼ်ႈမဵတ်ႉတႃႇပၼ်ၸဝ်ႈတႃႇၼ ဢၼ်လႆႈၵၢပ်ႈသွမ်းႁဝ်း ဢၼ်လႆႈၸႃႇၵ သတ်ႉထႃႇၸႃႇၵ ႁဵတ်းပဵၼ်ၸဝ်ႈတႃႇၼ ပၢင်ပွႆးႁဝ်း ၸဝ်ႈတႃႇၼ ၵျၢင်ႉသွမ်းႁဝ်း ၸဝ်ႈတႃႇၼ ၶဝ်ႈသွမ်းသၢၼ်ႁဝ်း ၶဝ်ႈၽၵ်းလိပ်းႁဝ်း သတုပိတ်ႉၸယတႃႇယၵႃႇ တင်းသဵင်ႈ ဝႃႈၸွမ်းႁဝ်းၸဝ်ႈ။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ ဢဝ်ဝႃႈၸွမ်းၵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵမ်းၼႆႉ ႁဝ်းသူင်ႇမဵတ်ႉတႃႇပၼ် ၵူၼ်းဢၼ်မႃးႁဵတ်းဝေႇယႃႇဝဵတ်ႉၸ ၽြႃး တြႃး သင်ႇၶႃႇ သြႃႇ ပေႃႈမႄႈ ၵူၼ်းထဝ်ႈၵူၼ်းၵႄႇ ဢၼ်လႆႈႁဵတ်းဝေႇယႃႇဝဵတ်ႉၸ လုမ်းလႃးတူၺ်းထိုင်ႁဝ်းတင်းသဵင်ႈၼႆႉ ႁဝ်းသူင်ႇမဵတ်ႉတႃႇပၼ်ၶဝ်။ ၸဝ်ႈဝေႇယႃႇဝဵတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈဝေႇယႃႇဝဵတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈဝေႇယႃႇဝဵတ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဢေႃႈ ၸွမ်းၵၼ်။ သၢဝ်း ဝေႇယႃႇဝိၸ်ႉၸ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိၼ်ၵတ်းယဵၼ်။ သၢဝ်း ဝေႇယႃႇဝိၸ်ႉၸ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိၼ်ၵတ်းယဵၼ်။ သၢဝ်း ဝေႇယႃႇဝိၸ်ႉၸ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိၼ်ၵတ်းယဵၼ်။ ၵမ်းၼႆႉ ဢၼ်ပဵၼ်ၵူၼ်းတၢင်ႇၵေႃႉ ပီႈႁဝ်းၼွင်ႉႁဝ်း ပေႃႈႁဝ်းမႄႈႁဝ်း ၸိူဝ်ႉၶိူဝ်းႁဝ်း ဢၼ်သူင်ႇယိုၼ်ႈမဵတ်ႉတႃႇပၼ်ႁဝ်းမႃး ၼၼ်ႉၼႆႉ ႁဝ်းၵေႃႈႁပ်ႉႁွင်းဢဝ် ႁဝ်းတေလႆႈႁႂ်ႈမီးၵတ်းယဵၼ်ၼႆဝႃႈ ၵမ်းႁဝ်းၸဝ်ႈ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ဢဝ်ဝႃႈၸွမ်းၵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ၶႅၼ်းဢဝ်လီဢဝ်ၵၼ်လႄႈ တၵႃႇပေႃႈသိၼ်မႄႈသိၼ်ႁဝ်းၶဝ်ၼေႃႈ တႃႇတေထွမ်ႇငိၼ်းဢဝ် ထမ်ႇမထမ်းတြႃးၸဝ်ႈၼႆႉ ႁႂ်ႈပေႃးၶဝ်ႈၸႂ်ၼၼ်ႉၼႆႉ ၼင်ႈလူမ်ၸႂ်လႆႈၸိူင်ႉႁိုဝ်ၼႆၵေႃႈ ၸွမ်းၼင်ႇဢိရိယႃႇပုတ်ႈ တူၼ်တူဝ်ၽႂ်မၼ်းၼၼ်ႉၼႆႉ ဢွၼ်ၵၼ်ၼင်ႈၶိုၼ်ႈသၢႆဝႆႉလူမ်သေလႄႈ ထွမ်ႇငိၼ်းဢဝ် ထမ်ႇမဢေႃးဝႃႇတ ႁဝ်းၸဝ်ႈ တီႈထမ်ႇမတေႇသၼႃႇၵႂႃႇ တွၼ်ႈတႃႇၶမ်ႈၼႆႉ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ၼမေႃး ယေႃးမိုဝ်းတဵင်ႈဢူဝ်ႈ ၵူဝ်ယမ်သဝ်းၸမ်ၽုင်းႁဝ်းၸဝ်ႈ ၼိူဝ်မိူင်းဢူႈႁိၵ်ႈယႂ်ႇမႂ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး ႁဝ်းၶႃႈၶုပ်းဝႆႈၸဝ်ႈဢၼ်ႁပ်ႉၶၢမ်ႇထိုၵ်ႈတၢင်းလူႉ ပူႇၸေႃႇယေႃးတၢင်ႇ ၶုပ်းငူပ်ႉၵူမ်ႈၶူမ်ၸူးသႂ်ႇ ၽီၵေႃႈပေႃးဝႃႈၽြႃး သၢင်ၵေႃႈပေႃးဝႃႈၽြႃး ၵူၼ်းၵေႃႈပေႃးဝႃႈၽြႃး ဢူႈမုၼ်ၸဝ်ႈႁဝ်း ထူၼ်ႈတဵမ်ဝႆႉႁူၵ်းပႃးၼၼ်ႉဢေႃႈ။ ၼမေႃး သမ်ႇမႃႇသမ်ႇပုတ်ႉထသ်ႉသ ႁဝ်းၶႃႈၶုပ်းဝႆႈၸဝ်ႈဢၼ်ႁူႉယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼ ပတိၸ်ႉၸသမုပ်ႉပႃႇတ တီႈငဝ်ႈ သပ်းသႂ်ႇလႅင်းပိူင်ၼၼ်ႉယဝ်ႉ။ ယၢမ်းလဵဝ်ႁဝ်းႁႃးပႃးၵၼ် ပၼ်တူဝ်ပၼ်ၸႂ် တမ်ႇၵွမ်ႈၵိူင်ႇ ၶုပ်းဝႆႈၶၢမ်ႇၸဝ်ႈပဵၼ်ၸဝ်ႈႁဝ်းဢေႃႈ။ ၼႃႈမုၼ်ၶုၼ်ၼၢင်း ယွၼ်းၵၢင်တၢင်းၶဵဝ် ယွၼ်းၵၢင်တၢင်းၶဵဝ် ယွၼ်းလီယွၼ်းၵတ်း တႂ်ႈမုၼ်ႁိူင်းမျၢတ်ႈၼႃႇ သမ်ႇမႃႇသမ်ႇပုတ်ႉထႃႇ ႁႂ်ႈလႆႈလီႁၢၼ်ႉတေႃႇ ပေႃးပွႆႇဢေႃး ၶႄႇႁိ သီႇမေႇၵိုဝ်းဢသဝႃႇ သၢႆၼမ်ႉဢဝ်မႃး လႆၶိုၼ်ႈလႆလူင်း ယွၼ်းလႆႈမီးဝိၵ်ႉၸႃႇၺၢၼ်ႇပိင်ႇၺႃႇ တႅပ်းပႅတ်ႈသၢႆၸိူၵ်ႈယုမ်ႇၵူင်း ယွၼ်းပူၼ်ႉၽႂ်တီႈၼႂ်းႁၢင်ႈသၢမ်ၶူင်း မိူင်းဢၼ်ၵႆႉဢဝ်ႁူႉၶိုၼ်ႈႁူႉလူင်းၼႆဢေႃႈ။ မူၼ်ႈဝႆႉ မူၼ်ႈဝႆႉ မူၼ်ႈၼေႃႈ။ သႃႇထု သႃႇထု သႃႇထု။ ၼပ်ႉယမ်ဝႆႈသႃ ပုတ်ႉထဢၸိၼ်ႇတိယ ၶမ်းၽြႃးပဵၼ်ၸဝ်ႈႁဝ်း ယဝ်ႉယႃႇၸွတ်ႇတူဝ်လီငၢမ်း ယၢမ်းၼႆႉပဵၼ်ယၢမ်းၵတ်းယၢမ်းယဵၼ် ယၢမ်းမီးၽေးမီးၶဵၼ် ယၢမ်းပဵၼ်လီမီးလီမီးလီမင်ႇၵလႃႇၼႆလႄႈ မိူဝ်ႈၼႆႉဝၼ်းၼႆႉႁွတ်ႈထိုင်မႃး ဝၼ်းလိူၼ်ပႅတ်ႇလွင်ႈလႆႈမႃး 15 ၶမ်ႈ လႆႈၸိုဝ်ႈဝႃႈ ဝၼ်းလိူၼ်ပႅတ်ႇလပ်း တမ်ႈတီႈဝိႁၢၼ်ၵၢၼ်ၵျွင်း ၵၢင်တူင်ႈ ဢိူင်ႇထုင်ႉယိူင်း ၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း မိူဝ်ႈၼႆႉဝၼ်းၼႆႉ ပေႃးမႃးဢၼ်ၼပ်ႉၶပ်ႉဢဝ်ပီ သႃႇသၼႃႇမုၼ်သႅင်ၶမ်းၽြႃးပဵၼ်ၸဝ်ႈႁဝ်း လႆႈမႃးယဝ်ႉ 2550 ၼီႈ ပီတႆး 2100 ပီ ပီၶရိတ်ႉ 2006 ပီၵေႃးၸႃႇ 1368 ၼီႈ ႁွတ်ႈတီႈဝတ်ႉသၼ်ႇတဢုတု ၶၢဝ်းၽူၼ် မႅၼ်ႈၽွင်းၼႂ်းဝႃႇ ဢႃႇၶႃႇၵေႃႈလီ ၽီၵေႃႈၸူမ်းယဝ်ႉၼႆလႄႈ မိူဝ်ႈၼႆႉဝၼ်းၼႆႉ ပဵၼ်ဝၼ်းလိူၼ်ပႅတ်ႇလပ်း ဝၼ်းသိၼ်ဝၼ်းထမ်း ဝၼ်းလီမီးမင်ႇၵလႃႇ ပုၼ်ႈတႃႇႁဝ်းႁႃးတင်းသဵင်ႈၼႆႉ ၶမ်ႈၼႆႉ ဢၼ်ပဵၼ်တၵႃႇ ပေႃႈသိၼ်မႄႈသိၼ် တၵႃႇယေႃးၵီႇ ယိင်းၸၢႆး ၶိၼၢႆးႁဝ်းၶဝ် ႁူဝ်ၵျွင်းၵၢင်တူင်ႈႁဝ်း ဢၼ်လႆႈမႃးၶိုၼ်ႈၵျွင်းလွင်းမွၵ်ႇသေလႄႈ လႆႈမႃး ႁပ်ႉဢဝ် ဢထၢင်ႇၵ ဢုပေႃးသထ သိၼ်လူင်ပႅတ်ႇပႃး ၽွမ်ႉလူၺ်ႈ ၸုမ်းဝေႇယႃႇဝဵတ်ႉၸ ဢၼ်လႆႈၵၢပ်ႈသွမ်း သတ်ႉတႃႇၸႃႇၵ သိၼ်ၼႆႉ ၼႆ ၸဝ်ႈတႃႇၼ ဝၢၼ်ႈတၵူဝ်း ၽႃၽိူၵ်ႇၼမ်ႉၶူၵ်ႉ သၢမ်ပွၵ်ႉသၢမ်ယွမ်ႇ ထွမ်ႇသူပ်းဢဝ်ၵႂၢမ်းၵၼ်သေလႄႈ ၼႆ လႆႈႁၢင်ႈႁႅၼ်း ပၢင်ပွႆးသတ်ႉတႃႇၸႃႇၵ ႁဵတ်းပဵၼ် ပၢင်တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ လူဝ်ႇလႆႈလွင်ႈလီလွင်ႈမျၢတ်ႈ ဝႃႈၼႆသေလႄႈ ဢွၼ်ၵၼ်ႁဵတ်းႁႃ ၵႃႇၼီႇၵုသူဝ်ႇၼႆႉ ၶမ်ႈၼႆႉဝၼ်းၼႆႉၼႆႉၵေႃႈ ပဵၼ်တၵႃႇပေႃႈသိၼ်မႄႈသိၼ်ႁဝ်းၶဝ်ၼႆႉၵေႃႈ လႆႈမႃး ဢွၼ်ၵၼ်ပႂ်ႉပႃးသိၼ်လူင်ပႅတ်ႇပႃး ၸပ်းတူဝ်ၸပ်းၶိင်းယဝ်ႉၼႆႉ ၶမ်ႈၼႆႉ တွၼ်ႈတႃႇတေထမ်ႇမတေႇသၼႃႇ ႁေႃးလၢတ်ႈပၼ် လွင်ႈတၢင်းႁူႉတၢင်းႁၼ် ထမ်ႇမဢေႃးဝႃႇတ ဢၼ်ၽြႃးပဵၼ်ၸဝ်ႈႁေႃးဝႆႉပၼ်ၼၼ်ႉ ၸိုဝ်ႈတြႃးႁဝ်းၸဝ်ႈ သႂ်ႇဝႆႉပၼ်ဝႃႈ ၽွၼ်းလီမဵတ်ႉတႃႇ 11 ပိူင်၊ ၽွၼ်းလီမဵတ်ႉတႃႇ 11 ပိူင်။ တီႈဢဝ်ၼႆႉသေလႄႈ တေႃႇတႆႇၶႆႈၼႄၽႄပၼ် တၢင်းႁၼ်တၢင်းႁူႉ တၢင်းတီႈပေႃႈသိၼ်မႄႈသိၼ်ႁဝ်းၶဝ်ၼေႃႈ။ ၵွပ်ႈၼၼ်လႄႈ မိူဝ်ႈသိၼ်ပူၼ်ႉ မိူဝ်ႈဝၼ်းလိူၼ် 8 မူၼ်းၼၼ်ႉ ႁဝ်းႁေႃးၵႂႃႇတြႃးသင် ၸွင်ႇပေႃႈသိၼ်မႄႈသိၼ်ၼႆႉ ၵေႃႈတွင်းဢဝ်ႁႃႉ ၸိုဝ်ႈမၼ်း ႁဝ်းႁေႃးၵႂႃႇတြႃးသင်ၼၼ်ႉ မိူဝ်ႈဝၼ်းသိၼ်လိူၼ် 8 မူၼ်း လိူၼ် 8 မူၼ်းၼၼ်ႉၼႃႇ ၵုင်ႇမုၼ်ၽြႃးပဵၼ်ၸဝ်ႈၵဝ်ႈပိူင် ၼႆၼၼ်ႉ ႁေႃးၵႂႃႇယဝ်ႉ။ ၽြႃးပဵၼ်ၸဝ်ႈ မီးၵုင်ႇမီးမုၼ်ၸိူင်ႉႁိုဝ် ၵွပ်ႈသင်လႄႈ ႁဝ်းလႆႈပိုင်ႈဢိင်ၽြႃးပဵၼ်ၸဝ်ႈ လႆႈသပ်းလႅင်းလႄႈၵႂႃႇ မီးယူႇၼႂ်းၶႅပ်းၼၼ်ႉ လႆႈဢတ်းဝႆႉယဝ်ႉၼေႃႈ မီးၶႅပ်းတဵမ်တဵမ်ၼၼ်ႉ ၵွပ်ႈသင်ႁဝ်းလႆႈပိုင်ႈဢိင်ၽြႃးပဵၼ်ၸဝ်ႈ ၵွပ်ႈသင်ႁဝ်းလႆႈဝႆႈသႃၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈၼၼ်ႉ ပဵၼ်ၸိူင်ႉႁိုဝ် မီးၽုင်းယႂ်ႇၸိူင်ႉႁိုဝ် မီးတၢင်းႁူႉတၢင်းႁၼ်ၸိူင်ႉႁိုဝ်ၼႆ ၵုင်ႇမုၼ်မၼ်းၸဝ်ႈၼႆႉ ၼႆႉမီးယူႇၵဝ်ႈပိူင်ယဝ်ႉၼႆႉ ႁဝ်းၸဝ်ႈလႆႈသပ်းလႅင်းၵႂႃႇတီႈၵႅပ်ႈမၼ်း တၢၼ်ႇတၢၼ်ႇ ထိုင်မႃးၶမ်ႈဝၼ်းလိူၼ် 8 လပ်း ဝၼ်းမိူဝ်ႈၼႆႉတႄႉ ႁဝ်းၸဝ်ႈတေႁေႃးၼႄ ၽွၼ်းလီမဵတ်ႉတႃႇ 11 ပိူင်။ ၵဵဝ်ႇၵပ်းလူၺ်ႈလွင်ႈမဵတ်ႉတႃႇ ဢၼ်ဝႃႈၼႆႉ မၼ်းပဵၼ်ၵႂၢမ်းပႃႇလိ ၵႂၢမ်းတႆးႁဝ်းတႄႉ ပွင်ႇဝႃႈ လွင်ႈႁၵ်ႉႁူမ်ၸူမ်းပႅင်း ၶိုင်ႈၽဵင်ႇၵၼ်ၼႆႉ လွင်ႈႁၵ်ႉႁူမ်ၸူမ်းပႅင်း ၶိုင်ႈၽဵင်ႇၵၼ် မဵတ်ႉတႃႇၼႆႉၼႃႇ တင်းမဵတ်ႉတႃႇလႄႈ တင်းလေႃးၽၼႆႉ မၼ်းၸႂ်ႈဢၼ်လဵဝ်ၵၼ်။ လေႃးၽႁၵ်ႉၼႆႉ ပဵၼ်မဵဝ်းၼိုင်ႈ၊ မဵတ်ႉတႃႇႁၵ်ႉၼႆႉ ပဵၼ်မဵဝ်းၼိုင်ႈ။ ဢၼ်ၵူၼ်းမိူင်းလေႃးၵႁဝ်း ၵႆႉလႆႈဢဝ်ႁၵ်ႉၵၼ်ၼႆႉ မၼ်းပဵၼ်လေႃးၽႁၵ်ႉၵူၺ်း။ ပေႃးဢဝ်လေႃးၽတီႈငဝ်ႈသေလႄႈ ႁၵ်ႉၵၼ်ၼႆၼႆႉ သမ်ႉပဵၼ်ၽေး ၼေႃႈ။ ၵွပ်ႈပိူဝ်ႈတၢင်းႁၵ်ႉလေႃးၽသေလႄႈ ပဵၼ်ၽေး။ ပိယတေႃး ၸယတိ ၽယံ။ ၵွပ်ႈပိူဝ်ႈတၢင်းႁၵ်ႉလေႃးၽၼၼ်ႉသေလႄႈ သမ်ႉပဵၼ်ၽေး။ ပေႃးဢဝ်လေႃးၽတီႈငဝ်ႈၼႆႉ သမ်ႉပဵၼ်ၽေးတေႃႇၵၼ်။ ပေႃးဢဝ်မဵတ်ႉတႃႇတီႈငဝ်ႈသေလႄႈ ႁၵ်ႉၵၼ်တႄႉ ပဵၼ်ၽေး။ မဵတ်ႉတႃႇၼႆႉတႄႉ တိုၼ်းပၼ်ၵတ်းယဵၼ် ၵူႈၸဝ်ႉၼႂ်ဝၼ်းၶမ်ႈ၊ တိုၼ်းပၼ်ၵတ်းယဵၼ် ၵူႈၸူဝ်ႈၵူႈပၢၼ် ၵူႈၶိင်ႇၵူႈၶၢဝ်းၼႆႉ။ ၵွပ်ႈၼၼ်လႄႈ ၵူၼ်းမိူင်းၶူင်းၵၢင်ႁဝ်း ဢမ်ႇပွင်ႇၸႂ်တြႃး ဢမ်ႇပွင်ႇၸႂ်ၶေႃႈထမ်ႇမ ဢၼ်တြႃးပဵၼ်ၸဝ်ႈႁေႃးဝႆႉလႄႈ ၶႂ်ႈႁၵ်ႉၵၼ်ၵေႃႈ ဢမ်ႇမေႃႁၵ်ႉ၊ ၶႂ်ႈပႅင်းႁၵ်ႉႁူမ်ၸူမ်းပႅင်းၵၼ်ၵေႃႈ ဢမ်ႇမေႃႁၵ်ႉႁူမ်ၸူမ်းပႅင်းၼႆႉ သင်ဝႃႈလႆႈဢဝ်လေႃးၽတီႈငဝ်ႈသေ ႁၵ်ႉႁူမ်ၸူမ်းပႅင်းၵၼ်မႃး ဝၢႆးၼႆႉမႃး ပဵၼ်ၽိုၼ်းပဵၼ်ၽႆး၊ လေႃးၽၼႆႉ မၼ်းပဵၼ်ၽႆး၊ ၽႆး 11 မုၵ်ႉ ဝႃႈၼၼ် ပႃးလေႃးၽမုၵ်ႉၼိုင်ႈယဝ်ႉၼႆႉ။ ၵွပ်ႈၼၼ်လႄႈ ပေႃးဢဝ်လေႃးၽတီႈငဝ်ႈ ႁၵ်ႉၵၼ်တႄႉ တေပဵၼ်ၽိုၼ်းပဵၼ်ၽႆးမႆႈႁဝ်းယူႇဝၼ်းၼိုင်ႈယဝ်ႉ ဢမ်ႇလွတ်ႈလႆႈၼႆ ၼႆႁဝ်းလူဝ်ႇပွင်ႇၸႂ်။ ၵူၺ်းၵႃႈ လေႃးၽဝႃႈၼႆႉ သူၵေႃႈႁဝ်း ၵူႈၵေႃႉၵူႈၵူၼ်းၼႆႉ ပႆႇပေႇလႆႈ။ ၵူၺ်းၵႃႈ မၼ်းဢေႇလႄႈ မၼ်းၼမ်ၼႆ ၵႂႃႇၵၼ်ၸိူင်ႉၼၼ်ၵူၺ်း။ မၼ်းယူႇတီႈယိူၼ်ႉၵၼ်လႆႈလႄႈ ဢမ်ႇယိူၼ်ႉၵၼ်လႆႈၼႆ ဢိင်ၼိူဝ်လွင်ႈယိူၼ်ႉၵၼ်လႆႈ ဢမ်ႇယိူၼ်ႉၵၼ်လႆႈသေ ပႅၵ်ႇပိူင်ႈၵၼ်ၸိူင်ႉၼၼ်ၵူၺ်း။ ၵမ်ႈၽွင်ႈၵေႃႈ ဢဝ်ငိူၼ်ႈလေႃးၽႁဝ်း ဢွၵ်ႇၼႄပိူၼ်ႈၼမ်ၼမ်၊ ၵမ်ႈၽွင်ႈၵေႃႈ မီးၼမ်ယူႇၼႆၵေႃႈ ဢဝ်ငိူၼ်ႈလေႃးၽႁဝ်း သိူင်ႇသိမ်းၼႄပိူၼ်ႈၽွင်ႈၼႆ မီးတီႈႁဝ်းမေႃဝႆႉ မီးတီႈႁဝ်းမေႃသိူင်ႇသိမ်းဝႆႉၽွင်ႈၼႆ လေႃးၽဝႃႈၼႆႉ ပေႃးဢမ်ႇပႆႇၸႂ်ႈ သၵတႃႇၵၢမ်ႇ ဢၼႃႇၵၢမ်ႇၼေႃႈ၊ ပေႃးပႆႇၸႂ်ႈဢၼႃႇၵၢမ်ႇၼႆ ပႆႇပေႇလႆႈမူတ်း။ မိူၼ်ၸိူင်ႉဝႃႈ သေႃးတႃႇပၼ်ႇၶဝ်ၸဝ်ႈၼႆၼႆႉ တိုၵ်ႉပေႇလႆႈလေႃးၽ ၵမ်ႈၽွင်ႈဝႆႉ ပေႇလႆႈဢၼ်ၵျႃႉမၼ်း ဢၼ်ၶျေႃးမၼ်း တၢၼ်ႇတၢၼ်ႇတႄႉၵေႃႈ ၵိုတ်းယူႇၼေႃႈ။ ဢၼ်ၸၢင်ႈဢွၼ်တူၵ်းမိူင်းငရၢႆးတႄႉ ပေႇၵႂႃႇယဝ်ႉ။ ပေႃးပဵၼ်သေႃးတႃႇပၼ်ႇမႃး၊ ပေႃးပဵၼ်သၵတႃႇၵၢမ်ႇၶဝ် ပေႇလႆႈထႅင်ႈဢိတ်း၊ ပေႃးပဵၼ်ဢၼႃႇၵၢမ်ႇၶဝ်ၼႆႉ ပေႇၵႂႃႇယဝ်ႉ လေႃးၽၼေႃႈ။ ပေႃးပဵၼ်ရႁၼ်းတႃႇၼႆတႄႉ ပေႇလႆႈမူတ်းယဝ်ႉ၊ ဢမ်ႇမီးလေႃးၽသင်သေလဵဝ်ၼႆ။ ၵွပ်ႈပိူဝ်ႈၼၼ်လႄႈ သူၵေႃႈႁဝ်းတင်းသဵင်ႈၼႆႉ သေႃးတႃႇပၼ်ႇၵေႃႈ ႁဝ်းပႆႇၸႂ်ႈ၊ သၵတႃႇၵၢမ်ႇ ပုၵ်ႉၵူဝ်ႇ ဢၼ်ဝႃႈၼၼ်ႉၵေႃႈ ပႆႇၸႂ်ႈ၊ ဢၼႃႇၵၢမ်ႇၼႆႉၵေႃႈ ပႆႇၸႂ်ႈ၊ ရႁၼ်းတႃႇၵေႃႈ ပႆႇၸႂ်ႈလႄႈ လေႃးၽဢၼ်ဝႃႈၼၼ်ႉတႄႉ မၼ်းမီးယူႇၼႂ်းတူဝ်ႁဝ်း ၵူႈၵေႃႉၵူႈၵူၼ်း။ ၵူၺ်းၵႃႈ ဢိင်ၼိူဝ်လေႃးၽႁဝ်းသေၼၼ်ႉ မၼ်းမီးတီႈႁဝ်းမေႃထိင်း၊ မၼ်းမီးတီႈႁဝ်းမေႃယိူၼ်ႉၵၼ်ႈ ၼမ်ဢေႇဝႃႈၼၼ်ၵႂႃႇ ၸိူင်ႉၼၼ်။ ၵွပ်ႈၼႆလႄႈ ၶမ်ႈၼႆႉ ၵဵဝ်ႇၵပ်းလူၺ်ႈမဵတ်ႉတႃႇ ႁႂ်ႈမေႃႁၵ်ႉႁူမ်ၸူမ်းပႅင်းၵၼ် ၶိုင်ႈၶိုင်ႈၽိင်ႈၽိင်ႈ။ မဵတ်ႉတႃႇၼၼ်ႉ သမ်ႉႁၵ်ႉပဵၼ်သဵင်ႈ လေႃးၽဝႃႈၼၼ်ႉ သမ်ႉႁၵ်ႉပဵၼ်သဵင်ႈပဵၼ်သွၵ်ႈဝႆႉလႄႈၼႆ မၼ်းၸၢင်ႈယဵၼ်းပဵၼ်ၽေးမႃးၼႆ ႁဝ်းၸဝ်ႈၶႂ်ႈသပ်းလႅင်းၼႄလွင်ႈၼၼ်ႉ။ မဵတ်ႉတႃႇဢၼ်ဝႃႈၼႆႉ မၼ်းၶဝ်ႈပႃးၼႂ်း ပျႃႇမၸူဝ်ႇဝိ ပျႃႇမၸူဝ်ႇတြႃးသီႇပႃး။ ပျႃႇမၸူဝ်ႇ ဢၼ်ဝႃႈၼႆႉ မၼ်းပဵၼ်ၵႂၢမ်းပႃႇလိလူးဝႆႉ ၸူဝ်ႇဢၼ်ဝႃႈၼၼ်ႉၼႃႇ။ တီႈတႄႉမၼ်းတႄႉ ပျႃႇမဝိႁႃႇရ ၵႂၢမ်းတႆးႁဝ်း ဢဝ်ၵႂၢမ်းပႃႇလိ ပျႃႇမဝိႁႃႇရ ၼႆႉပဵၼ်ၵႂၢမ်းပႃႇလိ။ ၵႂၢမ်းတႆးႁဝ်းတႄႉ ပွင်ႇဝႃႈ ယူႇသဝ်းမိူၼ်ၼင်ႇၶုၼ်သၢင်ၶဝ်ဢႃႈ။ ယူႇသဝ်းမိူၼ်ၼင်ႇၶုၼ်သၢင်ၶဝ်ၼၼ်ႉ ႁွင်ႉဝႃႈ ပျႃႇမၸူဝ်ႇ ပျႃႇမဝိႁႃႇရ။ ပျႃႇမၸူဝ်ႇတြႃးသီႇပႃးၼၼ်ႉ ပဵၼ်သင်လႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢၼ်ၼႆႉပဵၼ်ပျႃႇမၸူဝ်ႇတြႃးသီႇပႃး။ မဵတ်ႉတႃႇၼေႃႈ ၼိုင်ႈ မဵတ်ႉတႃႇ၊ သွင် ၵရုၼႃႇ၊ သၢမ် မုတိတႃႇ၊ သီႇ ဢုပဵၵ်ႉၶႃႇ။ ၼႆႉပဵၼ်ပျႃႇမၸူဝ်ႇတြႃးသီႇပႃး။ ပျႃႇမဝိႁႃႇရတြႃးသီႇပႃး။ ၶုၼ်သၢင်ၶဝ်ၼႆႉ ဢဝ်တြႃးၼႆႉသေလႄႈ ၽႄႈတိူၼ်းၵူႈၸဝ်ႉၼႂ်ဝၼ်းၶမ်ႈ၊ ၶဝ်ယူႇသဝ်းၸွမ်းတြႃးၼႆႉ ၵူႈၸဝ်ႉၼႂ်ဝၼ်းၶမ်ႈၼႆလႄႈ ၸင်ႇဝႃႈ မီးၽေးမီးယၢၼ်သင် ၵတ်းၵတ်းယဵၼ်ယဵၼ် တီႈပဵၼ်သိူဝ်းသႃႇတႄႉတႄႉၼႆႉ။ မဵတ်ႉတႃႇဢၼ်ဝႃႈၼႆႉ ပွင်ႇဝႃႈ လွင်ႈႁၵ်ႉႁူမ်ၸူမ်းပႅင်း။ ႁၵ်ႉႁူမ်ၸူမ်းပႅင်းသင်ဢႃႈၼႆ ၽီၵေႃႈႁဝ်းႁၵ်ႉ ၵူၼ်းၵေႃႈႁဝ်းႁၵ်ႉ ၵူၼ်းႁၢင်ႈၸႃႉ ၵူၼ်းႁၢင်ႈလီ ဢမ်ႇၸႅၵ်ႇၽေ၊ ၵူၼ်းမၢၵ်ႈ ၵူၼ်းမီး ၵူၼ်းၽၢၼ် ဢမ်ႇၸႅၵ်ႇၽေ၊ ၵူၼ်းလမ် ၵူၼ်းၶၢဝ် ဢမ်ႇၸႅၵ်ႇၽေ၊ ၵူၼ်းသုင် ၵူၼ်းပွၵ်ႈ ဢမ်ႇၸႅၵ်ႇၽေ၊ ၽူႈၶဵၼ်ႁဝ်းၵေႃႈ ႁဝ်းဢမ်ႇၸႅၵ်ႇၽေ၊ ၵူၼ်းၸင်းႁဝ်းၵေႃႈ ႁဝ်းဢမ်ႇၸႅၵ်ႇၽေ။ ႁဝ်းတိုၼ်းသူင်ႇမဵတ်ႉတႃႇပၼ်ၶဝ်ယူႇၵူႈၶၢဝ်းယၢမ်း။ ၽူႈၶဵၼ်ႁဝ်း ၽူႈဢၼ်မီးၸႂ်မူမ်ႇၸွႆႈပႅင်းၸင်းၼိူဝ်ႁဝ်းဝႆႉ၊ ၽူႈဢၼ်ၵႅၼ်ႇႁဝ်းၸိူဝ်းၼၼ်ႉၼႆၵေႃႈ ႁဝ်းဢမ်ႇဝႆႉၸႂ်ၵႅၼ်ႇၶဝ်။ ႁဝ်းဢဝ်မဵတ်ႉတႃႇသေ သူင်ႇယိုၼ်ႈပၼ်ၶဝ် ၵူႈၸဝ်ႉၼႂ်ဝၼ်းၶမ်ႈၼႆႉ ၼႆႉပဵၼ်ႁွင်ႉမဵတ်ႉတႃႇၸႅတ်ႈ။ ၵူၼ်းမိူင်းၵူၼ်းၵၢင်ႁဝ်း ဢမ်ႇၸႂ်ႈၸိူင်ႉၼၼ်လူး။ ၵမ်ႈၽွင်ႈၼႆႉ မေႃယူႇၸွမ်းမဵတ်ႉတႃႇ ၸင်ႇဝႃႈတြႃးၼႆႉ မၼ်းမႃးယူႇၼႂ်းတူဝ်ႁဝ်းလႆႈ။ ၵုင်ႇၽုင်းမုၼ်တြႃးၼႆႉ ဢမ်ႇႁွတ်ႈၼႂ်းတူဝ်ႁဝ်းလႆႈ။ ၼမ်ႉၵတ်ႉၶႅၼ်ႇတြႃးၼၼ်ႉ ဢမ်ႇလူင်းမႃးၼႂ်းတူဝ်ႁဝ်းလႆႈလႄႈ ၸင်ႇဝႃႈႁဝ်းၼႆႉ ဢမ်ႇမီးၼမ်ႉၵတ်ႉၶႅၼ်ႇသင်။ တူဝ်ႁဝ်းၼၼ်ႉ မိူၼ်ၼင်ႇတေႃႇလွၵ်ႇပႅတ်ႈ ဢမ်ႇမီးၽုင်း ဢမ်ႇမီးမုၼ်သင်ၼႆ။ ပေႃးပိူၼ်ႈႁဵတ်းၸႃႉႁဵတ်းလၢႆတီႈႁဝ်း ပေႃးပိူၼ်ႈလႃႇႁဝ်းၼႆ ပေႃးပိူၼ်ႈလႃႇႁဝ်းၼိုင်ႈၵမ်း ႁဝ်းၶႂ်ႈတွပ်ႇၶိုၼ်းသွင်သၢမ်ၵမ်း။ ပေႃးပိူၼ်ႈငႃႈတွၵ်ႇႁူဝ်ႁဝ်းၵမ်းၼႆ ႁဝ်းၶႂ်ႈၵႂႃႇတွႆႇၶိုၼ်းသၢမ်သီႇၵမ်းၼႆ ဢၼ်ၼႆႉမၼ်းဢမ်ႇၸႂ်ႈမဵတ်ႉတႃႇတြႃး မၼ်းပဵၼ်တေႃးသၼေႃႈ။ ပေႃးဝႃႈဢဝ်ၽေးတေႃႇၽေးၼင်ႇၵၼ်တွပ်ႇၵၼ်ၼႆ ၼႂ်းလေႃးၵၼႆႉ ဢမ်ႇယဝ်ႉလႆႈ ဢမ်ႇယဝ်ႉလႆႈ ဢမ်ႇမီးတီႈသုတ်းလႆႈ။ သင်ႇၶႃႇရယၢဝ်းတိၵ်းတိၵ်း ပဵၼ်ၽေးၸၢတ်ႈၼႆႉ ဢမ်ႇၵႃးၵိၼ်ၵၼ်ဝႆႉထႅင်ႈၼႆ ၸၢတ်ႈၼႃႈမႃးပဵၼ်ၽေးတိၵ်းတိၵ်းဢႃႈ။ ပဵၼ်ၽေးၵႂႃႇတိၵ်းတိၵ်း တေႃႇထိုင်ၼိပ်ႉပၢၼ်ႇ တေႃႇထိုင်ၽြႃးပဵၼ်ၸဝ်ႈမႃးၶျွတ်ႈ။ ပေႃးၽြႃးပဵၼ်ၸဝ်ႈပႆႇမႃးႁေႃးတြႃးၶျွတ်ႈ ပႆႇမႃးႁႄႉပႅတ်ႈၼႆ ဝူတ်ႈႁဝ်းပႆႇပေႉ ႁဝ်းတေလႆႈဢဝ်ၵၼ်တၢႆ မၢင်ၵၼ် ၵဝ်ၵိၼ်မႂ်း မႂ်းၵိၼ်ၵဝ် ႁဵတ်းၼၼ်ပၼ်ႇၵၼ်ၵႂႃႇတိၵ်းတိၵ်းဢႃႈ။ ဝတ်ႉတၼႆႉ ပဵၼ်ဝူတ်ႈဝႆႉႁင်းၵၼ်ၼႃႇ။ ဝူတ်ႈဝႃႈၼႆႉ မၼ်းပွင်ႇဝႃႈမၼ်းပၼ်ႇ ၵႂၢမ်းပႃႇလိ ဝတ်ႉတ ၵႂၢမ်းတႆးပွင်ႇဝႃႈပၼ်ႇ ဢၼၵ်ႉမၼ်း ၽၢႆႇတႆးပွင်ႇဝႃႈပၼ်ႇ။ မၼ်းမိူၼ်ၸိူင်ႉၼင်ႇမၢၵ်ႇလေႃႉၼၼ်ႉၼႃႇ။ မၢၵ်ႇလေႃႉၼႆႉ ပေႃးဝႃႈမၼ်းပၼ်ႇ ပေႃးၼႆၵေႃႈ ၵမ်းပဵၼ်တၢင်းၼိူဝ်မႃးပဵၼ်တၢင်းတႂ်ႈ ၵမ်းတၢင်းတႂ်ႈၵႂႃႇပဵၼ်တၢင်းၼိူဝ် ႁဵတ်းၼႆ မၼ်းတေႁွတ်ႈၵၼ်တိၵ်းတိၵ်း။ ဝတ်ႉတ ဝူတ်ႈဢၼ်ႁဝ်းႁဵတ်းတီႈၵၼ်ၼၼ်ႉၼႆၵေႃႈ ၵမ်းၵဝ်တွပ်ႇမႂ်း ၵမ်းမၼ်းမႃးတွပ်ႇၵဝ် ၵမ်းၵဝ်တွပ်ႇမၼ်း ႁဵတ်းၼႆ မၼ်းတိုၼ်းပေႉၵၼ်သေပွၵ်ႈဝႃႈ ၼီႈသမ်ႇသရႃႇ ဝႃႈလီၵူဝ်တႄႉတႄႉ။ ၵွပ်ႈၼၼ်လႄႈ မဵတ်ႉတႃႇဝႃႈၼႆႉ ႁဝ်းလူဝ်ႇမေႃဝႆႉၸႂ်ငိုၼ်းၸႂ်ၶမ်း ၸႂ်သိၼ်ၸႂ်ထမ်း လီလီငၢမ်းငၢမ်းသေလႄႈ ဝႆႉမဵတ်ႉတႃႇၼိူဝ်ၵၼ် ၵူႈဝၢၼ်ႈၵူႈၼႃး ၵူႈၵေႃႉၵူႈၵူၼ်း။ မဵတ်ႉတႃႇတြႃးၼႆႉ မၼ်းၵတ်းယဵၼ်ၼႆႉ။ မဵတ်ႉတႃႇတြႃးၼႆႉ သမ်ႉလၢႆးဝႆႉမၼ်းတေႁိုဝ်လႃႇၼႆ မိူၼ်ၸိူင်ႉႁဝ်းၸဝ်ႈလၢတ်ႈၵႂႃႇမိူဝ်ႈၵႆႈ ၶဵၼ်ႁဝ်းၵေႃႈယဝ်ႉ ၽူႈၸင်းႁဝ်းၵေႃႈယဝ်ႉ ၵေႃႉႁၵ်ႉႁဝ်းၵေႃႈယဝ်ႉ ပဵၼ်ၽႂ်ၵေႃႈယဝ်ႉ ပေႃႈႁဝ်း မႄႈႁဝ်း ၸိူဝ်ႉႁဝ်း ၶိူဝ်းႁဝ်း ပီႈႁဝ်း ၼွင်ႉႁဝ်း ႁဝ်းၵႂႃႇယူႇတီႈလႂ်ၵိၼ်တီႈလႂ်ၵေႃႈ ႁဝ်းသူင်ႇမဵတ်ႉတႃႇပၼ်ၶဝ် ႁႂ်ႈၶဝ်ယူႇမူၼ်ႈၵတ်းယဵၼ်ၶျၢမ်းသႃႇ ယႃႇမီးၽေး ယႃႇမႆႈၸႂ် ယႃႇၶီၸႂ် ယႃႇမီးဢၼႃႇယေႃးၵႃႇ တၢင်းၶႆႈတၢင်းပဵၼ်သင် ႁႂ်ႈယူႇလီၵတ်းယဵၼ်ၶျၢမ်းသႃႇ ၵူႈၸဝ်ႈၼႂ်ဝၼ်းၶမ်ႈသေၵမ်းလူၺ်ႈတႃႉၼႆ သူင်ႇမဵတ်ႉတႃႇပၼ်ၸိူင်ႉၼႆ ၵူႈၸဝ်ႈၼႂ်ဝၼ်းၶမ်ႈ။ ဝႃႈၵႂၢမ်းတႆးၵေႃႈလႆႈ ပေႃးမေႃၵႂၢမ်းပႃႇလိၼႃႇ။ သင်ဝႃႈမေႃၵႂၢမ်းပႃႇလိၼႆတႄႉၵေႃႈ သပ်ႉပေႇ သတ်ႉတႃႇ ၶဝ်ၸိူဝ်းၼၼ်ႉ မၼ်းပဵၼ်သူင်ႇမဵတ်ႉတႃႇပၼ်ဢႃႈလႆႈ။ သပ်ႉပေႇ သတ်ႉတႃႇ ပုတ်ႉထတိမႃႇယၶဝ် ဢုထမ်ႇယႃႇဝၶဝ် ၸိူဝ်းၼၼ်ႉ မၼ်းပဵၼ်ၵႂၢမ်းသူင်ႇမဵတ်ႉတႃႇပၼ်လၢႆလၢႆ မိူၼ်ၼင်ႇႁဝ်းၸဝ်ႈၶဝ် ဢဝ်ဝႆႈၽြႃး ၵူႈၶမ်ႈၵူႈၶမ်ႈၼၼ်ႉ သူင်ႇမဵတ်ႉတႃႇပၼ် ၽီပၼ်သၢင် ၽီပၼ်တၵႃႇၶဝ် ၸိူဝ်းၼၼ်ႉၼေႃႈ။ မမ မႃႇတႃႇ ပိတု ဢႃႇၸရိယ ၺႃႇတိၵ သမုႁႃ ၼႆႉ ၸိူဝ်းၼၼ်ႉ မၼ်းပဵၼ်ၵႂၢမ်းသူင်ႇမဵတ်ႉတႃႇပၼ် ပေႃႈႁဝ်း မႄႈႁဝ်း ၸိူဝ်ႉႁဝ်း ၶိူဝ်းႁဝ်း ပီႈဢၢႆႈပီႈၼၢင်း ၼွင်ႉၸၢႆးၼွင်ႉယိင်း ၸိူဝ်ႉၶိူဝ်းပီႈၼွင်ႉ တင်းသဵင်ႈသဵင်ႈၵႃႈ ၸတုပိတ်ႉၸယတႃႇယၵႃႇ ဝႃႈၼၼ် သူင်ႇမဵတ်ႉတႃႇပၼ် ဢၼ်ပဵၼ်တၵႃႇ ဢၼ်လူႇလွင်း ၶဝ်ႈသွမ်းႁဝ်း ၵူႈၸဝ်ႈၼႂ်ဝၼ်းၶမ်ႈ ၼၼ်ႉၼႃႇ ၶဝ်ႈသၢင်ႇၵၢၼ်း ၶဝ်ႈသွမ်း ၽၵ်းသွမ်း ယႃႈယႃ ဢၼ်ႁဵတ်းပၼ်ဝိႁၢၼ်ႇၵၢၼ်ၵျွင်းႁဝ်း ၸိူဝ်းၼႆႉ လႆႈဝႃႈ ပိတ်ႉၸေးသီႇပိူင်ဢႃႈ။ သၢင်ႇၵၢၼ်းၼႆႉ သွမ်း ၵျွင်း ယႃႈယႃၼႆႉ ပိူၼ်ႈႁွင်ႉဝႃႈ ပိတ်ႉၸေးသီႇပိူင် ၶူဝ်းၶွင်သီႇပိူင်။ သၢင်ႇၵၢၼ်း သွမ်း ၵျွင်း ယႃႈယႃ ၼႆၼၼ်ႉၼႃႇ။ တၵႃႇၸိူဝ်းဢၼ်မႃးလူႇပၼ်သၢင်ႇၵၢၼ်းႁဝ်းၵေႃႈလီ၊ တၵႃႇၸိူဝ်းဢၼ်မႃးလူႇမႃးလွင်းပၼ်ၶဝ်ႈသွမ်းႁဝ်းၵေႃႈလီ၊ တၵႃႇၸိူဝ်းဢၼ်မႃးႁဵတ်းပၼ်ဝိႁၢၼ်ၵၢၼ်ၵျွင်း တီႈယူႇတီႈသဝ်းၵေႃႈလီ၊ တၵႃႇၸိူဝ်းဢၼ်လႆႈမီးဢီႈယွတ်ႈဢီႈယႃႈသေ သိုဝ်ႉမႃးလူႇပၼ်ႁဝ်း တီႈၵၢၼ်တီႈၵျွင်းၵေႃႈလီၼႆၼႆႉ မၼ်းၶဝ်ႈပႃးၼႂ်းၶူဝ်းၶွင်သီႇပိူင် ပဵၼ်တၵႃႇႁဝ်းတင်းသဵင်ႈ။ ႁဝ်းသူင်ႇယိုၼ်ႈမဵတ်ႉတႃႇပၼ်ၶဝ် ၵူႈၸဝ်ႉၼႂ်ဝၼ်းၶမ်ႈလူး။ ၸင်ႇဝႃႈ ထၢတ်ႈမဵတ်ႉတႃႇၼႆႉ မၼ်းတေၵႂႃႇႁွတ်ႈၼိူဝ်တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း။ ၵူၼ်းဢၼ်ႁူႉၵိၼ်ႁူႉလူႇ ၵူၼ်းဢၼ်ႁူႉၵုင်ႇၽြႃးတြႃးသင်ႇၶႃႇၼၼ်ႉၼႆႉ တေလႆႈႁပ်ႉဢဝ်ၶေႃႈမဵတ်ႉတႃႇ ဢၼ်ႁဝ်းယူႇၼိူဝ်ၵၢၼ်ၼိူဝ်ၵျွင်း ႁႂ်ႈသူင်ႇယိုၼ်ႈပၼ် ပိုၼ်ပၼ် ၵူႈၸဝ်ႉၼႂ်ဝၼ်းၶမ်ႈၼႆႉ။ ၸိူဝ်းၼႆႉပဵၼ်ၶေႃႈမဵတ်ႉတႃႇ။ မဵတ်ႉတႃႇၼႆႉ ဢမ်ႇႁၼ်တူဝ်မၼ်းသေယဝ်ႉ သူင်ႇယိုၼ်ႈပၼ်ၵၼ်ၼင်ႇၼႆၼႆႉ တေႁွတ်ႈယူႇႁႃႉၼႆ မၢင်ၵေႃႉမၢင်ၵူၼ်းၵေႃႈ တေၸၢင်ႈထၢမ်မႃးၸိူင်ႉၼႆ။ ႁွတ်ႈၼႃႇ မၼ်းပဵၼ်ႁွတ်ႈတႄႉ မၼ်းပဵၼ်ထၢတ်ႈ။ ထၢတ်ႈဝႃႈၼႆႉ မၼ်းဢမ်ႇႁၼ်တူဝ်မၼ်း ၼႂ်းၵႄႈၵၢင်မၼ်းၼႆႉ မၼ်းဢမ်ႇမီးတူဝ်ဢၼ်ၶႅၼ်းမၼ်း သမ်ႉတေလႆႈပဵၼ်ထၢတ်ႈဝႃႈၼႆၼႃႇ။ ၽတ်ႉသထၢတ်ႈဝႃႈၼႆႉ ႁဝ်းမႃးတူၺ်းၽတ်ႉသထၢတ်ႈၼႆႉ ထၢတ်ႈသၽေႃးဢၼ်ပုၼ်ႉတိူဝ်ႉ ၵေႃႉၼိုင်ႈ ဢဝ်မၢၵ်ႇမၼ်ႉၼႆႉ တင်းၵိူဝ်ၼႆႉ ဢဝ်ၵိူဝ်မႃးသႂ်ႇၼႂ်းဢူင်မိုဝ်းမၼ်းသေယဝ်ႉ မၼ်းမႃးၵိၼ်မၢၵ်ႇမၼ်ႉလူင် ၶွင်ႇသုင်ႁုင်သုၵ်းၶႅမ်ႉၼႃႇ ယဝ်ႉမႃးၸမ်ႈႁႂ်ႈၵိၼ် ၶူပ်းၵရုပ်ႉ ၵရုပ်ႉၽၢႆႇၼႃႈႁဝ်းၼႆႉ။ ႁဝ်းတူၺ်းမၼ်းၼႆႉ ၵမ်းၼႆႉ တေဢမ်ႇယူႇလႆႈ ၼမ်ႉလၢႆးႁဝ်းတေပုၼ်ႉဢွၵ်ႇမႃး တေၶႂ်ႈၵိၼ်မိူၼ်မၼ်းမႃး။ ၶဵဝ်ႈႁဝ်းၼႆႉၵေႃႈ မိူၼ်ၸိူင်ႉႁၢင်ႈၶႂ်ႈၵိၼ်မႃး ၼမ်ႉလၢႆးႁဝ်းပုၼ်ႉဢွၵ်ႇမႃး ၸွမ်းၵႄႈၶဵဝ်ႈၼႆႉ ဢၼ်ၼၼ်ႉမၼ်းပဵၼ်ထၢတ်ႈသင် ပဵၼ်ၽတ်ႉသထၢတ်ႈ ၽတ်ႉသထၢတ်ႈၼေႃႈ။ ၵမ်းၼႆႉ ၵေႃႉၼိုင်ႈမႃးဢဝ်ၽႃႉမၼ်းမႃး ၶၼ်ႇမႆႉပူၵ်ႇသေ ႁႅတ်ႉ ႁႅတ်ႉ ႁႅတ်ႉၼႆ ႁဵတ်းႁႂ်ႈၶဵဝ်ႈႁဝ်းၶူမ်း။ ယႃႇပေႁဵတ်း ၶဵဝ်ႈၶူမ်းၼႃႇ ယွၼ်ႉၸႂ်ၼႃႇ။ ၸိူဝ်းၼၼ်ႉပဵၼ်ဢၼ်ပဵၼ်ၽတ်ႉသထၢတ်ႈၼႃႇ ၽတ်ႉသတုမ်ႉတိူဝ်ႉ။ ၵမ်းၼႆႉ ဢၼ်ပိူၼ်ႈပျႃးႁဝ်းတူင်ႉ ဝီႇတီႇဢူဝ်ႇ ထီႇဝီႇ ႁဝ်းတူၺ်း ႁဝ်းၼင်ႈတူၺ်း ႁၼ်တီႈဢၼ်လီၶႂ်ႈၶူဝ်မၼ်းယဝ်ႉ တီႈၼႆႈၼႆႉၼႆႉ ႁဝ်းသမ်ႉၶူဝ်ၸွမ်း။ ဢၼ်ၼၼ်ႉမၼ်းသႅင်ႁၢင်ႈႁဝ်း ႁဝ်းသမ်ႉၵႂႃႇၶူဝ်ၸွမ်း ပဵၼ်သင် ပဵၼ်ၽတ်ႉသထၢတ်ႈ။ တီႈၼႆႈၼႆႉ ပဵၼ်တီႈလီမွင်ၸႂ် ၶီၸႂ် ၼႅင်ၸႂ် လီႁႆႈၸွမ်းယဝ်ႉ ပိူၼ်ႈႁႆႈယဝ်ႉ ပိူၼ်ႈမွင်ၸႂ်ယဝ်ႉၼႆႉ ႁဝ်းသမ်ႉယိၼ်းမွင်ၸႂ် ၸႂ်လဵၵ်ႉၶွၵ်ႈၶူမ်ၸွမ်းၼႆႉ ၼမ်ႉတႃၸိုမ်းဢွၵ်ႇမႃးႁႆႈၸွမ်း။ ဢၼ်ၼၼ်ႉပဵၼ်သင် ပဵၼ်ၽတ်ႉသထၢတ်ႈ ပဵၼ်ၽတ်ႉသထၢတ်ႈၼေႃႈ။ ၵမ်းၼႆႉ ဢၼ်ပိူၼ်ႈႁဵတ်းမႃး ထီႇဝီႇ ဢွၵ်ႉသႅတ်ႉၼႃႇ ၸၢၵ်ႈတႂ်ႈၸၢၵ်ႈၼိူဝ် ၸၢၵ်ႈတႂ်ႈၼႆႉပဵၼ်ဢွၵ်ႉသႅတ်ႉ ဢၼ်သႂ်ႇၶူၺ်ႇမၼ်းၼၼ်ႉ ပိူၼ်ႈႁွင်ႉဢွၵ်ႉသႅတ်ႉ။ ၸၢၵ်ႈၼိူဝ်ဝႃႈၼၼ်ႉပဵၼ်ထီႇဝီႇ လုၵ်ႈလူင်မၼ်းၼၼ်ႉပဵၼ် ဢပေႃႇၸႅတ်ႉၼႆႉ ၵႂၢမ်းမၢၼ်ႈၶဝ်ဝႃႈၼႆ ၸၢၵ်ႈၼိူဝ် ၵႂၢမ်းတႆးပွင်ႇဝႃႈ ၸၢၵ်ႈၼိူဝ်မၼ်း။ ၼႂ်းၵႃႈၸၢၵ်ႈတႂ်ႈၸၢၵ်ႈၼိူဝ် သႂ်ႇလေႃးၵၼ်သေ ဢွၵ်ႇမႃး ပေႃးဢွၵ်ႇမႃးၼႆ ၵမ်းၼႆႉ ႁဝ်းယိပ်းတီႈၶွၼ်ႇထရူဝ်ႇဝႃႈၼၼ်ႉ ၼဵၼ်ၼႅၼ်ႈမၼ်းၼၼ်ႉ မိူၼ်ၸိူင်ႉဝႃႈ ထီႇဝီႇၶွၼ်ႇထရူဝ်ႇ ထီႇဝီႇႁဝ်းၼၼ်ႉ ႁဝ်းဝႆႉၽႃတၢင်းၸၢၼ်းၼၼ်ႉၼႆႉ ၶွၼ်ႇထရူဝ်ႇႁဝ်းၼႆႉ ႁဝ်းဝႆႉတီႈၼႆႈ ႁဝ်းယူႇတီႈၼႆႈ ႁဝ်းတေၼႅၼ်ႈၼဵၼ်ၽႆးႁႂ်ႈမၼ်းဢွၵ်ႇမႃး။ ပိၵ်ႉၵေႃႈ ႁဝ်းတေယူႇတီႈၼႆႈပိၵ်ႉဝႆႉ၊ ၽုၺ်ႇၵေႃႈ ႁဝ်းတေယူႇတီႈၼႆႈၽုၺ်ႇ၊ ၶႂ်ႈၶိုၼ်ႈသဵင်လူင်းသဵင်ၼၼ်ႉၵေႃႈ ယူႇတီႈၼႆႈၶိုၼ်ႈ။ ၶႂ်ႈၼႅၼ်ႈပုၵ်ႈၼိုင်ႈပုၵ်ႈသွင် ၶႂ်ႈတူၺ်းပုၵ်ႈလႂ် ၵရႃႇဢူဝ်ႇၵေႇၼႆၵေႃႈ ယူႇတီႈၼႆႈၼႅၼ်ႈတူၺ်း။ ၶႂ်ႈတူၺ်းပုၵ်ႈၼိုင်ႈၼႆၵေႃႈ ၼႅၼ်ႈၼႂ်းၼမ်ႇပၢတ်ႈၼိုင်ႈၼႆၵေႃႈ ဢွၵ်ႇမႃးပၼ်ၼမ်ႇပၢတ်ႈၼိုင်ႈ။ ၶႂ်ႈၶၢင်ႈၵႂႃႇၼမ်ႇပၢတ်ႈသၢမ်ၼႆၵေႃႈ ၼႅၼ်ႈၼမ်ႇပၢတ်ႈသၢမ် ဢွၵ်ႇမႃးပၼ်ၼမ်ႇပၢတ်ႈသၢမ်။ ၼႆႉမၼ်းသႅင်ႇႁၢင်ႈဢႃႈ။ ၼႂ်းၵႄႈၵၢင်ၼႆႉ ၸွင်ႇသမ်ႉမီးသၢႆဝႃႇယႃႇ ၵႂႃႇၸွႆးသႂ်ႇတီႈထီႇဝီႇႁဝ်းၼၼ်ႉၼႃႇ တီႈၼႅတ်ႉၼႆႉ ႁဝ်းၼႅၼ်ႈၼႆႉ ဢမ်ႇသႂ်ႇသၢႆသင်၊ သမ်ႉမၢၵ်ႇထၢတ်ႈဢဝ်ငႃႈၵူၺ်း ဢဝ်ငႃႈၵၼ်ၵူၺ်း ဢဝ်ႁင်းၵၼ်ၵူၺ်း။ ၵူၺ်းၵႃႈ ဢၼ်ဢွၵ်ႇမႃးၼင်ႇၼႆၼႆႉ ပိူၼ်ႈႁွင်ႉသင်၊ ပိူၼ်ႈႁွင်ႉလေႃးၵထၢတ်ႈၼေႃႈ၊ ပိူၼ်ႈႁွင်ႉလေႃးၵထၢတ်ႈဢၼ်ၼႆႉ။ ပေႃးဢမ်ႇမီးထၢတ်ႈၼႆ မၼ်းပဵၼ်ၸိူင်ႉၼႆ ဢမ်ႇပဵၼ်။ ၵူၼ်းႁဝ်းၵေႃႈ ၸိူင်ႉၼႆၼင်ႇၵဝ်ႇဢႃႈ။ ဢၼ်ႁဝ်းသူင်ႇယိုၼ်ႈမဵတ်ႉတႃႇပၼ် ၵေႃႉၼိုင်ႈၼႆႉ ၵေႃႉၼိုင်ႈၼႆႉ မိူၼ်ၸိူင်ႉလူႉႁၢႆတၢႆၵႂႃႇသေလႄႈ ႁဝ်းသူင်ႇယိုၼ်ႈမဵတ်ႉတႃႇပၼ်ၶဝ်လႄႈသင် ႁဝ်းႁႅၼ်းပၼ်ပၢင်သွမ်းၶဝ်လႄႈသင် ၸိူင်ႉၼႆ ဢၵျူဝ်းမၼ်းႁွတ်ႈႁွတ်ႈဝႃႈၼၼ် မၼ်းဢိင်ၼိူဝ်လွင်ႈၵူၼ်းႁဵတ်းၵူၼ်းသၢင်ႈမၼ်းၼႆလႄႈ ၵူၼ်းလူႉႁၢႆတၢႆၵႂႃႇၼေႃႈ။ ၵမ်းၼႆႉ ႁဝ်းသူင်ႇယိုၼ်ႈမဵတ်ႉတႃႇပၼ်ၵၼ်ၼႆႉ မၼ်းႁွတ်ႈႁွတ်ႈၼႆ ႁွတ်ႈ ဢၵျူဝ်းမၼ်းၼႆႉ။ ဢၼ်ၼႆႉ ၸင်ႇပဵၼ်ႁွင်ႉထၢတ်ႈသင်လႃႇ ထမ်ႇမထၢတ်ႈဢႃႈ ပဵၼ်ထမ်ႇမထၢတ်ႈၼေႃႈ။ ထမ်ႇမထၢတ်ႈ ထၢတ်ႈတြႃး။ ႁဝ်းယူႇတီႈၵၢၼ်တီႈၵျွင်း ႁႂ်ႈသူင်ႇယိုၼ်ႈမဵတ်ႉတႃႇပၼ်ၵၼ်ၼႆၵေႃႈ မၼ်းႁွတ်ႈယူႇတီႈယဝ်ႉ ၵူၼ်းႁဝ်း။ ဢဝ်ဝႃႈ မဵတ်ႉတႃႇတြႃးၼႆႉ မၼ်းၵေႃႈဢမ်ႇယၢပ်ႇ ပေႃးႁဝ်းမေႃၵႂၢမ်းတႆးဢႃႈ။ ႁဝ်းၵႂႃႇယူႇတီႈလႂ် သဝ်းတီႈလႂ် ႁဝ်းၵႂႃႇၼွၼ်းယူႇၸွမ်းထဵင်ႁႆႈထဵင်ၼႃးႁဝ်းၵေႃႈယဝ်ႉ ပေႃးႁဝ်းမၢင်ႇၵိူဝ်းဝႃႈ ၶဝ်ၼႆႉ ဢၢၼ်းပဵၼ်ၵူၼ်းလီယူႇၵေႃႉၼိုင်ႈ ၶဝ်ၼႆႉ ဢမ်ႇဢၢၼ်းၵေႃႇၵၢၼ်ႁၢႆႉ ၶဝ်ဢမ်ႇဢၢၼ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၶဝ်ဢၢၼ်းပဵၼ်ၵူၼ်းႁဵတ်းၵိၼ်လီ ႁဵတ်းလီၵိၼ်လီ ယူႇလီၵႂႃႇၶၢဝ်းတၢင်းမိူဝ်းၼႃႈ ဢၢၼ်းပဵၼ်ၵူၼ်းၸၢဝ်းၶိူဝ်းပုတ်ႉထၽႃႇသႃႇ သိုဝ်ႈသိုဝ်ႈယူဝ်းယူဝ်းသေလႄႈ ႁႂ်ႈပေႃးလႆႈလီၵႂႃႇ ၸၢတ်ႈၼႃႈဢိၵ်ႇၸၢတ်ႈၼႃႈယဝ်ႉ ၼႆၼႆႉ ႁဝ်းတေလႆႈပိုၼ်မဵတ်ႉတႃႇပၼ်။ ႁဝ်းၵႂႃႇၼွၼ်းယူႇၸွမ်းထဵင်ႁႆႈထဵင်ၼႃး ႁဝ်းၵႂႃႇႁဵတ်းၵၢၼ်ႁႆႈ ႁဵတ်းၵၢၼ်ႁႆႈၵၢၼ်သူၼ်ႁဝ်းၵေႃႈယဝ်ႉ ၶမ်ႈတီႈလႂ်ၼွၼ်းတီႈလႂ်ၵေႃႈယဝ်ႉၼႆ ႁဝ်းသူင်ႇမဵတ်ႉတႃႇပၼ် ၽီပႂ်ႉၼႃႈတင်းႁွင်ႇ ၼႆႉလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ႁဝ်းဝႃႈၼႆၵေႃႈ ၶႅမ်ႉၼႃႇၼေႃႈ။ ၽေးယၢၼ်ႇသၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ၽီပႂ်ႉၼႃႈတၢင်းဢွၵ်ႇၼႆႉလႂ် ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးဢၼ်သၢင်ႈလၢင်းမႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၽီပႂ်ႉၼႃႈတၢင်းၸၢၼ်းၼႆႉလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးဢၼ်သၢင်ႈလၢင်းမႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၽီပႂ်ႉၼႃႈဝၼ်းတူၵ်းၼႆႉလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးဢၼ်သၢင်ႈလၢင်းမႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ပေႃးသူင်ႇပၼ်သီႇၼႃႈမိူင်း ဢဝ်ၸဵင်ႇမႃးၼႆၵေႃႈၼႆၼေႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉလႄႈၼႆႉ ၸဵင်ႇႁွင်ႇ ၸဵင်ႇၸၢၼ်းဝၼ်းဢွၵ်ႇၼႆႉလႄႈ ၸဵင်ႇၸၢၼ်းဝၼ်းတူၵ်းၼႆႉလႄႈ ၸဵင်ႇႁွင်ႇဝၼ်းတူၵ်းၼႆႉလႄႈ ၼႃႈတၢင်းတႂ်ႈၼႆႉလႄႈ ၼႃႈတၢင်းၼိူဝ်ၼႆႉလႄႈၼႆႉ ၼႆႉမၼ်းပဵၼ်သီႇၸဵင်ႇပႅတ်ႇပႃႈဝႃႈ ပိူၼ်ႈႁွင်ႉၼႃႇ သီႇၸဵင်ႇပႅတ်ႇပႃႈ 10 ၼႃႈပႅတ်ႇၽၢႆႇ ၼႆႉႁဝ်းသူင်ႇမဵတ်ႉတႃႇပၼ်ၼႆႉ မၼ်းမိူၼ်ၶႄတႃၶမ်းဢႃႈ။ ပေႃးသူင်ႇယဵၼ်မဵတ်ႉတႃႇပၼ်ၽီပၼ်ၵူၼ်းၼႃႇ ၽီတင်းသဵင်ႈ ၵူၼ်းတင်းသဵင်ႈ သတ်းတင်းသဵင်ႈၼႆႉ ႁဝ်းသူင်ႇယဵၼ်မဵတ်ႉတႃႇပၼ်ၶဝ် တူၵ်းၸိုဝ်ႈတူၵ်းသဵင်ၶဝ် သူင်ႇယဵၼ်မဵတ်ႉတႃႇပၼ်ၶဝ်။ ၵမ်းၼႆႉ ပိူၼ်ႈၵျၢမ်ႇႁဝ်း မီးၵူၼ်းၵျၢမ်ႇႁဝ်း မီးၵူၼ်းၵဝ်းႁဝ်း မီးၵူၼ်းဢၼ်မုမ်ႇၸႃႉတၢင်းၸင်းတီႈႁဝ်းၼႆႉ ႁဝ်းတွင်းၼႃႈတွင်းတႃမၼ်း ႁဝ်းတွင်းၸိုဝ်ႈတွင်းသဵင်မၼ်း ၼႃႈတႃမၼ်းၼၼ်ႉၼႆႉ ႁဝ်းဢဝ်ၸႂ်ၸပ်းတူၺ်းယူႇ ႁၼ်ယူႇၼႂ်းၸႂ်ႁဝ်းၼႆႉ ႁဝ်းတေလႆႈတူၺ်းႁၼ်တီႈၼႃႈတႃမၼ်း လီငၢမ်းလႄႈ သူင်ႇယဵၼ်မဵတ်ႉတႃႇပၼ်မၼ်း။ ၽူႈၶဵၼ်ၵဝ်ၼႆႉလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးဢၼ်သၢင်ႈလၢင်းမႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ပေႃးမေႃဝႃႈၼႆၵေႃႈဝႃႈ ပေႃးမေႃဝႃႈၸိူင်ႉၼင်ႇၼႆၼႆၵေႃႈ ၽူႈၶဵၼ်ၵဝ် လုင်းၼႆႉ ဢၢႆႈၼႆႉ ဢီႇၼႆႉ ဢေးၼႆႉ ႁႂ်ႈမီးတၢင်းတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇသေၵမ်းၼႃႈ၊ ယႃႇမီးၽေး ယႃႇမီးယၢၼ်သင်၊ ႁႂ်ႈမႂ်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႃႉတေႃႇၵေႃႇမႃးၼႂ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၼႃႈၼႆ ႁဝ်းသူင်ႇယဵၼ်မဵတ်ႉတႃႇပၼ်မၼ်းၸိူင်ႉၼႆ။ ၵမ်းၼႆႉ ၸႂ်မၼ်းၶႂ်ႈတေမႃးႁဵတ်းႁၢႆႉတေႃႇႁဝ်း၊ ၸႂ်ၶႂ်ႈမႃးႁဵတ်းၶဵၼ်တေႃႇႁဝ်းၼၼ်ႉ ဢၢႆႈ မၼ်းတေဢဝ်ဢေႇမၢင်ၵႂႃႇတိၵ်းတိၵ်းဢႃႈ၊ ဢဝ်ဢေႇမၢင်ၵႂႃႇတိၵ်းတိၵ်း။ ၵမ်းၼႆႉ ၽီဢမ်ႇလီ ယူႇတီႈၸႂ်မိူၵ်ႈၸႂ်လိူင်ႇမၼ်းၼႆႉ မႃးႁဵတ်းႁၢႆႉတေႃႇႁဝ်းသေတႃႉၵေႃႈ မၼ်းဢမ်ႇတိူဝ်ႉႁဝ်းဢႃႈ။ ဢၼ်မၼ်းမႃးႁဵတ်းၼၼ်ႉ မၼ်းတေမိူၼ်ၼင်ႇ မၼ်းထူမ်ႇၼမ်ႉလၢႆးၶိုၼ်ႈၽႃႉသေ တေၶိုၼ်ႈပႃႉႁူဝ်ၸဝ်ႈၵဝ်ႇၶိုၼ်းၵူၺ်းၼႆ။ ဢၼ်ၼႆႉ ပိုၼ်းသၢၵ်ႈသေႇ သရၵ လၵ်းထၢၼ်မၼ်းၼႆႉ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈမႃး တေႃႇထိုင်မိူဝ်ႈလဵဝ်ၵေႃႈ ယင်းမီးယူႇတင်းၼမ်ၼေႃႈ၊ မီးယူႇတင်းၼမ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးယူႇၼႃႇ ဢၼ်ပဵၼ်ၼၢင်းယိင်းသွင်ၵေႃႉ သမ်ႉမီးၽူဝ်ၵေႃႉလဵဝ်ၼေႃႈ။ ၼၢင်းယိင်းသွင်ၵေႃႉ ဢဝ်ၽူဝ်ၵေႃႉလဵဝ်၊ ၵူၼ်းၸၢႆးၵေႃႉ ဢဝ်မေးၼွႆႉ ဢဝ်မေးလူင်ၼၼ်ႉၼႃႇ။ ၵမ်းၼႆႉ မေးၼွႆႉၼႆႉ မီးၸႂ်ၼႃႇလူင်ၼိူဝ်မေးလူင်။ ယၢမ်းမိူဝ်ႈမေးလူင်မၼ်း တူၵ်းႁုင်ၶဝ်ႈႁုင်ၽၵ်း တႃႇတေၵၢပ်ႈသွမ်း ရႁၢၼ်းသင်ႇၶႃႇၸဝ်ႈယူႇၼၼ်ႉၼႃႇ မေးၼွႆႉမၼ်းၼႆႉၵေႃႈ သမ်ႉႁုင်ၶဝ်ႈႁုင်ၽၵ်းၸွမ်း၊ တၢင်ႇၼမ်ႉမၼ်းၼႆႉ လိူတ်ႇၽူတ်ႉပၢၵ်ႇပၢၵ်ႇ၊ ၼမ်ႉမၼ်းၼႆႉ လိူတ်ႇၶႅမ်ႉၼႃႇဝႃႈၼေႃႈ၊ ၼမ်ႉမၼ်းႁွမ်လူင်ၼႆႉ ၼမ်ႉမၼ်းၽူတ်ႉလူင်ၼႆႉ ပူၵ်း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  ၽူတ်ႉၼႂ်းမေႃႈ။ ၵမ်းၼႆႉ ၽႂ်မႃးမီးၶႃသွင်ၵေႃႉၵူၺ်းၼႆႉ မၼ်းၸင်ႇႁႂ်ႈမေးလူင်မၼ်းတၢႆၼႆလႄႈ ၼႂ်းၸႂ်မၼ်းၼၢင်းၼၼ်ႉ။ ၵူၺ်းၵႃႈ မေးလူင်မၼ်းၼၼ်ႉတႄႉ ႁူႉ လွင်ႈဝႃႈ မေးၼွႆႉမၼ်းၼႆႉ ၼႃႇလူဝ်ႇ မေးလူင် ၼႃႇလူဝ်ႇၵဝ်ဝႃႈၼႆ မၼ်းႁူႉ မေးလူင် သူင်ႇမဵတ်ႉတႃႇပၼ်တႃႇသေႇ ၼွင်ႉယိင်းဢွၼ်ႇၵဝ်လႄႈ ၶမ်ႈဝၼ်းၼႂ် တူဝ်ၸႂ်သိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ ယႃႇမီးၽေး ယႃႇမီးယၢၼ်သင်ၼႃႇၼႆ ဝႆႈၽြႃးမိူဝ်ႈလႂ်ၵေႃႈ လုၵ်ႉမႃးၵၢင်ၼႂ်ဝႃႈ ၵၢင်ၶမ်ႈတေၼွၼ်းဝႃႈၼႆ သူင်ႇမဵတ်ႉတႃႇပၼ်မၼ်းၼၢင်းတႃႇသေႇ။ ၽေးသမ်ႉဝႃႈ ဝႃႈဢဝ်သူပ်းၼႆၵေႃႈ ဝႃႈၼႂ်းၸႂ် သူင်ႇမဵတ်ႉတႃႇပၼ်မၼ်းၼၢင်းတႃႇသေႇၼၼ်ႉလူး။ ထၢတ်ႈမဵတ်ႉတႃႇၼႆႉ မၼ်းဝၢင်းဝႆႉၼႂ်းတူဝ်မၼ်းၼၢင်းဢႃႈ။ ၵမ်းၼႆႉ ထိုင်ၼင်ႇ ဝၼ်းၼၼ်ႉမႃးၼႆႉ မေးၼွႆႉမၼ်းၼႆႉ ၼၢင်းၼွႆႉၼၼ်ႉ ၼၢင်းဢွၼ်ႇၼၼ်ႉၼႃႇ တၵ်းဢဝ်ၼမ်ႉမၼ်းမႆႈမႆႈၼႆႉ ၵႂႃႇႁူတ်းသႂ်ႇႁူဝ်မႃႇမေးလူင်မၼ်းဢေႃႈ။ ၼမ်ႉမၼ်းမႆႈမႆႈ ၽုတ်းဢွၵ်ႇပၢၵ်ႇပၢၵ်ႇၼၼ်ႉၼႃႇ ဢဝ်ၸေႃႉလူင်ဝုၵ်းၵႂႃႇယဝ်ႉ ၵႂႃႇႁူတ်းပၼ် တွင်ႈပၼ်ႁူဝ်မႃႇမေးလူင်မၼ်း။ ပေႃးဝႃႈတွင်ႈသႂ်ႇၸိူင်ႉၼင်ႇၼၼ်ၼႆၵေႃႈ ၵွပ်ႈပိူဝ်ႈဝႃႈ မေးလူင်မၼ်းၼၼ်ႉ သူင်ႇမဵတ်ႉတႃႇပၼ်မေးၼွႆႉယူႇတႃႇသေႇလႄႈၼႆႉ ဢဝ်ယဵၼ်းမိူၼ်ၼင်ႇၼမ်ႉၼမ်သႃႇ ဢဝ်ယဵၼ်းမိူၼ်ၼင်ႇၼမ်ႉၼွင်သီႇတႃႇၸိုၼ်းသႅင်သေလႄႈ ဢဝ်ၵတ်းလၢင်ႉဢဝ်လူင်းၵႂႃႇၵူၺ်း။ မႆႈႁႃႉ မေးၼွႆႉမၼ်းတႄႉ ၵွႆၸႂ်ၼႆၵေႃႈ မႆႈတႄႉမႃး ဢဝ်မဵတ်ႉၼၼ်ႉ ၼမ်ႉႁူတ်းပၼ်မၼ်းဢဝ်ၼႆ။ ဢူဝ်ႈလူဝ်း မႂ်းႁၢင်ႈၼေႃႈ မႂ်းႁၢင်ႈ မႂ်းဢဝ်ၼမ်ႉမႃးႁူတ်းၵဝ်ႁဵတ်းသင် ၼမ်ႉမၼ်းမႆႈဝႆႉၼၼ်ႉၼႃႇ မႂ်းယႃႇပေႁဵတ်းၼႆ ဝႃႈလီလီၵူၺ်း။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ မၼ်းမႆႈ သူင်ႇမဵတ်ႉတႃႇပၼ်ယူႇၼႃႇ။ မိူဝ်ႈၽွင်းႁူတ်းယူႇၼၼ်ႉၵေႃႈ သူင်ႇမဵတ်ႉတႃႇပၼ်ပႃး။ ဢူဝ်ႈ ဝႃႈၼႂ်းၸႂ် ႁႂ်ႈၵတ်းယဵၼ်ၶျၢမ်းသႃႇ ႁႂ်ႈမႂ်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵေႃႈမီးၽေးၶဵၼ်ထႅင်ႈတေႃႇမႃး မႂ်းၵေႃႈယႃႇႁဵတ်းၽေးၶဵၼ်တေႃႇၶဝ် ၵေႃႈဢမ်ႇၶႂ်ႈၵေႃႇဝူတ်ႈၵေႃႇတၢမ်ႇၼႃႇ ႁႂ်ႈမႂ်းၵတ်းယဵၼ်ၶျၢမ်းသႃႇသေၵမ်း။ သူင်ႇမဵတ်ႉတႃႇပၼ်ၸိူင်ႉၼၼ် ၵႂႃႇဝႃႈ ၼမ်ႉမၼ်းမႆႈၽုတ်းပူၵ်းပူၵ်းၼၼ်ႉၵေႃႈ ယင်းဢဝ်ပဵၼ်ၼမ်ႉၸိမ်းသႅင် ၼမ်ႉၵတ်းၼမ်ႉယဵၼ် ဢမ်ႇလွၵ်ႇဢမ်ႇပွင်သင် ဢမ်ႇၸဵပ်းဢမ်ႇသႅပ်ႇသင်။ ၼႆႉပဵၼ်ဢၵျူဝ်းသင်လႃႇ၊ ပဵၼ်ဢၵျူဝ်းမဵတ်ႉတႃႇသူင်ႇပၼ်ၵၼ်ၼေႃႈ။ သင်ဝႃႈ မေးၼႃးမေးလူင်မၼ်းၵေႃႈ ဢမ်ႇသူင်ႇမဵတ်ႉတႃႇပၼ်ႁေ ၸႂ်လမ်တၢမ်ႇၶိုၼ်ႈတၢမ်ႇၶၼ်းတေႃႇၵၼ် ပေႃးၼႆတႄႉ တၢႆဢႃႈ၊ ဢမ်ႇတၢႆၵေႃႈ ႁူဝ်မႃႇၼႆႉတႄႉ တေလွၵ်ႇဢႃႈၽၢၵ်ႇဢဝ်ၼႃႇ၊ ၼမ်ႉမၼ်းမႆႈမႆႈ မွၵ်ႈဢၼ်ၼၼ်ႉၼႃႇ မႃးႁူတ်းပၼ်ၵၼ်။ ဢၼ်ၼႆႉ ဢၵျူဝ်းမဵတ်ႉတႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉ ဢၼ်ပဵၼ်ဢႃႇရႃႇဝၵၽီလူး ဢၼ်ဝႃႈၼႆႉ ၼႂ်းၵႃႈဢွင်ႇပႅတ်ႇပိူင်ၼၼ်ႉ တၵႃႇႁဝ်းၶဝ် ယၢမ်ႈငိၼ်းမႃးတင်းၼမ်ၼႆႉ ဢွင်ႇပႅတ်ႇပိူင် ဢၼ်ၽြႃးပဵၼ်ၸဝ်ႈဢွင်ႇပေႉၼၼ်ႉ။ ၵမ်းၼႆႉ တေလၢတ်ႈၼႄ ဢႃႇရႃႇဝၵၽီလူး။ ဢႃႇရႃႇဝၵၽီလူးၼႆႉ မၼ်းႁၢႆႉမၼ်းၵႅမ်ႈတႄႉတႄႉဝႃႈဝႃႈ ပဵၼ်ၽီလူးၵိၼ်ၵူၼ်း ယူႇၼႂ်းထိူၼ်ႇၼႂ်းၶိူဝ်း လွႆလူင်ၼၼ်ႉ ဢဝ်တိၼ်မၼ်း တိုပ်ႉပင်းၵွၼ်ႇၵႂႃႇ မႆႉတူၼ်ႈယႂ်ႇတူၼ်ႈလူင်ၼၼ်ႉ ဢဝ်မိုဝ်းမၼ်းထူၺ်ႈႁႂ်ႈထိုမ်ႈဢဵတ်း ထိုမ်ႈပၼ်ပိူၼ်ႈ ဢၼ်ၼႆႉ ငဝ်ႉလွႆလုၵ်ႈၼိုင်ႈ ငဝ်ႉလုၵ်ႈၼိုင်ႈ ၵွၼ်ႇတဵင်ၵၼ် ၽီလူးၼႆႉ မၼ်းႁၢႆႉတႄႉတႄႉ။ လိူၵ်ႈလႄႇတႃႇဝၼ်းၼၼ်ႉ ၽြႃးပဵၼ်ၸဝ်ႈ တေၵႂႃႇၶျွတ်ႈဢႃႇရဝၵၽီလူးယဝ်ႉၼႆလႄႈ မိူဝ်ႈၽွင်းၼၼ်ႉ မၼ်းယူႇတီႈႁေႃမၼ်း ၼႂ်းလွႆၼႂ်းထိူၼ်ႇၼၼ်ႉ မၼ်းယူႇဢႃႈ ၶဝ်ၵႂႃႇၶိုၼ်းပၢင်ၵုမ်ဢႃႈ။ ၽီလူးၶဝ်ၼႆႉၵေႃႈ ၶဝ်ၸၢင်ႈမီးပၢင်ၵုမ်ၼင်ႇၵၼ်ၼေႃႈ။ ပၢင်ၵုမ်လွင်ႈၽီလူးၶဝ် ၶဝ်ဢုပ်ႇၵၼ်သင်ၼႆ ဢမ်ႇႁူႉ။ ၶဝ်ၵႂႃႇၶိုၼ်းပၢင်ၵုမ်ၼႆလႄႈ ၽြႃးပဵၼ်ၸဝ်ႈၵႂႃႇဝႄႉတီႈႁေႃၽီလူးလူင်ဢႃႇရဝၵ။ ပေႃးဝႃႈၵႂႃႇဝႄႉတီႈၼၼ်ႈယဝ်ႉၼႆ ဢၼ်ပဵၼ်ၶႃႈၸႂ်ႉ ဢႃႇရဝၵၽီလူးတင်းသဵင်ႈ တေဢွၼ်ၵၼ်မႃးႁပ်ႉတွၼ်ႈၽြႃးပဵၼ်ၸဝ်ႈႁေလႄႈ သိုဝ်ႈပၼ်တီႈယူႇတီႈၼင်ႈတီႈသဝ်း ႁႂ်ႈလုမ်းလႃးၽြႃးပဵၼ်ၸဝ်ႈပႂ်ႉဝႆႉ။ ၸဝ်ႈၶုၼ်ႁေႃဢႃႇရဝၵၽီလူးတႄႉ ယူႇတီႈၼႆႈၶႃႈ ၸဝ်ႈၽြႃးပဵၼ်ၸဝ်ႈ၊ မၼ်းၵႂႃႇၶိုၼ်းပၢင်ၵုမ်ၶႃႈဝႃႈ ၵမ်းတေၶႂ်ႈမႃးၼႆ။ ၽြႃးပဵၼ်ၸဝ်ႈဝႃႈ ဢမ်ႇပဵၼ်သင် ၵဝ်ၸဝ်ႈတေၼင်ႈပႂ်ႉဝႆႉတီႈၼႆႈ။ ၽြႃးပဵၼ်ၸဝ်ႈၼင်ႈပႂ်ႉတီႈၼၼ်ႈ ၼႂ်းထိူၼ်ႇၼၼ်ႉ ၼႂ်းႁေႃဢႃႇရဝၵၽီလူးၼၼ်ႉၼႃႇ။ ယဝ်ႉၵမ်းၼႆႉ ဢႃႇရဝၵၽီလူး ၵႂႃႇၶိုၼ်းပၢင်ၵုမ် ပွၵ်ႈမႃးၶိုၼ်း မႃးႁၼ်ၽြႃးပဵၼ်ၸဝ်ႈၼင်ႈယူႇၼႂ်းႁေႃမၼ်း မၼ်းမႅၼ်ႈၸႂ်မၼ်းဢိတ်း။ ဢရူဝ်ႈ ယႃႇႁင်ၵေႃႈမႃးၼႆဝႃႈ ဝၢင်းၽြႃးပဵၼ်ၸဝ်ႈ မႃးၼႆဢႃႈ ၼႆႉၼႆႉ ဢမ်ႇသၢင်ႈၵိၼ်ၶဝ်ဢိတ်းၼႆႉဢႃႈ။ ၵဝ်ၸႃႉၵဝ်ၶႅၼ်ႇၵဝ် ၼႂ်းလေႃးၵႃႉၼႆႉ ၵဝ်သြႃႇလူင်ပိူၼ်ႈတင်းသဵင်ႈၼႆႉ ႁၢႆႉဝႆႉတၢၼ်ႇၵဝ် ၸႃႉၶႅၼ်ႇဝႆႉတၢၼ်ႇၵဝ်ၼႆႉ ၸၢင်ႈမီးၽႂ်ထၢင်ႇထႅင်ႈ။ ၼႆႉၸဝ်ႈၵဝ်ႇ ပေႉၸႃႉပေႉၶႅၼ်ႇၼႃႇ မၼ်းၼင်ႈယူႇၼႂ်းႁၢင်ႈၼႂ်းႁေႃႁဝ်းၼႆႉ ဢွၵ်ႇၵႂႃႇ ၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇၵႂႃႇ ဢမ်ႇဢွၵ်ႇ။ ၽြႃးပဵၼ်ၸဝ်ႈၵေႃႈ ယူႇယဵၼ်ယဵၼ်။ ၵမ်းၼႆႉ ၽြႃးပဵၼ်ၸဝ်ႈ လႆႈပိုၼ်မဵတ်ႉတႃႇပၼ် ဢႃႇရဝၵၽီလူးယဝ်ႉ။ ၶုၼ်ႁေႃဢႃႇရဝ ၵဝ်မႃးႁေႃးတြႃးပၼ်မႂ်း ႁႂ်ႈမႂ်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယႃႇမီးၽေး ယႃႇမီးယၢၼ်သင်ၼႃႈ၊ ႁႂ်ႈမႂ်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၼႆ ၽြႃးပဵၼ်ၸဝ်ႈ သူင်ႇမဵတ်ႉတႃႇ ၼႆၵေႃႈ ဢမ်ႇဢွၵ်ႇၼႆ ယူႇတီႈၼၼ်ႈ။ ၵမ်းၼႆႉ ၽိူဝ်ႇဝႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇဢွၵ်ႇသေလႄႈၼႆ မၼ်းၵေႃႈ ၸႂ်လမ်ၼႃႇ။ ၵမ်းၼႆႉ မၼ်းဝႃႈၸိူင်ႉႁိုဝ်၊ ပေႃးဝႃႈ ဢမ်ႇဢွၵ်ႇၼႆၵေႃႈ ၵဝ်တေသိၵ်ႇၵိၼ်ယဝ်ႉဢႃႈ၊ ၵဝ်တေငမ်းၶႃမၼ်းယဝ်ႉ သိၵ်ႇႁႂ်ႈသွင်သၢမ်ပွတ်းႁေ ၵိၼ်ပႅတ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၶႂ်ႈၵိၼ်ၵေႃႈၵိၼ် ပဵၼ်သင်။ ၽြႃးပဵၼ်ၸဝ်ႈ ၼိမ်တူဝ်ၼိမ်ၸႂ်ယဝ်ႉ မႄးပိုၼ်မဵတ်ႉတႃႇပၼ်မၼ်းတိၵ်းတိၵ်း။ ပိုၼ်မဵတ်ႉတႃႇပၼ်မၼ်းတိၵ်းတိၵ်း ၽႄႈတိုၼ်းမဵတ်ႉတႃႇတိၵ်းတိၵ်း သူင်ႇမဵတ်ႉတႃႇပၼ်တိၵ်းတိၵ်းၼၼ်ႉၼႃႇ။ မိူၼ်ၸိူင်ႉႁဝ်းၸဝ်ႈဝႃႈ ၽီလူးတင်းသဵင်ႈလႂ် ၶဝ်ႈမႃးၼႂ်းတူဝ်ၸႂ်ႁႂ်ႈသိူဝ်းသႃႇ၊ ၽီပႂ်ႉႁူၺ်ႈပႂ်ႉလွႆလႂ် ၶဝ်ႈမႃးၼႂ်းတူဝ်ၸႂ်ႁႂ်ႈသိူဝ်းသႃႇ၊ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇၼႆ သူင်ႇမဵတ်ႉတႃႇပၼ်တိၵ်းတိၵ်း။ ယဝ်ႉၵမ်းၼႆႉ မၼ်းတိုၵ်းၽြႃးပဵၼ်ၸဝ်ႈလူး၊ လိုဝ်ႈၽြႃးပဵၼ်ၸဝ်ႈဢွၵ်ႇၵေႃႈ ၽြႃးပဵၼ်ၸဝ်ႈဢွၵ်ႇ၊ တီႈၵေႃႈဢွၵ်ႇၼႆ ၵမ်းၼႆႉ မၼ်းၵေႃႈၵႂႃႇၽၢၼ်ႇ လူမ်းလူင်မႃးပတ်ႉၽြႃးပဵၼ်ၸဝ်ႈဢႃႈ၊ ႁဵတ်းႁၢင်ႈလူမ်းလူင်မႃးပတ်ႉ ဝႃႈဝႃႈဝႃႈ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉ ႁၵ်းၵူၼ်ႇၵူၵ်ႉၵူၵ်ႉၵၵ်ႉၵၵ်ႉ။ ပဵၼ်ႁိုဝ် ၽြႃးပဵၼ်ၸဝ်ႈၼင်ႈတွၵ်ႇသွၵ်ႈ ဢမ်ႇတိူဝ်ႉႁႃႉ၊ ၽြႃးပဵၼ်ၸဝ်ႈဢမ်ႇတူၵ်းဝႆႉ။ ၵမ်းၼႆႉ မၼ်းၽၢၼ်ႇမႃး ႁဵတ်းပဵၼ်ၽူၼ်ႁွၵ်ႇၽူၼ်လၢပ်ႇဢႃႈ။ ၽူၼ်ၼႆႉ ဢမ်ႇၸႂ်ႈဝႃႈ ၽူၼ်ယူဝ်းယူဝ်း၊ ပဵၼ်ႁွၵ်ႇပဵၼ်လၢပ်ႇ လုၵ်ႉၼိူဝ်ၵၢင်ႁၢဝ် ယႂ်ႇတူၵ်းမႃး ၶျၢင်းၶျၢင်းၶိင်းၶိင်း ပၵ်းၸွမ်းလိၼ်မိူင်းၼႆႉ ပေႃးသႅမ်ႈမူတ်း။ ဢမ်ႇမႃးတိူဝ်ႉၽြႃးပဵၼ်ၸဝ်ႈသေမၢၵ်ႈ၊ ဢဝ်မႃးတူၵ်းပဵၼ်တူၼ်ႈမွၵ်ႇယိူဝ်ႈမွၵ်ႇယႃႈလႄႈ ဢွၵ်ႇၸွမ်းပရၢင်ႇ ဢၼ်ၽြႃးပဵၼ်ၸဝ်ႈယူႇၼၼ်ႉ ၵီႈလႅင်ၵီႈၶွင်ႇမူတ်း။ ဢႃႇရဝၵၽီလူး ၸႂ်လမ်ၼႃႇ၊ ႁႃႉ ႁဵတ်းၼႆၵေႃႈ ပႆႇထူးဢေႈၼႆ ပွတ်းထႅင်ႈ ဢဝ်လွႆၼႆႉ ဝႆၵႂႃႇဝႆၶိုၼ်း ဢိူင်ႇဢိူၺ်ၵႂႃႇဢိူင်ႇဢိူၺ်ၶိုၼ်း ၶွၼ်းလိၼ် ၼႆၵေႃႈ ဢမ်ႇတိူဝ်ႉၽြႃးပဵၼ်ၸဝ်ႈ။ ႁဵတ်းၼႆၵေႃႈ ဢမ်ႇတိူဝ်ႉယဝ်ႉလႄႈ ၵမ်းၼႆႉ ၵမ်းလိုၼ်းသုတ်းမႃးဢိတ်း မၼ်းမီးပွႆႉၽိဝ်လႅတ်းၼႅတ်ႈဢႃႈ။ ပွႆႉၽိဝ်လႅတ်းၼႅတ်ႈဝႃႈၼၼ်ႉ မၼ်းပဵၼ်ၽႅၼ်ႇၽိူၵ်ႇႁေ ပဵၼ်ပူၵ်ႉဝႆႉ ၼႂ်းၵႃႈလၢၵ်ႈၼၢၵ်ႈၼႆႉ ပဵၼ်ဢၼ်ၶႅၼ်ႇ ၶျူတ်းဢႃႈၼေႃႈ ၼၼ်ႉလႄႈ မၢၵ်ႇၽီလူးၶဝ်ၼႆႉ ပေႃးဝႃႈဢဝ်ဝိုတ်ႉသႂ်ႇၼႂ်းၼမ်ႉသမုတ်ႉတရႃႇ ပေႃးၼႆၸိုင် ႁႅင်ႈၵႂႃႇတင်းမူတ်းဝႃႈ ၼမ်ႉၼႆႉ ႁႅင်ႈၵႂႃႇၵမ်းလဵဝ်။ ပေႃးဢဝ်ဝိုတ်ႉၶိုၼ်ႈၼိူဝ်ၵၢင်ႁၢဝ်ၼႆႉ ၽႃႉရႅင်ႉမူဝ်းၶွင်ႇ ၽူၼ်ဢမ်ႇမႃးၼႃႇ ၽူၼ်ဢမ်ႇမႃး။ ပေႃးဢဝ်ဝိုတ်ႉတူၵ်းသႂ်ႇၼင်လိၼ်မိူင်း ပေႃးၼႆၸိုင် လုၵ်ႉပဵၼ်ၾႆးမႆႈမႃးၵမ်းလဵဝ် လၢၵ်ႈၼၢၵ်ႈမၼ်းၼႆႉ။ မၼ်းၵေႃႈမႃးဝူၼ်ႉဢဝ်ၼႆႉ မီးဢၼ်ၼႆႉၵူၺ်း လၢၵ်ႈၼၢၵ်ႈၵဝ်ၼႆႉ ၵမ်းလိုၼ်းသုတ်းမႃး ၵဝ်တေဢဝ်ၼႆႉပွႆႇပၼ်ၵႂႃႇ ယႃႇႁႂ်ႈၵေႃႈတမႃးပဵၼ်ႁိုဝ်ၼႆ ဢဝ်ၸွၵ်းပွႆႉၽိဝ်လႅတ်းၼႅတ်ႈဢွၵ်ႇမႃးၼၼ်ႉ ဝိုတ်ႉလူင်းၵႂႃႇ ၵႂႃႇတူၵ်းသႂ်ႇႁိမ်းတိၼ်ၽြႃးပဵၼ်ၸဝ်ႈၼၼ်ႉ။ ပေႃးဝႃႈၵႂႃႇတူၵ်းဢႃႈႁိမ်းၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ဢဝ်တိၼ်ၸဝ်ႈတႃႈသႂ်ႇၼိူဝ်ၼၼ်ႉၼႆ ဢဝ်ႁဵတ်းၽႅၼ်ႇၸဵတ်းတိၼ်ပႅတ်ႈယဝ်ႉ။ ဢဝ်ႁဵတ်းၽႅၼ်ႇလွင်ႈတိၼ်ပႅတ်ႈလႄႈ ၽြႃးပဵၼ်ၸဝ်ႈတိၼ်တႃႈတမ်းဝႆႉ။ မၼ်းၸႂ်လမ်ထူၼ်ႈဢဝ်ၵမ်းၼႆႉ ဢလူဝ်းဝႆႉ လၢၵ်ႈၼၢၵ်ႈၵေႃႈ ၵျႃႉၶႅၼ်ႇသေၼၼ်ႉ မီးယၢင်ႇထႅဝ်ၼႆႉ ၵျႃႉၶႅၼ်ႇမႃးပဵၼ်ဢၼ်ၼႃႇ ႁဵတ်းသင်ၵႂႃႇယဵၼ်းပဵၼ်ၽႅၼ်ႇၸဵတ်းတိၼ်ၼႆႉ ဝႃႈဢမ်ႇတူင်ႉဝႆႉ ဢမ်ႇပဵၼ်သင်ဢိတ်းၼႆႉ ၼႆႉပဵၼ်ၼႆဢေႈၼႆႉ ယၢမ်းၵေႃႈမႃး မၼ်းပဵၼ်ၶႅၼ်ႇ မၼ်းမီးၼမ်ႉၵတ်ႉၶႅၼ်ႇၸိူင်ႉႁိုဝ်ၼႆ မႃးဢမ်ႇတူင်ႉဝႆႉၵေႃႈ ႁႂ်ႈမၼ်းၼၼ်ႉၼႃႇၼႆႉ။ ယင်းတိူဝ်ႉႁၢင်ႈၼႆႉ ပဵၼ်ႁိုဝ် ၵဝ်တေၵႂႃႇထၢမ်တူၺ်း ၸမ်ၸမ်လူးၵွၼ်ႇလူးၼႆ။ ၵမ်းၼႆႉ ၸင်ႇၶဝ်ႈမႃးၸူးၽြႃးပဵၼ်ၸဝ်ႈ မႃးယူႇ ယၢင်ႇၵေႃးတမ ၸဝ်ႈၵဝ်ႇၼႆႉ မီးၼမ်ႉၵတ်ႉၶႅၼ်ႇၸိူင်ႉႁိုဝ် မီးလၢၵ်ႈၼၢၵ်ႈၸိူင်ႉႁိုဝ် ၵဝ်ဝတ်ႉပၼ်ၸဝ်ႈၵဝ်ႇၼႆႉ ပေႃးဢမ်ႇပဵၼ်သင်ဢႃႈ ၽူၼ်ၵေႃႈပွႆႇပၼ် လူမ်းၵေႃႈႁမ်ႈပၼ် လၢၵ်ႈၼၢၵ်ႈၵဝ် ၵမ်းလိုၼ်းသုတ်း တၢပ်ႈမႃးၼႆႉ ပဵၼ်သင်ၼႆ ၸဝ်ႈၵဝ်ႇမီးၼမ်ႉၵတ်ႉၶႅၼ်ႇသင် ပၼ်ၵဝ်ၽွင်ႈလူး။ မႃးထၢမ်ၽြႃးပဵၼ်ၸဝ်ႈ ၼင်ႈၵွၼ်ႇ တၵႃႇၶုလူင် ဢရႃႇဝၵဢိူဝ်ႈ။ ပေႃးၸဝ်ႈၵဝ်ႇၶႂ်ႈလႆႈလၢၵ်ႈၼၢၵ်ႈၵဝ်ၽြႃးၼႆၵေႃႈ ၼင်ႈၵွၼ်ႇ။ ၶႂ်ႈလႆႈဢိူဝ်ႈ ပၼ်လႄႈ ၶႂ်ႈလႆႈၼႃႇ လူဝ်ႇတိုၵ်းၸဝ်ႈၶိုၼ်း ဝႃႈၼႃႇ။ ၵမ်းၼႆႉ မၼ်းၵေႃႈၼင်ႈၵႂႃႇ မၼ်းၶႂ်ႈလႆႈလၢၵ်ႈၼၢၵ်ႈၽြႃးပဵၼ်ၸဝ်ႈၼႃႇလူး ၼင်ႈလူင်းၵႂႃႇ။ ပေႃးဝႃႈၼင်ႈၼႆၵေႃႈ တေဢဝ်တႄႉႁႃႉ လၢၵ်ႈၼၢၵ်ႈဢၼ်ႁဝ်းၸဝ်ႈမီးၼႆႉ တေဢဝ်ႁႃႉ။ ဢဝ်ဢိူဝ်ႈ မၼ်းဢွင်ႇၶႃႈၽြႃးပဵၼ်ၸဝ်ႈလူး ဢဝ်ဢိူဝ်ႈ ပၼ်ဝႆးဝႆးလႃႈ ပေႃးဢမ်ႇပၼ်ၼႆ ႁႅမ်ၸဝ်ႈတၢႆၼႆ။ ၼင်ႈလီလီ ဝႆႉၸႂ်ယဵၼ်ယဵၼ် ၵမ်းႁဝ်းၸဝ်ႈတေပၼ်ၵူၺ်း။ ပေႃးၼင်ႈလူင်းၵႂႃႇ ၶႅမ်ႉလႅပ်ႈဢဝ်ၼႆၵေႃႈ ပေႃးတေဢဝ်တႄႉႁႃႉၼႆ ဢဝ်ဢိူဝ်ႈ ပေႃးဢဝ်ၼႆၵေႃႈ ဝႃႈၸွမ်းၼႃႇ။ ၽြႃးပဵၼ်ၸဝ်ႈ ၸႂ်ႉၶၢမ်ႇသိၼ်ႁႃႈ ၼၼ်ႉမႅၼ်ႈၼေႃႈ ဢႁၢင်ႈၽၢၼ်းတေၼၼ်ႉ ပေႃးၶၢမ်ႇသိၼ်ႁႃႈယဝ်ႉ လီလီငၢမ်းငၢမ်း လၢၵ်ႈၼၢၵ်ႈၵဝ်ၽြႃးပဵၼ်ၸဝ်ႈ ယိပ်းမႃးၸဵမ်မိူဝ်ႈလႂ်လႂ်ၼႆႉ ၼိုင်ႈ မဵတ်ႉတႃႇ၊ သွင် ၵရုၼႃႇ၊ သၢမ် မုတိတႃႇ၊ သီႇ ဢုပဵၵ်ႉၶႃႇ။ ၵဝ်ယိပ်းဢၼ်ၼႆႉမႃး ၸင်ႇဝႃႈ မႂ်းတိုၵ်းၵဝ် ဢမ်ႇပေႉလႆႈ ဝႃႈၼၼ် ပဵၼ်လၢၵ်ႈၼၢၵ်ႈၵဝ်ဢၼ်ၼႆႉယဝ်ႉၼႆ။ ဢေႃႈ ႁိုဝ် လၢၵ်ႈၼၢၵ်ႈၼႆႉ သမ်ႉၵၼ်ဢဝ်ဝတ်ႉၽႂ် ၸဝ်ႈၼင်ႇတုၵ်ႉသုၵ်ႉတီႈၼႆႈ သမ်ႉႁိုဝ်ပေႉပိူၼ်ႈၼႃႇၼႆ။ ၽြႃးပဵၼ်ၸဝ်ႈ သိုပ်ႇႁေႃးတြႃးပၼ်ၼႆၵေႃႈ မဵတ်ႉတႃႇဝႃႈၼၼ် ပဵၼ်ႁိုဝ်ၼႆ ၽြႃးပဵၼ်ၸဝ်ႈ မႃးၸပ်းၼႄႁူဝ်ယွႆႈမၼ်း ၼေႃႈ။ ၸင်ႇဝႃႈတီႈၼႆႈၼႆႉ ႁဝ်းလၢတ်ႈၼႄပိူင်ပဵၼ်မၼ်းၵႂႃႇ။ ဢၵျူဝ်းမဵတ်ႉတႃႇၼႆႉ မၼ်းယႂ်ႇမၼ်းၼမ်ၵႃႈႁိုဝ် ႁဝ်းပိုၼ်ႉမဵတ်ႉတႃႇပၼ်ၵၼ်ၼႆႉ။ ၽြႃးပဵၼ်ၸဝ်ႈ ဢဝ်မဵတ်ႉတႃႇသတႅင်ႇဢွၵ်ႇမႃး ၸင်ႇဝႃႈတီႈၼႆႈ မဵတ်ႉတႃႇလႅတ်ႈၼႅတ်ႈ ၸွၼ်ႈဢထႅတ်ႈၼႆ မၢၼ်ႈၶဝ်ဝႃႈဝႆႉၸိူင်ႉၼၼ်။ မဵတ်ႉတႃႇလႅတ်ႈၼႅတ်ႈ ၸွၼ်ႈဢထႅတ်ႈ။ မဵတ်ႉတႃႇဢၼ်လၢၵ်ႈၼၢၵ်ႈႁဝ်းၼႆႉ ၼမ်ႉၵတ်ႉၶႅၼ်ႇမၼ်းၼႆႉ ႁႅင်းၼႃႇဝႃႈ။ ပေႃးႁဝ်းယိပ်းဝႆႉမဵတ်ႉတႃႇၼႆႉၼႃႇ ၼမ်ႉၵတ်ႉၶႅၼ်ႇမၼ်းၼႆႉ ႁႅင်းတႄႉတႄႉ။ ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉၼႆ ၵွပ်ႈၼၼ်လႄႈ ဢၵျူဝ်းမဵတ်ႉတႃႇၽႃႇဝၼႃႇ 11 ဝႃႈၼႆ မိူဝ်ႈၵႆႈ ႁဝ်းလၢတ်ႈဝႆႉၸိုဝ်ႈတြႃးႁဝ်းၸိူင်ႉၼၼ် ၵမ်းႁဝ်းၸင်ႇၵွႆႈလၢတ်ႈၼႄၼေႃႈ ႁူဝ်ယွႆႈမၼ်း။ ၵမ်းၼႆႉ ပျႃႇမႃႇဝိႁႃရတြႃးသီႇပႃးၼၼ်ႉ လၢတ်ႈၼႄမဵတ်ႉတႃႇယဝ်ႉၵႂႃႇယဝ်ႉ။ ၵမ်းၼႆႉမႃးၵရုၼႃႇ။ ၵရုၼႃႇဝႃႈၼၼ်ႉ ပဵၼ်သင်လႃႇၼႆ ၵရုၼႃႇဝႃႈၼႆႉ ပွင်ႇဝႃႈ လွင်ႈဢဵတ်းလူဢႃႈ။ လွင်ႈဢဵတ်းလူၼေႃႈ ၵရုၼႃႇၼႃႇ။ ဢဵတ်းလူၸိူင်ႉႁိုဝ်ၼႆ ႁၼ်ဝေႇၼေယျသတ်ႉတဝႃႇ တုၵ်ႉၶၶၢၼ်ၸႂ် ယၢပ်ႇယၢၵ်ႈသေ မီးၸႂ်ဢဵတ်းလူ မီးၸႂ်ၶႂ်ႈၸွႆႈထႅမ် ၼႆႉပဵၼ်ႁွင်ႉဝႃႈ ၵရုၼႃႇ။ ႁဝ်းၵႂႃႇႁၼ်ၵေႃႉပလၢတ်ႈလူမ်ႉ ပႃးႁၢပ်ႇၼၵ်းႁေ ပလၢတ်ႈလူမ်ႉလႄႈသင် ႁဝ်းလူဝ်ႇၵႂႃႇပုၵ်းမၼ်းလုၵ်ႉသေ ဢဝ်ႁၢပ်ႇမၼ်းဢွၵ်ႇပၼ်ႁေ မႄးပၼ် ႁၢပ်ႇမၼ်းသင်မၼ်း ၸွႆႈထႅမ်မၼ်း။ ႁဝ်းၵႂႃႇႁၼ်ပိူၼ်ႈထေႃႈၶမ်ဢူႈ ႁဝ်းၵႂႃႇၵိၼ်ပဝ်ႇမိုဝ်းပဝ်ႇဝႆႉၼႆ ႁဝ်းလူဝ်ႇၵႂႃႇၼူဝ်း ႁဝ်းလူဝ်ႇၵႂႃႇပတ်ႉၸွႆႈပိူၼ်ႈ ဢီးၸွႆႈပိူၼ်ႈ။ ႁဝ်းၵႂႃႇႁၼ်လေႃႉပိူၼ်ႈၶမ်ဢူႈယူႇ ႁေႃႈဝူဝ်းဢမ်ႇဢွၵ်ႇလႆႈ ယၢႆႉၶိုၼ်ႈလွႆၵေႃႈ ဢမ်ႇၶိုၼ်ႈလႆႈၼႆ ႁဝ်းလူဝ်ႇမီးၸႂ်ၶႂ်ႈၸွႆႈထႅမ်။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵရုၼႃႇ။ ၵမ်းၼႆႉ ႁဝ်းၵႂႃႇႁၼ်ၵူၼ်းၶေႃၵူၼ်းယွၼ်း တုၵ်ႉၶၶၢၼ်ၸႂ် ႁႃယွၼ်းၵိၼ်ဝၢၼ်ႈတႂ်ႈမိူင်းၼိူဝ်သေၵေႃႈ ၸွမ်းၼင်ႇႁဝ်းမၢၵ်ႈမီးလီပဵၼ်ၼၼ်ႉ ႁဝ်းပဵၼ်လႆႈၵႆၵေႃႈ ၶဝ်ႈသၢၼ်ၼိုင်ႈၵွၵ်းသွင်ၵွၵ်း ႁဝ်းၵေႃႈမီးၸႂ်ၵရုၼႃႇယိုၼ်ႈပၼ် ၼေႃႈ။ ၼႆႉပဵၼ်ႁွင်ႉၵရုၼႃႇ ၸႅတ်ႈၸၢင်ႇ။ ႁဝ်းၵႂႃႇႁၼ်ၵူၼ်းၵေႃႈယဝ်ႉ သတ်းၵေႃႈယဝ်ႉ တုၵ်ႉၶိတသတ်ႉတဝႃႇ ႁဝ်းၵႂႃႇႁၼ်ပႃတူဝ်ၼိုင်ႈ ၼမ်ႉမၼ်းႁႅင်ႈသေလႄႈ တဵၼ်ႈပူၵ်း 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 ဢူၺ်းၼေႃႈ ဢွင်ႇလွၵ်းမၼ်းၼၼ်ႉၼႆ ဢေႃႈ ဢဵတ်းလူၼႆ ပႃၼႆႉတေတၢႆယဝ်ႉ ၼမ်ႉႁႅင်ႈႁႅင်ႈၼႃႇၼႆ ႁဝ်းၵႂႃႇၵဵပ်းဢဝ်ပႃၶိုၼ်းဢဝ်ပွႆႇၼႂ်းတိုင်ႈၼမ်ႉ မၼ်းၵေႃႈၸူမ်းၸူမ်းသိူဝ်းသိူဝ်း ဝိၼ်ၸရွတ်ႉၼႆ လုၺ်းၵႂႃႇတၢင်ႇတီႈတၢင်ႇတၢင်းၼႃႇ။ ၼၼ်ႉပဵၼ်ႁွင်ႉၵရုၼႃႇ ၸႅတ်ႈၸၢင်ႇ။ ႁဝ်းၵႂႃႇႁၼ်ဝူဝ်းတူဝ် ၶမ်ယုမ်ႉ ၶမ်ၶႅၼ်း ၶမ်ၵေႃႈမႆႈမွင်ဝႆႉယူႇ ဢမ်ႇဢွၵ်ႇလႆႈၼႆ ႁဝ်းၵႂႃႇၽၼ်းဢဝ်ဢွၵ်ႇမႃးလႄႈ ႁဝ်းႁႄႉၵၼ်မၼ်းၽေးမၼ်းၼၼ်ႉ ၵရုၼႃႇ ၼေႃႈ။ ၵရုၼႃႇၼႆႉ ဢမ်ႇဝႃႈသတ်း ဢမ်ႇဝႃႈၵူၼ်း ဢမ်ႇလိူၵ်ႈပီႈ ဢမ်ႇလိူၵ်ႈၼွင်ႉ ဢမ်ႇလိူၵ်ႈၸိူဝ်ႉ ဢမ်ႇလိူၵ်ႈၶိူဝ်း ဢမ်ႇလိူၵ်ႈၵူၼ်းမၢၵ်ႈၵူၼ်းမီးၵူၼ်းၽၢၼ် ဢမ်ႇလိူၵ်ႈယၢင်ႇသူႁဝ်း။ ဢၼ်ႁဝ်းၵႂႃႇၸွႆႈထႅမ်ၶဝ် ယၢမ်းမိူဝ်ႈၶဝ်တုၵ်ႉၶၶၢၼ်ၸႂ်ၼၼ်ႉ ႁဝ်းၵႂႃႇၸွႆႈထႅမ်ၶဝ်လႆႈၵႆၵေႃႈ ဢဝ်ႁႅင်းတူဝ်ႁႅင်းၸႂ်ႁႅင်းၺၢၼ်ႇႁဝ်း ၸွႆႈထႅမ်ၼၼ်ႉၼႆႉ ပိူၼ်ႈႁွင်ႉဝႃႈ ၵရုၼႃႇၸႅတ်ႈၸၢင်ႇ ၼေႃႈ ၵရုၼႃႇၸႅတ်ႈၸၢင်ႇ။ မၢင်ၵေႃႉၼႆႉ မၼ်းမီးလူး ၵရုၼႃႇ။ ပေႃးဝႃႈႁၼ်ပိူၼ်ႈတုၵ်ႉၶၶၢၼ်ၸႂ်မႃး ပေႇၸႂ်မၼ်းလႄႈ ၽႂ်ၸႂ်ၶႂ်ႈႁဵတ်းၼၼ် ဢႃႇရႃႇဝူႇမၼ်းလႄႈ ပေႇႁိၼ်ႉမၼ်း ပေႇၵၢၵ်ႇမၼ်း လီၸႂ်မၼ်းၼၼ်ႉၼၼ်ႉ ၼႆႉ ဢႃႇရႃႇဝူႇပိူၼ်ႈၼႆႉ ပေႇၸႂ်ပိူၼ်ႈႁဵတ်းထႅင်ႈၼႆႉ ဢၼ်မဵဝ်းၼႆႉ ႁဝ်းလႆႈဢၵုသူဝ်ႇယွၼ်ႉမၼ်းထႅင်ႈ ႁဝ်းဢမ်ႇလႆႈၵုသူဝ်ႇယွၼ်ႉမၼ်းၼႃႇ ပဵၼ်ဢၵုသူဝ်ႇယွၼ်ႉမၼ်း မိူၼ်ၸိူင်ႉႁဝ်းၵေႃႇဝတ်ႉၵေႃႇတၢမ်ႇယွၼ်ႉမၼ်းထႅင်ႈ ၸိူဝ်းၼႆႉ ယႃႇလႆႈပဵၼ်။ ၸင်ႇဝႃႈ ၵရုၼႃႇဝႃႈၼႆႉ ႁဝ်းလူဝ်ႇလႆႈမီးၸႂ်ဢဵတ်းလူ ၼိူဝ်ၵူၼ်း ၼိူဝ်ၽီ ၼိူဝ်သၢင် ၼိူဝ်သတ်းတင်းသဵင်ႈတင်းလၢႆၼႆႉ ဢၼ်ပဵၼ်တုၵ်ႉၶိတသတ်ႉတဝႃႇ ပိူၼ်ႈႁွင်ႉ သတ်ႉတဝႃႇ တုၵ်ႉၶၶၢၼ်ၸႂ်ယူႇၼၼ်ႉၼႃႇ ဢၼ်ႁဝ်းၵႂႃႇႁၼ်ႁႂ်ႈလႆႈၸွႆႈထႅမ်ၶဝ် ပူၼ်ႉတၢင်းတုၵ်ႉၶၶၢၼ်ၸႂ်ၼၼ်ႉၼႆႉ ပိူၼ်ႈႁွင်ႉၵရုၼႃႇ ၸႂ်ဢဵတ်းလူဝႃႈၼေႃႈ ၵရုၼႃႇ။ ၵမ်းၼႆႉ မုတိတႃႇ ဝႃႈၼႆလူးၼႆႉ၊ မုတိတႃႇ ဝႃႈၼႆႉ ပွင်ႇဝႃႈ ႁၵ်ႉၶူမ်ၸူမ်းပႅင်း။ ႁဝ်းႁၼ်ပိူၼ်ႈမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်မႃး၊ ႁဝ်းႁၼ်ပိူၼ်ႈမၢၵ်ႈမီးလီ ပဵၼ်ၵႃႈလိၼ်ၶျၢမ်းသႃႇ ၼႃႈႁိူၼ်းပိူၼ်ႈ ၵိၼ်ပိူၼ်ႈၵေႃႈ ၵျႃႉၶႅၼ်ႇ၊ ပိူၼ်ႈလႆႈယူႇႁိူၼ်းလီႁိူၼ်းငၢမ်းမႃး ပိူၼ်ႈမီးလူတ်ႉမီးၵႃး ၶိုၼ်ႈယႂ်ႇမႂ်ႇသုင်မႃး၊ ဢူဝ်း ႁဝ်းႁူမ်ၸူမ်းၸွမ်းဢႃႈ၊ ႁူမ်ၸူမ်းၸွမ်းယဝ်ႉ။ ပူႇပီႈဢၢႆႈႁဝ်းၶဝ် ပီႈၼၢင်းႁဝ်းၶဝ် ပႃႈႁဝ်းၶဝ် လုင်းႁဝ်းၶဝ် ပီႈသၢင်ႇၶဝ် ပီႈၼၢင်းၶဝ် လႆႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵႃႈလိၼ်ၶျၢမ်းသႃႇ လႆႈၵိၼ်လိူင်ႇလူႇလိူင်ႇၼင်ႇၼႆ ႁဝ်းၶႃႈႁၼ်လႆႈၸူမ်းၼႃႇၶႃႈ၊ ႁဝ်းၶႃႈၸူမ်းၸွမ်းၵၢမ်ႇမုၼ်သူၸဝ်ႈၼႃႇၶႃႈ၊ ၸူမ်းၸွမ်းလၢပ်ႈသပ်ႉပၵႃႇ ၸူမ်းၸွမ်းၵုင်ႇပိၺ်ႇၺႃႇသူၸဝ်ႈၼႃႇၶႃႈၼႆ။ ႁၼ်ပိူၼ်ႈႁၢင်ႈလီၵေႃႈ ၸူမ်းၸွမ်းၵုင်ႇႁၢင်ႈလီပိူၼ်ႈ၊ ႁၼ်ပိူၼ်ႈမၢၵ်ႈမီးလီပဵၼ်ၵေႃႈ ၸူမ်းၸွမ်းၵုင်ႇထၼဢုၵ်ႉၸႃႇငိုၼ်းၶမ်းပိူၼ်ႈ၊ ႁၼ်ပိူၼ်ႈမႃးမီးပိၺ်ႇၺႃႇၵတ်ႉၶႅၼ်ႇလႅၼ်ၽၢႆၼႆၵေႃႈ ႁူမ်ၸူမ်းၸွမ်းၵုင်ႇပိၺ်ႇၺႃႇၵတ်ႉၶႅၼ်ႇလႅၼ်ၽၢႆပိူၼ်ႈၼၼ်ႉၼႆ။ ပွင်ႇဝႃႈ ၵရုၼႃႇဢၼ်ၼၼ်ႉၼေႃႈ၊ ဢဝ်ပွင်ႇဝႃႈ မုတိတႃႇ ႁူမ်ၸူမ်း။ မၢင်ၵေႃႉဢမ်ႇၸႂ်ႈလူး မုတိတႃႇမီး၊ ႁၼ်ပိူၼ်ႈမၢၵ်ႈမီးလီပဵၼ် ၵႃႈလိၼ်ၶျၢမ်းသႃႇမႃးၼႆ ၼႃႇလူဝ်ႇပိူၼ်ႈ။ ၶဝ်မၢၵ်ႈၶဝ်မီးမႃး ၶဝ်ႁဵတ်းၵၢၼ်ၸွမ်းတြႃးမႃးၵေႃႈ လၵ်ႉပိူၼ်ႈ ၸူၼ်ပိူၼ်ႈ ၶုတ်းပိူၼ်ႈ ၺွပ်းပိူၼ်ႈ ႁဵတ်းၵၢၼ်မွင်ၶူဝ် ၼႆႉ ဢၼ်တၢင်းၽိတ်းပိူၼ်ႈမီးၼၼ်ႉ ႁဝ်းၵႂႃႇၶွၵ်ႈဢွၵ်ႇ ႁဵတ်းလႄႈ မီးၸႂ်မူမ်ႇၶျူၺ်ႈပႅင်းၸင်း မီးၸႂ်ဢိတ်ႉသႃႇ ပိူၼ်ႈႁွင်ႉၼႃႇ ၸႂ်ဢမ်ႇၼႃႇလူဝ်ႇၵၼ် ၸိူင်ႉၼႆ။ ႁၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်မႃး ႁဝ်းမီးၸႂ်ဢမ်ႇၼႃႇလူဝ်ႇၵၼ် ႁဵတ်းလႄႈ ၵႅမ်ယႃႉၵႅမ်ၵဝ်းၼၼ်ႉ မၼ်းၸႂ်ႈမုတိတႃႇၼၼ်ႉ မၼ်းမႃးသၢၼ်ၶတ်းမုတိတႃႇပႅတ်ႈယဝ်ႉ။ ၵမ်းၼႆႉ မိူၼ်ၼင်ႇႁဝ်းႁႃၽေးသႂ်ႇၼႂ်းတူဝ်ၼႂ်းၸႂ်ႁဝ်း ပဵၼ်ဝူတ်ႈပဵၼ်တၢမ်ႇၶွင်ႁဝ်း။ ဢၼ်ႁဝ်းၵႂႃႇႁူမ်ၸူမ်းပိူၼ်ႈၼၼ်ႉတႄႉ ပဵၼ်ၵုသူဝ်ႇ။ ပေႃးႁဝ်းၵႂႃႇႁရႃႇဝူးပိူၼ်ႈ ႁဝ်းၵႂႃႇၶီႈၵေးႁႄႉတႃပိူၼ်ႈၼႆၵေႃႈ ပဵၼ်ဢၵုသူဝ်ႇၼၼ်ႉႁဝ်းဢႃႈ ၼႆၼေႃႈ။ ဢၼ်ႁဝ်းႁူမ်ၸူမ်းပိူၼ်ႈ ႁၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ႁူမ်ၸူမ်းၸွမ်းၼၼ်ႉ ပိူၼ်ႈမီးပဵၼ်မုတိတႃႇဢႃႈ။ ႁၼ်ပိူၼ်ႈတုၵ်ႉၶၶၢင်ၸႂ်သေ ႁူမ်ၸူမ်းၸွမ်းၼၼ်ႉ ဢမ်ႇၸႂ်ႈမုတိတႃႇၼေႃႈ ပဵၼ်တေႃးသၵူၺ်းၼႃႇ။ ပဵၼ်တေႃးသၵူၺ်း ႁဝ်းတေလႆႈၺႃးၵိၼ်ၶၼ်ထႅင်ႈ မိူဝ်းၼႃႈမႃး တေတုၵ်ႉၶထႅင်ႈ ယွၼ်ႉမၼ်းၼႆႉ။ ၸိူင်ႉၼႆၵေႃႈ ၵူၼ်းမိူင်းၵူၼ်းၵၢင်ႁဝ်းၼႆႉ ၵမ်ႈၼမ်ၼမ်ၼႆႉ ပွင်ႇၸႂ်တြႃးၼႃႇ။ မၢင်လႂ်မဵဝ်းလီ ႁူမ်ၸူမ်းၸွမ်း၊ မၢင်လႂ်မဵဝ်းလီ ဢဵတ်းလူၸွမ်း ဝႃႈၼၼ် ႁဝ်းဢမ်ႇႁူႉ။ ႁဝ်းႁဵတ်းပဵၼ်ပဵၼ်ၽူၼ်ၽူၼ်ၼႆႉ ၸင်ႇဝႃႈ ႁဝ်းၼႆႉ ၺႃးတုၵ်ႉၶမႃးၼႆႉ ပီယၢဝ်းၶၢဝ်းႁိုင် ၸူမ်ယူႇၼႂ်းသင်ႇသႃႇရႃႇ တင်းမူတ်းတင်းသဵင်ႈၼေႃႈ။ မုတိတႃႇၼႆႉ ႁဝ်းဢမ်ႇႁူႉတီႈပွင်ႇမၼ်း။ ၵမ်းၼႆႉ ဢုပဵၵ်ႉၶႃႇၼႆႉ ဢုပဵၵ်ႉၶႃႇဝႃႈၼႆတႄႉ ၸႂ်ၽဵင်ႇၽဵင်ႇၶိုင်ႈၶိုင်ႈ ဢမ်ႇႁၵ်ႉဢမ်ႇၸင်းၽၢႆႇလႂ်ၼႆႉ။ မိူၼ်ၸိူင်ႉဝႃႈ ႁဝ်းမီးလုၵ်ႈမီးလၢင်းလႄႈ လုၵ်ႈလၢင်းႁဝ်းၼႆႉ မိူဝ်ႈၵေႃႉလဵၵ်ႉၼႆႉ ႁဝ်းဢုမ်ႈဢုမ်ႈႁွပ်ႇႁွပ်ႇ လုမ်းလႃးၶဝ်မႃးသႂ်ႇဢူႇႁႄႉၵႆ ၶဝ်ႈမေႃႈမၼ်းပွၼ်ႈပၼ် လုမ်းလႃးပၼ် တီႈၵိၼ်တီႈၼွၼ်း တီႈယူႇတီႈသဝ်း ၵူႈမဵဝ်းမဵဝ်းဢႃႈ။ ထိုင်ၶဝ်ပဵၼ်မၢဝ်ႇပဵၼ်သၢဝ်မႃးၵေႃႈ တုၵ်ႉလႆႈတူၺ်းၶဝ်ထႅင်ႈ။ ၵမ်းၼႆႉ ၶဝ်တႄႇၼႃႈႁိူၼ်းၽိူၼ်ၵိၼ် မီးၽူဝ်မီးမေးၵႂႃႇ ၽႂ်မၼ်းယဝ်ႉဢေႈၼႆ ပေႃႈမႄႈၼႆႉတႄႉ ဝႆႉၸႂ်ဢုပဵၵ်ႉၶႃႇၵူၺ်းဢႃႈ ပေႃးလႆႈတူၺ်းဢႃႈၼေႃႈ။ ၶဝ်ၵေႃႈ ပေႉတူဝ်ပေႉၵၼ်မႃး ပဵၼ်ႁိူၼ်းပဵၼ်ယေး ဢဝ်မီးလုၵ်ႈမီးလၢင်းမႃး ႁဝ်းပေႃႈႁဝ်းမႄႈၼႆႉၵေႃႈ လူဝ်ႇယူႇၸွမ်း ယူႇၸွမ်းသိၼ် ၵိၼ်ၸွမ်းထမ်းသေလႄႈ ၼိုင်ႈၵၢၼ်တႃႇၼ သီႇလ ၽႃႇဝၼႃႇ ၵူၺ်းဢဝ်ၵႂႃႇၼႆ ပေႃးတူၺ်းၸွမ်းလုၵ်ႈလၢင်းဢဝ်ၵေႃႈမႃး ပွႆႇပႅတ်ႈဢုပဵၵ်ႉၶႃႇၼေႃႈ။ လုၵ်ႈယိင်းၵေႃႉၼၼ်ႉၵေႃႈ ဢမ်ႇပေႃးၵႃႈႁိုဝ်၊ လုၵ်ႈၸၢႆးၵေႃႉၼႆႉၵေႃႈ ဢမ်ႇပေႃးၵႃႈႁိုဝ်ဢဝ်၊ ဝႆႉၸႂ်ၽဵင်ႇၽဵင်ႇၶိုင်ႈၶိုင်ႈဢေႈ။ ၵႃႈႁိုဝ်ဝႃႈၼၼ် တူၺ်းထိုင်ဢိတ်းဢမ်ႇၸႂ်ႈၼေႃႈ။ ၵမ်းၵမ်းလႅၼ်ႈမိူဝ်းလႄႇမိူဝ်းၸႂ်း ၵမ်းၵမ်းလႅၼ်ႈၵႂႃႇသူႇၵႂႃႇၸႂ်း ၵေႃႉၼၼ်ႉၵေႃႉၼႆႉၼႆႉ ဢမ်ႇပေႃးပဵၼ်တႃႇၼၼ်ႉ ၸႂ်ပီႈႁိ ၸႂ်လေႃးၽ ဝႃႈၼၼ် ဢမ်ႇပေႃးမီးယဝ်ႉလႄႈ ဝႆႉၸႂ်ၽဵင်ႇၽဵင်ႇၶိုင်ႈၶိုင်ႈ မဵဝ်းၼၼ်ႉၼႆႉ ႁွင်ႉဢုပဵၵ်ႉၶႃႇဝႃႈ ဢုပဵၵ်ႉၶႃႇပႅတ်ႈ။ မိူၼ်ၼင်ႇႁဝ်းမႃးယူႇၵၢၼ်ယူႇၵျွင်းၼႆႉၼႃႇ ႁဝ်းမႃးယူႇၼႂ်းၵၢၼ်ၼႂ်းၵျွင်းၼႆႉ မၢင်မဵဝ်းၵေႃႈ မဵတ်ႉတႃႇႁဝ်း ပုၼ်ႈပၼ်သူတၵႃႇ ၽီသၢင်သၵူၼ်းတင်းသဵင်ႈ ၽီပႂ်ႉၵၢၼ် ၽီပႂ်ႉၵျွင်း ၵူႈပွၵ်ႈၼႆႉ ၽဵတ်ႇဝၢင်းလိူင်ႇတႄႉတႄႉ ဝၢၼ်ႈၼွၵ်ႈၼႃးပၢင်ႇၼႆႉၼႃႇ ၸွမ်းၵၢၼ်ၸွမ်းၵျွင်း ၸွမ်းႁူမ်ႈမႆႉႁူမ်ႈတွၵ်ႇ ၽဵတ်ႇလိူင်ႇၼႃႇ။ မိူဝ်ႈလဵဝ် သမ်ႉမီးယဝ်ႉၼႆ ၵွပ်ႈသင်ၼႆ ႁဝ်းႁႃးသဵင်ႈတၵႃႇ ၽွမ်ႉဢၼ်ပုၼ်ႈပၼ်မဵတ်ႉတႃႇလူး။ ၵမ်းၼႆႉ ပေႃးႁဵတ်းၵၢၼ်လီၵုသူဝ်ႇ ပၢင်လႂ်သေဢမ်ႇဝႃႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈသေၵမ်းလူၺ်ႈတႃႉၼေႃႈၼႆ သူင်ႇယိုၼ်ႈမဵတ်ႉတႃႇပၼ်ၶဝ်တိၵ်းတိၵ်းၼႃႇ။ ပေႃးၶဝ်လႆႈသႃႇထုယဝ်ႉၼႆၵေႃႈ ၶဝ်ၵေႃႈလႆႈၽဝၶဝ်ၵႂႃႇ ပဵၼ်ၽီပဵၼ်ၵူၼ်းဢႃႈ ပဵၼ်ၵူၼ်းလီပဵၼ်ၽီမျၢတ်ႈၵႂႃႇ။ ပိၵ်ႉတႃႇဝႃႈ မၼ်းပဵၼ်ပိၵ်ႉတႃႇၵေႃႈၼႃႇ ၽီၽဵတ်ႇဝႃႈၼၼ် ပဵၼ်ပိၵ်ႉတူႇပိၵ်ႉတႃႇ ဢၼ်တၢႆၵႂႃႇသေလႄႈ ဢမ်ႇလႆႈၽဝၵူၼ်းလီ ဢမ်ႇလႆႈၽဝၽီမျၢတ်ႈလႄႈ ၵႂႃႇပဵၼ်ၽီတုၵ်ႉၽီတၢပ်ႈ ၽီႁူင်ၵူႈထၢင်ႇၶၢတ်ႇ ၽီယွႆႈၽီယမ်း ၽီပႂ်ႉၵိၼ်ၸွမ်း ပိူၼ်ႈၽွၵ်ႇပႅတ်ႈၵူၺ်ယုၵ်းယၵ်း ၸွမ်းၶဝ်ႈၵိုတ်းၽၵ်းၵႅၼ်ႇပႅတ်ႈ ၸွမ်းၵိဝ်ႇၸွမ်းငႅပ်ႈ တၢင်းၽႄ တီႈလႂ်ႁူၵ်းႁူၵ်းႁၵ်းႁၵ်း မိၼ်တူႇသိုင်ႈသိုင်ႈသၢင်ႈသၢင်ႈ ၸွမ်းၵူမ်ႇသီႇမႃႇ ၶဝ်ႈလိူဝ်ၽၵ်းလိူဝ် ၸိူဝ်းၼၼ်ႉ ၶဝ်ၵႂႃႇပႂ်ႉႁႃၵိၼ်ၸိူဝ်းၼၼ်ႉ။ ပေႃးဝႃႈၵႂႃႇႁႃတဝ်ႁႃၵိၼ်ႁႃသွၵ်ႈၸိူဝ်းၼၼ်ႉလႆႈသေလႄႈ မႃးႁႃယွၵ်ႇၵူၼ်းႁေ မႃးယွၼ်းၵုသူဝ်ႇပိူၼ်ႈ ပိူၼ်ႈသမ်ႉႁူႉလွင်ႈၶဝ်ႁေ ႁိုတ်ႉႁေ လၢႆပွင်ႉႁေ လိုပ်ႈထႅင်ႈႁေၵေႃႈ လႆႈတၢင်းၶဝ်ၸႂ်လမ်ႁေ လွၵ်ႇၵျၢမ်းမႃးထႅင်ႈႁေ မၢင်တီႈပေႃးလႆႈၵႂႃႇၽတ်းၵၼ်ဢဝ်ဝႃႈ ႁေႃးပႅတ်ႈၼၼ်ႉၼႃႇ။ တီႈတႄႉမၼ်းတႄႉ ႁဝ်းလူဝ်ႇဢဝ်မဵတ်ႉတႃႇသေ သူင်ႇယိုၼ်ႈပၼ်ၶဝ်တိၵ်းတိၵ်း။ ပေႃးႁဝ်းသူင်ႇယိုၼ်ႈမဵတ်ႉတႃႇပၼ်ၶဝ် ၶဝ်ၵေႃႈတေလႆႈၵႂႃႇပဵၼ်ၵူၼ်းလီ ပဵၼ်ၽီမျၢတ်ႈႁေ ႁၢႆၵႂႃႇ ႁၢႆၵႂႃႇတိၵ်းတိၵ်းၼႆ ၸင်ႇဝႃႈ ၵၢပ်ႈမိူဝ်ႈလဵဝ်တႄႉ ၽီၽဵတ်ႇဝႃႈ မၼ်းလိူင်ႇယဝ်ႉ မီးယဝ်ႉၼေႃႈ။ ၵွပ်ႈပိူဝ်ႈႁဝ်းႁႃး သြႃႇတၵႃႇ သူင်ႇမဵတ်ႉတႃႇပၼ် တီႈတီႈၵူၼ်းၵူႈမိူင်းၼႆႉ မိူဝ်ႈပၢၼ်ၵူႈပွၵ်ႈၼႆႉ ဢမ်ႇဝႃႈလူး။ ဢမ်ႇဝႃႈ မိူဝ်ႈပၢၼ်ႁဝ်းပဵၼ်ၸဝ်ႈသၢင်ႇလဵၵ်ႉလဵၵ်ႉၼႆႉ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းလူၺ်ႈတႃႉၼေႃႈ ၼႆၼႆႉ ဢမ်ႇပႆႇဝႃႈ။ မိူဝ်ႈၽွင်းၼၼ်ႉၼႆႉ ဢမ်ႇဝႃႈၼႃႇ။ ၵမ်းၼႆႉ ႁႅၼ်းပၢင်သွမ်းၵေႃႈ ၵွပ်ႈသင်လႄႈႁႅၼ်းၼႆ ၵူၼ်းႁေႃးမၼ်းၵေႃႈ ဢမ်ႇမေႃႁေႃးတႄႉတႄႉ၊ ၵူၼ်းႁႅၼ်းမၼ်းၵေႃႈ ႁႅၼ်းၸရိူဝ်ႈၸရႃႇၵူၺ်း၊ မၼ်းႁွတ်ႈၼမ်ႉႁွတ်ႈတူဝ်မၼ်းတႄႉတႄႉ။ လႆႈဝႃႈ ပိူၼ်ႈဝူၼ်ႉပိူၼ်ႈဝႃႈ လႆႈႁႅၼ်းၵႂႃႇၵူၺ်းၼႃႇ။ ၸင်ႇဝႃႈ ၸူဝ်းမၼ်းႁွတ်ႈ ၼေႃႈ တၢႆၵႂႃႇၵေႃႈ ဢမ်ႇယဝ်ႉဢမ်ႇယႃႇ ၵေႃႈပဵၼ်ပိၵ်ႉတူႇပိၵ်ႉတႃႇ ပႂ်ႉၵိၼ်ပႂ်ႉယၢမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၵူႈပွၵ်ႈၼႆႉ ပဵၼ်ၼၼ်မႃးၼႆႉ ထိုင်မႃးမိူဝ်ႈလဵဝ် တေဢမ်ႇမီးယဝ်ႉ။ ၵွပ်ႈပိူဝ်ႈ မဵတ်ႉတႃႇၼႆႉ သူင်ႇယိုၼ်ႈပိုၼ်ပၼ်ၵၼ်တိၵ်းတိၵ်းၼႆႉ။ ၼႆႉပဵၼ်မႃး မိူၼ်ၸိူင်ႉႁဝ်းယူႇၼႂ်းၵၢၼ်ၼႂ်းၵျွင်း မဵတ်ႉတႃႇၵေႃႈပိုၼ်ပၼ်၊ ၵရုၼႃႇၼႆႉၵေႃႈ မီးၸႂ်ဢဵတ်းလူ။ ႁၼ်ၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ် ႁဝ်းၵေႃႈဢဵတ်းလူယူႇ ၼေႃႈ။ ဢဵတ်းလူ ဢမ်ႇၸၢင်ႈႁႂ်ႈမဵဝ်းၸွႆႈထႅမ်ၵေႃႈ ႁဝ်းတေၸွႆႈထႅမ်ပၼ်၊ မဵဝ်းဢမ်ႇၸၢင်ႈၸွႆႈထႅမ်ၵေႃႈ ႁဝ်းၵေႃႈဢမ်ႇၸၢင်ႈၸွႆႈထႅမ်ၼၼ်ႉၼႃႇ။ ၸင်ႇဝႃႈ ႁဝ်းမီးတၢင်းႁူႉတၢင်းႁၼ် မီးတၢင်းပိင်ႇၺႃႇ ၸိူင်ႉႁိုဝ်ၵေႃႈ ႁႃလွၵ်းလၢႆး ၸွႆႈထႅမ်ပၼ်ၼႆႉ မၼ်းပဵၼ်ၵရုၼႃႇလူး ဢဵတ်းလူမိူင်းႁဝ်း။ ၵူၼ်းမိူင်းႁဝ်း မေႃလိၵ်ႈမေႃလၢႆးၼႆႉ ႁဝ်းမႃးၽုၺ်ႇပၢင်သွၼ်ပၼ်မႃး ပီယၢဝ်းၶၢဝ်းႁိုင်ဢေႃႈၼႆၵေႃႈ ၼႆႉပဵၼ်ၵရုၼႃႇႁဝ်း ႁူမ်ႇလူမ်ႈဝႆႉၼႂ်း ဝႃႈၼႂ်းမိူင်းႁဝ်းလူး ၵူၼ်းမိူင်းႁဝ်းၼေႃႈ။ ၵူၼ်းမိူင်းႁဝ်း ဢမ်ႇလႆႈထွမ်ႇလႆႈငိၼ်းတြႃး ဢမ်ႇႁူႉဢမ်ႇႁၼ် လွင်ႈၵၢၼ်ၵိၼ်ၵၢၼ်ယူႇ ၵၢၼ်ယူႇၵၢၼ်သဝ်း ၵၢၼ်ၼႃႈဝၢၼ်ႈတႃၼႃးၼႆႉ ဢမ်ႇမေႃယူႇမေႃသဝ်း ဢမ်ႇမေႃႁဵတ်းမေႃသၢင်ႈၼႆၵေႃႈ ႁဝ်းမႃးႁေႃးမႃးလၢတ်ႈပၼ်ၼႆႉ ပဵၼ်ၵရုၼႃႇႁဝ်းလူး ၼေႃႈ။ ၵမ်းၼႆႉ ႁၼ်တၵႃႇၶဝ် မၢၵ်ႈမီးလီပဵၼ် ၵႃႈလဵင်ႉၶျၢမ်းသႃႇမႃး ႁဵတ်းႁႆႈႁဵတ်းၼႃး လႆႈမၢၵ်ႇပူင်းႁူင်းၵွၼ်ႈမႃး လႆႈၵိၼ်လိူင်ႇလူႇလိူင်ႇ မၢၵ်ႈမီးလီပဵၼ် ၵႃႈလဵင်ႉၶျၢမ်းသႃႇမႃးယဝ်ႉၼႆ ႁဝ်းႁူမ်ၸူမ်းၸွမ်း ဢႃႈ ႁဝ်းဢမ်ႇမီးၸႂ်ၶီႈၵေႇတႃႇဝႃႈ ဢႃႈ ႁႂ်ႈပဵၼ်ၼၼ် ႁႂ်ႈပဵၼ်ၼႆ ႁဝ်းဢမ်ႇဝႃႈၼႃႇ။ ႁဝ်းမီးၸႂ်မဵတ်ႉ မုတိတႃႇ ႁူမ်ၸူမ်းၸွမ်း ႁႂ်ႈၶိုၼ်ႈယႂ်ႇမႂ်ႇသုင်မႃးၵေႃႈလီ ႁဝ်းတိုၼ်းႁူမ်ၸူမ်းၸွမ်း ၵူႈၵေႃႉၵူႈၵူၼ်းၼႆႉ။ ၵူႈပႅၵ်ႉၶႃႈဝႃႈၼႆတႄႉ မၢင်ပွၵ်ႈမၢင်လႂ် လၢတ်ႈယူႇၵေႃႈဢမ်ႇဢဝ် ႁေႃးယူႇၵေႃႈဢမ်ႇၶဝ်ႈၸႂ် လၢတ်ႈယူႇႁေႃးယူႇၵေႃႈဢမ်ႇၶဝ်ႈၸႂ် ဢမ်ႇဢဝ် ၵွႆးပွင်ႇၵွႆးလၢတ်ႈထႅင်ႈၼႆၵေႃႈ ႁဝ်းၵေႃႈဢမ်ႇဢဝ်ၽေးသႂ်ႇတူဝ်ႁဝ်း ႁဝ်းဝႆႉဢုပဵၵ်ႉၶႃႇပႅတ်ႈ ၶႂ်ႈယဝ်ႉမၼ်းလႃႈ လၢတ်ႈယူႇၵေႃႈဢမ်ႇၶဝ်ႈႁူၶဝ်ႈၸႂ်မၼ်းၵေႃႈ ၶႂ်ႈယဝ်ႉမၼ်းၼႃႇၼႆ။ ဢၼ်ၼႆႉ ပွင်ႇဝႃႈ ဢုပဵၵ်ႉၶႃႇႁဝ်းဢႃႈၼေႃႈ။ ၸင်ႇဝႃႈ ႁဝ်းႁၼ်ၵူၼ်းဝၢၼ်ႈၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ် မဵဝ်းဢမ်ႇလီၵိၼ်ၵေႃႈၵိၼ် မဵဝ်းဢမ်ႇလီႁဵတ်းၵေႃႈႁဵတ်း ၼႆဝႃႈ ဢဝ်ၼႃႈဝၢၼ်ႈတၢၼ်ႁိူၼ်း ဢဝ်ၼႃႈႁိူၼ်းၼေႃႈ ဢဝ်တူဝ်ၵဝ်ႇတူၵ်းတႅင်ႇၵႂႃႇ မၢႆၼိုင်ႈ တူဝ်ၵဝ်ႇတူၵ်းတႅင်ႇၵႂႃႇ မၢႆသွင် ၼႃႈႁိူၼ်းပိူၼ်ႈၵိၼ်ၸဝ်ႈၵဝ်ႇတူၵ်းတႅင်ႇၵႂႃႇ မၢႆသၢမ် ဢဝ်ၼႃႈဝၢၼ်ႈတၢၼ်ၼႃးတူၵ်းတႅင်ႇၵႂႃႇ မၢႆသီႇ ဢဝ်ၼႃႈၵၢၼ်တႃၵျွင်းႁဝ်းတူၵ်းတႅင်ႇၵႂႃႇ မၢႆႁႃႈ ဢဝ်ၼႃႈဝၢၼ်ႈတၢၼ်မိူင်းႁဝ်းတူၵ်းတႅင်ႇၵႂႃႇၼႆ။ ဢၼ်ႁဝ်းတူၵ်းတႅင်ႇၼၼ်ႉ မၼ်းဢမ်ႇၸႂ်ႈဝႃႈ တူဝ်ႁဝ်းၵူၺ်းလူင်တူၵ်းတႅင်ႇ၊ မၼ်းမႃးတုမ်ႉတိူဝ်ႉပႃးၼႂ်းၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆႉ တုမ်ႉတိူဝ်ႉသဵင်ႈသဵင်ႈဢဝ်ၼႃႇ။ ပေႃးဝႃႈတူဝ်ႁဝ်းဢမ်ႇလီဝႃႈၼၼ် မၼ်းတုမ်ႉတိူဝ်ႉၵႂႃႇမူတ်းယဝ်ႉ။ ၵွပ်ႈသင် ၵူၼ်းၼိုင်ႈၵေႃႉယွမ်းၵႂႃႇၵေႃႈ မၼ်းယွမ်းၵႂႃႇၼိုင်ႈၵေႃႉလူး၊ ၵူၼ်းၼိုင်ႈၵေႃႉဢမ်ႇလီၵေႃႈ မၼ်းယွမ်းၵႂႃႇၼိုင်ႈၵေႃႉၼႃႇ။ ဢၼ်လီမၼ်းပေႃႇမႃးၼိုင်ႈၵေႃႉ။ ၵမ်းၼႆႉ ၼႂ်းဝၢၼ်ႈၼႂ်းႁိူၼ်းႁဝ်း ၼႂ်းႁိူၼ်းႁဝ်းၼၼ်ႉ ၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းမီးပိင်ႇၺႃႇ ပေႃႇမႃးၵေႃႉၼႆၵေႃႈ ႁဝ်းလႆႈပိုင်ႈဢိင်မၼ်းတင်းႁိူၼ်းဢႃႈ။ ၵူၼ်းၼႂ်းဝၢၼ်ႈႁဝ်းၼၼ်ႉ ၵူၼ်းမီးပိင်ႇၺႃႇ ပေႃႇမႃးၵေႃႉၼႆၵေႃႈ ႁဝ်းတင်းဝၢၼ်ႈတေလႆႈပိုင်ႈဢိင်မၼ်းယဝ်ႉ။ ၼႂ်းၼႃႈၵၢၼ်တႃၵျွင်းႁဝ်းၼၼ်ႉ ၵူၼ်းမီးပိင်ႇၺႃႇ ပေႃႇမႃးၵေႃႉၼႆၵေႃႈ ႁဝ်းတေလႆႈပိုင်ႈဢိင်မၼ်းယဝ်ႉ။ ၼႂ်းၼႃႈဝၢၼ်ႈၼႃႈဢိူင်ႇၼႃႈမိူင်းႁဝ်းၼၼ်ႉ ၵူၼ်းမီးပိင်ႇၺႃႇ ၵတ်ႉၶႅၼ်ႇလႅၼ်ၽၢႆ မေႃဢွၼ်ၵိၼ်ဢွၼ်လူႇ မေႃဢွၼ်သေႃႇဢေႃႈၼႆ ၵူၼ်းၼၼ်ႉ ၵူၼ်းမိူင်းႁဵတ်းၵၢၼ်လီ ႁဵတ်းသဵၼ်ႈတႃႈသၢႆတၢင်း ႁဵတ်းႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်မႃး ၽၢႆႇၼႃႈဝၢၼ်ႈတႃၼႃး ၽၢႆႇၵၢၼ်ၵိၼ်ၵၢၼ်လူႇ ၵၢၼ်ၵႂႃႇၵၢၼ်ပႆ ၵူႈမဵဝ်းမဵဝ်းၼႆႉ ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်မႃးၼႆၼႆႉ ႁဝ်းလႆႈပိုင်ႈဢိင်မၼ်းယဝ်ႉၼႆ။ ၵူၼ်းၼိုင်ႈၵေႃႉၼႆႉ ငၢႆႈငၢႆႈလူး။ မိူၼ်ၸိူင်ႉပိူၼ်ႈပဵၼ်ၶုၼ်လူင်ဢုပ်ႉမိူင်းမႃးၼႆ မၼ်း ႁဝ်းလႆႈပိုင်ႈဢိင်ၶဝ်တႄႉတႄႉၼႃႇ။ မၢင်ၵေႃႉ ပေႃးဝႃႈပဵၼ်ၶုၼ်လီၶုၼ်ငၢမ်း မိူၼ်ၸိူင်ႉၶုၼ်ႁေႃၶမ်းလူင် မႃးဢုပ်ႉဝၢၼ်ႈဢုပ်ႉမိူင်းၼႆ ၵွပ်ႈပိူဝ်ႈၵူၼ်းၵေႃႉဢၼ်ႁဝ်းလႆႈလီလႆႈပဵၼ် လႆႈမၢၵ်ႈမီးလီပဵၼ် ၵႃႈထိုင်ၶျၢမ်းသႃႇမၼ်းၼႃႇ။ ၵမ်းၼႆႉ ၵွပ်ႈပိူဝ်ႈၵူၼ်းၵေႃႉဢမ်ႇလီသေလႄႈ ႁဝ်းလႆႈတုၵ်ႉၶၶၢၼ်ၸႂ် ယွၼ်ႉမၼ်းၵႂႃႇတင်းၼမ်ၼႆ ၸိူဝ်းၼၼ်ႉၵေႃႈ သမ်ႉၸၢင်ႈမီးၼႃႇ။ ယႃႇႁႂ်ႈပဵၼ်ၸိူင်ႉၼၼ်ၼႆ ၸင်ႇဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇႁဝ်းတႄႉ တိုၼ်းႁူမ်ႇလူမ်ႈတူမ်ႈထိုင် ၼႂ်းၵူၼ်းဝၢၼ်ႈၵူၼ်းၼႃး ၼႂ်းၵူၼ်းဝၢၼ်ႈၵူၼ်းမိူင်းႁဝ်းတႃႇသေႇၼႆ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉၵေႃႈ သမ်ႉပေႃးမီး ၸႂ်မဵတ်ႉတႃႇ ၵရုၼႃႇ မုတိတႃႇ ၸိူင်ႉၼင်ႇႁဝ်းၸဝ်ႈလၢတ်ႈမိူဝ်ႈၵႆႈၼႆႉၼႃႇ။ ဢၼ်ၼႆႉမၼ်းပဵၼ်တြႃး ၽြႃးပဵၼ်ၸဝ်ႈႁေႃးမႃးၵမ်းလဵဝ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပဵၼ်မႃးဝိႁႃရတြႃးသီႇပႃး။ ၵမ်းၼႆႉ ဢၼ်ႁဝ်းမႃးၼွၼ်းၵၢၼ်ၼွၼ်းၵျွင်းသေ လႆႈမႃးဢဝ်ၽႃႇဝၼႃႇ လႆႈမႃးၼပ်ႉမၢၵ်ႇ ၼေႃႈ လႆႈမႃးပႂ်ႉပႃးသိၼ်လူင်ပႅတ်ႇပႃးၼႆႉ သမ်ႉမီးၽွၼ်းလီသင်လႃႇ။ ဢၼ်ၵူၼ်းပႂ်ႉပႃးသိၼ်လူင်ပႅတ်ႇပႃးၼႆႉ မၼ်းမီးၽုင်းမီးၵၢမ်ႇ မၼ်းမီးၽုင်းမုၼ်ဝႆႉ။ သိၼ်ႁႃႈၼႆႉ ႁဝ်းၵႆႉလႆႈတိုဝ်းၵမ် သိၼ်ႁႃႈၼႆႉ။ သိၼ်ပႅတ်ႇၼႆႉ ၼမ်ႉၼၵ်းမၼ်းသမ်ႉၼၵ်း ၵတ်ႉၶႅၼ်ႇလိူဝ်မႃးထႅင်ႈ သိၼ်ႁႃႈ ၼေႃႈ။ ၵွပ်ႈပိူဝ်ႈလိူဝ်မႃးပႅတ်ႇဢၼ်ၼႃႇလူး လိူဝ်မႃးသၢမ်ဢၼ်ၼေႃႈ ၼေႃႈ။ ၵမ်းၼႆႉ ပေႃးလိူဝ်ၼၼ်ႉ သိၼ် 10 ၼႆႉၼႃႇ သိၼ် 10 ဢဝ်မႃး သိၵ်ႉၶႃႇပုတ်ႈ 227 ၼႆႉ သိၼ်ၼႆႉ ဢၼ်ရႁၢၼ်းၶဝ်ၸဝ်ႈတိုဝ်းၵမ်မႃး။ ၵွပ်ႈၼၼ်လႄႈ ဢၼ်ႁဝ်းလႆႈမႃးတိုဝ်းၵမ် သိၼ်ထမ်း တီႈၵၢၼ်တီႈၵျွင်းၼႆႉ ႁဵတ်းႁႂ်ႈတူဝ်ႁဝ်း ၸိုၼ်ႈၸိုၼ်ႈသႂ်သႂ် ႁဝ်းမႃးသုၵ်ႈတူဝ်သီၶိင်းႁဝ်း ႁဝ်းပႂ်ႉပႃး သိၼ်သီႇလပႅတ်ႇပႃး သိၼ်သီႇလႁႃႈပႃး ႁဵတ်းႁႂ်ႈတူဝ်ႁဝ်းၸိုၼ်ႈသႂ် ၼေႃႈ။ ဢၵျူဝ်းသိၼ်သီႇလဝႃႈၼႆႉ ပၼ်ႁဝ်းလႆႈၵတ်းယဵၼ် ပၼ်ႁဝ်းလႆႈၵတ်းယဵၼ် ၵူႈၸၢတ်ႈၵူႈပၢၼ်။ ၸၢတ်ႈၼႆႉၵူၺ်း ၸၢတ်ႈတေမႃးၵေႃႈလႆႈၵတ်းယဵၼ် ၸၢတ်ႈၼႆႉၵေႃႈလႆႈၵတ်းယဵၼ် ယေႃးၵႃႇၵေႃႈမီး တူဝ်ႁဝ်းၵတ်းယဵၼ် ၸႂ်ႁဝ်းၵတ်းယဵၼ် သိၼ်ဝႃႈၼႆ။ ၵမ်းၼႆႉ ႁဵတ်းႁႂ်ႈၽူၼ်မႃးပၼ်ဝႃႈ ပေႃးၵူၼ်းမိူင်းၵူၼ်းၵၢင် ၵျၢင်ႉၵမ်သိၼ်ၵေႃႈ ၽူၼ်ၼႆႉမႃးလႆႈၵူၺ်း။ ၵဝ်ဢမ်ႇၵျၢင်ႉၵမ် မႂ်းဢမ်ႇၵျၢင်ႉၵမ် သိၼ်သီႇလႁႃႈပႃးၵေႃႈ ဢမ်ႇၵျၢင်ႉၵမ် သိၼ်သီႇလပႅတ်ႇပႃးၵေႃႈ ဢမ်ႇမီးၵူၼ်းမႃးၵျၢင်ႉၵမ်လႄႈ ၽူၼ်ၼႆႉ တၼ်းမႃး ဢမ်ႇမႃး။ ဢၵျွင်းလွင်ႈတၢင်းၽူၼ်မႃး ဝႃႈၼၼ် မၼ်းမီးၼႂ်းလိၵ်ႈၼေႃႈ။ ဢၵျွင်းလွင်ႈတၢင်းၽူၼ်ဢမ်ႇမႃးၼႆႉ မီးဢေႃႈ။ ၽြႃးပဵၼ်ၸဝ်ႈ တိုၼ်းႁေႃးဝႆႉၵမ်းလဵဝ်ၵူၺ်း။ ၵွပ်ႈၼၼ်လႄႈ ၵူၼ်းမိူင်းၵူၼ်းၵၢင်ႁဝ်းၼႆႉ ႁဝ်းမိူၵ်ႈႁဝ်းလိူင်ႇ ၼႆၼႆႉ ဢမ်ႇၸႂ်ႈဝႃႈ မၼ်းတေတုၵ်ႉၶ ယွၼ်ႉတူဝ်ႁဝ်းၵူၺ်း၊ မၼ်းမႃးတုမ်ႉတိူဝ်ႉ ၼႂ်းဝၢၼ်ႈၼႂ်းမိူင်းတႄႉတႄႉ ႁဝ်းၸင်ႇဝႃႈ မိူဝ်ႈၵႆႈၼၼ်ႉၼႃႇ။ ၸင်ႇဝႃႈ ပေႃးၽွမ်ႉၵၼ် ၵျၢင်ႉၵမ်သိၼ်ထမ်းၼႆ ဢၼုၽေႃႇၽုင်းၵူၼ်းၼႆႉ မၼ်းမီးဢေႃႈ။ ၵူၼ်းၼိုင်ႈၵေႃႉၼႆႉ ၼမ်ႉၵတ်ႉၶႅၼ်ႇၽုင်းမၼ်း မီးသင်ဢၼ်ၼႆႉ ၸဵမ်မိူဝ်ႈၵိူတ်ႇဢွၵ်ႇတွင်ႉမႃး။ ပေႃးဝႃႈမၼ်းမီးၵၢၼ်တႃႇၼ တၢင်းလီသေဢိတ်းၼႆ ၵၢၼ်တႃႇၼၵေႃႈမီး သီႇလၵေႃႈမီး ၽႃႇဝၼႃႇၵေႃႈမီး ၼႂ်းတူဝ်မၼ်းသေဢိတ်း မၼ်းယၢမ်ႈႁဵတ်းယၢမ်ႈသၢင်ႈသင်မႃးၼႆ ၵူၼ်းၵေႃႉၼၼ်ႉ လႆႈဝႃႈပဵၼ်ယုၵ်ႉပဵၼ်ၼၢမ်ႇ ပဵၼ်တူဝ်ပဵၼ်ၸႂ်လၢႆလၢႆ မိူၼ်ၼင်ႇပုတ်းမႆႉပုတ်းတွၵ်ႇၵူၺ်း မေႃၵႃႈၼၼ်ႉၵူၺ်းဢႃႈ။ ၼမ်ႉၵတ်ႉၶႅၼ်ႇမၼ်းမီးသင်ၼၼ်ႉၼႃႇ ၽုင်းမၼ်းမီးၼၼ်ႉၼႃႇ ၼမ်ႉၵတ်ႉၶႅၼ်ႇ ၼမ်ႉၼၵ်းမၼ်းမီးသင် ဝႃႈပဵၼ်သႅင်ၵေႃႈ မၼ်းမီးၼမ်ႉမၼ်း ပဵၼ်သႅင်ပွမ်သႅင်ပႅမ်ႇဢၼ်ၼႆႉ သႅင်မၢၵ်ႇႁိၼ်ဢၼ်ႁိုဝ် သႅင်ဝႅင်းသႅင်ဝဵင်း မေႃၵႃႈၼၼ်ႉၵူၺ်း ၵႂႃႇၶၢႆၵေႃႈ ၵႃႈမၼ်းပေႃးပေႃးပႅပႅၵူၺ်း ၼမ်ႉမၼ်းမီးၼေႃႈ။ ၸင်ႇဝႃႈ ၵူၼ်းၼိုင်ႈၵေႃႉၼႆႉ ႁဝ်းမႃးႁိဝ်ႈၸၢင်ႈတူၺ်း မၼ်းမိူၼ်ၼင်ႇၶႅပ်းၸၢၵ်ႈ ၶႅပ်းၸၢၵ်ႈပဝ်ႇၼႆႉ မိူဝ်ႈတႄႇၸႃႉသိုဝ်ႉမႃးတႄႉ မီးသင်ၼႂ်းမၼ်း မီးသင် ပဵၼ်ၶႅပ်းပဝ်ႇၵူၺ်းၼႆႉ။ ၵမ်းၼႆႉ ပေႃးႁဝ်းမႃးဢတ်းသႂ်ႇ ႁဝ်းဢတ်းသႂ်ႇသင် မၼ်းတေမီးဢၼ်ၼၼ်ႉၼႃႇ ႁဝ်းမႃးဢတ်းသႂ်ႇမေႃၵႂၢမ်းၵေႃႈ တေလႆႈမေႃၵႂၢမ်းဝႆႉ ႁဝ်းမႃးဢတ်းသႂ်ႇတြႃးၵေႃႈ တေလႆႈတြႃးဝႆႉၼႆႉ။ ၵူၼ်းႁဝ်းၵေႃႈ ၸိူင်ႉၼၼ်ၼင်ႇၵဝ်ႇယဝ်ႉ။ မိူဝ်ႈၽွင်းႁဝ်းၵိူတ်ႇဢွၵ်ႇတွင်ႉမႃး တေႃႇထိုင်ပေႃးပဵၼ်မၢဝ်ႇပဵၼ်သၢဝ်မႃးၼႆႉ ၵၢၼ်လီၵၢၼ်ႁၢႆႉ ႁဝ်းယၢမ်ႈႁဵတ်းမႃး။ ပေႃးႁဵတ်းၵၢၼ်ႁၢႆႉၼမ်ၼႆၵေႃႈ ၵၢၼ်ႁၢႆႉတေမႃးယူႇၼႂ်းတူဝ်ႁဝ်းၼမ်၊ ပေႃးႁဵတ်းၵၢၼ်လီၼမ်ၼႆၵေႃႈ ၵၢၼ်လီၼၼ်ႉတေမႃးယူႇၼႂ်းတူဝ်ႁဝ်းၼမ်။ ပေႃးဝႃႈၵၢၼ်လီၼၼ်ႉမီးၼႂ်းတူဝ်ႁဝ်းၼမ်ၼႆၵေႃႈ ႁဝ်းၼႆႉမီးၽုင်းဢႃႈ မီးၽုင်းမီးၵၢမ်ႇဝႆႉၼႆ။ ၵမ်းၼႆႉ ပေႃးဝႃႈမီးၽုင်းမီးၵၢမ်ႇယဝ်ႉ ႁဝ်းမႃးၵျၢင်ႉၵမ်သိၼ်ၵမ်ထမ်း ႁဝ်းမႃးၽွမ်ႉႁဵတ်းၵၢၼ်လီၵုသူဝ်ႇထႅင်ႈၼႆ ႁဝ်းၶႂ်ႈလႆႈသင် ႁဝ်းယွၼ်းသူးၵမ်းၼႆႉ။ ပေႃးဝႃႈၵၢၼ်လီၵုသူဝ်ႇမီးၼႂ်းတူဝ်ႁဝ်းယဝ်ႉ သိၼ်သီႇလႁဝ်းမၼ်ႈယဝ်ႉၼႆ ႁဝ်းယွၼ်းသူး။ ပေႃးႁဝ်းယွၼ်းသူးၼႆ မၼ်းတေပဵၼ်မႃးၼႃႇ။ ပေႃးဝႃႈသိၼ်သီႇလၼႂ်းတူဝ်ႁဝ်းဢမ်ႇမီးၼႆ မၼ်းဢမ်ႇၵိုမ်း ႁဝ်းဢမ်ႇၵႆႉၵမ်သိၼ်ၵမ်ထမ်းၼႆ ႁဝ်းၵႃႈၶႂ်ႈယွၼ်းသူး တိုၼ်းပၼ်ဢၵျူဝ်းၼႆ ပွင်ႇၸႂ်တၵႃႇၶဝ်ၼႃႇ။ ၵမ်ႈၽွင်ႈတႄႉ မႃးလူႇၽၵ်းယေး ၵႃႈၶဝ်ႈယေးၸေႃႉ ၽၵ်းယေးၵမ်းၼႆၵေႃႈ ယွၼ်းသူးဢဝ် မၢၵ်ႈမီးလီပဵၼ် ၵႃႈလဵင်ႉၶျၢမ်းသႃႇၶႃႈၼႆ ၵွပ်ႈပိူဝ်ႈမၼ်းသမ်ႉလႆႈလူႇလႆႈတၢၼ်းတႃႇသေႇတႄႉ ၽွၼ်းၼႆႉမၼ်းႁိုဝ်ၵႂႃႇပႃး မၼ်းလူႇ မၼ်းတေမႃးယွၼ်းသူးဝႆႉၼႃႇ။ ပေႃးမၼ်းလူႇၼႆ မၼ်းဢမ်ႇမႃးယွၼ်းသူးယဝ်ႉၼႆ ဢၵျူဝ်းမၼ်းပၼ်။ ၸင်ႇဝႃႈ ၽုင်းၵူၼ်းဝႆႉ ႁဝ်းလူဝ်ႇမီးဝႆႉ။ ပေႃးႁဝ်းမီးၽုင်း ႁဝ်းမႃးႁဵတ်းသင်ၵေႃႈ ႁဝ်းယွၼ်းသူး ဝႃႈသင်ၵေႃႈပဵၼ်ၼၼ်ႉ မိူၼ်ဝႃႈၼၼ်ၼႆႉ ဝႃႈၼမ်ႉ ႁႂ်ႈပဵၼ်ၾႆးဢႃႈ ၼႆၵေႃႈပဵၼ်ၾႆးၵႂႃႇ၊ ဢၼ်ၼၼ်ႉႁႂ်ႈပဵၼ်ၼမ်ႉ ၼႆၵေႃႈပဵၼ်ၼမ်ႉၵႂႃႇ။ ၼႆႉမၼ်းဢိင်လူၺ်ႈၽုင်းၵၢမ်ႇ။ မိူၼ်ၸိူင်ႉၼင်ႇ ၸဝ်ႈဢၼုရုတ်ႉထႃႇဝႃႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၽုင်းၵၢမ်ႇယႂ်ႇၼႃႇ ၸဝ်ႈဢၼုရုတ်ႉထႃႇၼႆႉ ယွၼ်းၵိၼ်ၶဝ်ႈမုၼ်းတီႈမႄႈမၼ်းၸဝ်ႈ၊ ယွၼ်းၵိၼ်ၶဝ်ႈမုၼ်းလီလီဢႃႈ၊ ၶဝ်ႈမုၼ်းၼႆႉ ယွၼ်းၵိၼ် ယွၼ်းၵိၼ် ၶဝ်ႈမုၼ်းၼႆႉ သဵင်ႈဢႃႈ။ မႄႈမၼ်းၸဝ်ႈဝႃႈ သဵင်ႈဢႃႈ ၶဝ်ႈမုၼ်းၼႆႉ မီးဢႃႈၼႆ။ ဢမ်ႇသဵင်ႈ ၼႆဝႃႈ ဝၢင်းၼႆၶႃႈ ဢမ်ႇသဵင်ႈ။ မီးဢိူဝ်ႈ မၼ်းမီးဢႃႈ လုၵ်ႈၸၢႆး၊ မီးဢိူဝ်ႈ မၼ်းမီးဢႃႈ မီးဢိူဝ်ႈ ၼႆ တိၵ်းတိၵ်းၵေႃႈ မၼ်းၸၢင်ႈဢဝ်လႂ်ပၼ်ၼႃႇ၊ ႁႃမႃး ၸၢင်ႈႁႃလႂ် မီးဢိူဝ်ႈ ႁႃမႃးတိၵ်းတိၵ်းဢႃႈ။ မႄႈၶဝ်ဝႃႈ ပဵၼ်ၼၢႆးၼႆႉ ပိူၼ်ႈဝႃႈ မီး မၼ်းထွမ်ႇဢေႈ၊ ပေႃးပဵၼ်ၼၼ်ၵေႃႈ လႆႈယွၵ်ႇမၼ်းၵွၼ်ႇ၊ ၵႂႃႇဢဝ်ဢုပ်မႃးၶႃႈၼႃႇ၊ ဢဝ်ဢုပ်မၼ်းမႃး ဢဝ်ဢုပ်ငၢႆႈ ဢဝ်ၽႃႈႁူမ်ႁူမ်ႇႁေဢေႃႈ၊ မီးသင်ၼႃႇ ဢုပ်ၼၼ်ႉ။ ၶဝ်လဵဝ် ဢၼ်မီးၼႆႉၵၼ်ၼႄ မၼ်းတွင်ႈႁႂ်ႈႁူႉၼႆ။ ဢုပ်ႇ ဢုပ်ႇဢွၵ်ႇမႃးတၢင်းၼႃႈၶဝ် ဢီႈဢၼ်ၼၼ်ႉမႄႈၼႆႉ ၶဝ်ႈမုၼ်းမီးဢိူဝ်ႈ၊ ဢဝ်မႃးပၼ်ၵဝ်ၵိၼ်ၼႆ ၶဝ်ႈမုၼ်းမီးၼၼ်ႉ၊ မၼ်းမီးၶဝ်ႈမုၼ်းၼႂ်းမၼ်းၼႆႉ၊ မီးၵေႃႈဢဝ်မႃးပၼ်ၼႆ ၶဝ်ႈမုၼ်းမီးၼၼ်ႉ ၵဝ်ၶႂ်ႈၵိၼ်ၼႆ။ မၼ်းမီးဢႃႈ မီးဢိူဝ်ႈ၊ မၼ်းမီး မီးဢိူဝ်ႈၼႆ။ တူၺ်းလႄႈ ၽိူဝ်ႇတူၺ်း ၽိူဝ်ႇမုၼ်းၼၼ်ႉ တဵမ်ပိၵ်ႉဝႃႈၼႆၼႃႇ၊ ၶဝ်ႈမုၼ်းၼၼ်ႉ တဵမ်ပိၵ်ႉၵၼ်ၼႂ်းဢုပ်ႇၼၼ်ႉ။ ဢေႃႈ ၵမ်းၼႆႉ ၽိူဝ်ႇမၼ်းၵိၼ်ၼႆႉ ဢလူဝ်းဢိူၺ်း ၶဝ်ႈမုၼ်းမီးၼႆ ဝၢၼ်ဢဝ် ဝၢၼ်ဢဝ်ၼႆ မႄႈဢမ်ႇပၼ်ၵိၼ်ၸဵမ်လႂ်ၼႆဝႃႈ ၼႆဝႃႈ။ သင်ၵေႃႈ တုၵ်ႉၵိၼ်ၸိူင်ႉၼႆ မႄႈဢမ်ႇပၼ်ၵိၼ်ၼႆ ပေႃးၶဝ်ႈမုၼ်းမီးၼႆ ၸွင်ႇဝၢၼ်ဢဝ် ဝၢၼ်ၼႆ။ ၼႆ မၼ်းၸဝ်ႈလႆႈယွၼ်းသူးဝႆႉၼႃႇ။ မၼ်းၸဝ်ႈလႆႈယွၼ်းသူးဝႆႉ ၸိူင်ႉႁိုဝ်ၼႆ ႁဵတ်းၵၢၼ်လီၵုသူဝ်ႇယဝ်ႉသေ ယွၼ်းသူးဝႃႈ ၵဝ်ၶႃႈပဵၼ်ၵူၼ်းပဵၼ်ၽီ ၽဝၸႂ်လႂ်ပၢၼ်လႂ်သေဢမ်ႇဝႃႈ ဢမ်ႇမီး ဢၼ်ဝႃႈၼၼ်ႉ ယႃႇႁႂ်ႈလႆႈမီးဝႃႈ တိုၼ်းတေလႆႈမီးဢႃႈ။ ပေႃးၶဝ်ဝႃႈမီးၼႆ တိုၼ်းတေလႆႈမီးဝႃႈ ဢမ်ႇႁူႉၼၼ်ႉ တေဢမ်ႇလႆႈမီးဝႃႈ တေလႆႈႁူႉ ဢမ်ႇမီးဝႃႈၼၼ်ႉ တေဢမ်ႇလႆႈမီးဢႃႈၼေႃႈ တေလႆႈမီးတႃႇသေႇ။ ဝႃႈပဵၼ်ၼၼ်လူး ဢမ်ႇမီးၶႃႈ ပၼ်ပွင်ၶႃႈ တေဢမ်ႇလႆႈမီး တိုၼ်းတေလႆႈမီးၼႃႇ ပေႃးၶဝ်ဝႃႈမီး တေလႆႈမီးၼႃႇ။ ၸဝ်ႈယွၼ်းသူးဝႆႉၸိူင်ႉၼႆ ၸင်ႇဝႃႈ ၸၢတ်ႈၼၼ်ႉမႃး ပၼ်ဢၵျူဝ်းတႄႉ ပဵၼ်တႄႉၼႃႇ ၸင်ႇဝႃႈမဵဝ်းၼၼ်ႉ မၼ်းဢိင်ၼိူဝ်သိၼ်သီႇလႁဝ်း မၼ်ႈၵိုမ်းသေလႄႈ ပဵၼ်မႃးၼႆ။ ၵမ်းၼႆႉ ပေႃးၵူၼ်းမိူင်းၶူင်းၵၢင်ႁဝ်းၼႆႉ ၽွမ်ႉၵၼ်ၵမ်သိၼ်ၵမ်ထမ်းၼႆ ဢၼုၽေႃႇၽုင်းသိၼ်ႁဝ်းၼၼ်ႉ မၼ်းလႆႈတုမ်ႉတိူဝ်ႉၶိုၼ်ႈမိူဝ်းပလၢင်ႇ ၶုၼ်သိၵျႃးဝႆႉၼႆ ပၼ်ႇတုၵမ်ႇပရႃႇ ၶုၼ်သိၵျႃးမၼ်းတေမႆႈမႃး။ ၶုၼ်သိၵျႃး ၶုၼ်ၽူၼ်ဝႃႈၼၼ်ႉၵေႃႈမီးလူး။ ၶုၼ်ၽူၼ်ဝႃႈၼႆႉ မၢင်ပွၵ်ႈမၢင်လႂ်ၵေႃႈ မၼ်းၵုမ်ႇၸၢမ်ႇၸီးၸိမ်ႇ မၼ်းပျေႃႇပျေႃႇမူၼ်ႈမူၼ်ႈ ၸွမ်းၸိူင်ႉၼၢင်းႁၢင်ႈႁေႃၽီၶဝ်လႄႈ ဢဝ်လိုမ်းပွႆႇၽူၼ်လူင်းမႃးၵေႃႈပဵၼ်ဝႃႈၼၼ်ၼႃႇ။ မိူၼ်ၼင်ႇၵူၼ်းႁဝ်းၵုမ်ႇပျေႃႇ ၸွမ်းမၼ်းၸွမ်းယေး ဝူဝ်းၵႂႃႇၶဝ်ႈၵိၼ်သူၼ်ႁူဝ်ၵေႃႈ ဢမ်ႇတူၺ်းၼၼ်ႉၼႃႇ။ ပဵၼ်ၼၼ်ၼႃႇ။ ၶုၼ်ၽူၼ်ၶဝ်ၵေႃႈ မၢင်ပွၵ်ႈပျေႃႇမူၼ်ႈပူၼ်ႉၼႃႇႁေ ဢဝ်လိုမ်းပႅတ်ႈႁေ လိုမ်းပွႆႇၽူၼ်လူင်းမႃး ဢဝ်ၽူၼ်မႃးၵေႃႈ ၸၢင်ႈပဵၼ်ၼႃႇ။ ၵွပ်ႈပိူဝ်ႈၵူၼ်းမိူင်းၶူင်းၵၢင် ႁၢႆႉၼႃႇ မိူၵ်ႈၼႃႇ လိူင်ႇၼႃႇ ၵျၢင်ႉၵမ်တြႃးသေလႄႈ ၽူၼ်ၼႆႉ ဢမ်ႇလူင်းမႃးပၼ်ၵေႃႈ ၸၢင်ႈပဵၼ်ဝႃႈၼေႃႈ။ ၵွပ်ႈပိူဝ်ႈ ၽီလူင်ဢသူႇလိင်ႇ ဢဝ်မိုဝ်းမၼ်းၼၼ်ႉ ၵႂႃႇႁႄႉတူၵ်းၼႂ်းၼမ်ႉပၢင်ႇလၢႆႇပႅတ်ႈလႄႈ ၽူၼ်ၼႆႉ ၵႂႃႇတူၵ်းသႂ်ႇၼႂ်းၼမ်ႉပၢင်ႇလၢႆႇပႅတ်ႈ ႁႄႉမႃးတူၵ်းတီႈမိူင်းပွတ်းၸၢၼ်းၸိူဝ်းၼႆႉလႄႈ ဢဝ်ၼမ်ႉႁႅင်ႈၼႆၵေႃႈပဵၼ်ဝႃႈၼေႃႈ။ ၵွပ်ႈပိူဝ်ႈ ၶုၼ်ၵျၢင်ႉတြႃး ၶုၼ်မိူင်းၶုၼ်ဝၢၼ်ႈၵေႃႈ မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇမီးတြႃးႁေလႄႈ ဢဝ်ၽူၼ်မႃးၵေႃႈ ၸၢင်ႈပဵၼ်ၼႆ။ လွင်ႈတၢင်းၽူၼ်မႃးၼႆႉ မၼ်းမီးၸိူင်ႉၼႆ။ ၵွပ်ႈၼၼ်လႄႈ ၸင်ႇဝႃႈ ႁဝ်းမႃးၵမ်သိၼ်ၵမ်ထမ်းၼႆႉ မၼ်းမႃးႁႂ်ႈမႃးၵုမ်းဝၢၼ်ႈၵုမ်းမိူင်းၵေႃႈပဵၼ်လႆႈ၊ ႁဝ်းမႃးထၢတ်ႈထႅမ်ပႃႇရမီႇႁဝ်းၵေႃႈပဵၼ်လႆႈ၊ ႁဝ်းမႃးၼင်ႈၽႃႇဝၼႃႇၼႆႉၵေႃႈ ႁဝ်းမႃးပုၼ်ႈမဵတ်ႉတႃႇ ၼင်ႇၵဝ်ႇႁဝ်းမေႃၼၼ်ႉၵေႃႈ မိူၼ်ဝႃႈ ဢၵျူဝ်းမဵတ်ႉတႃႇ 11 ပႃး ႁဝ်းၸဝ်ႈႁေႃး မိူဝ်ႈၶမ်ႈၼႆႉၵေႃႈ တေလႆႈၸၢင်ႇၸၢင်ႇၽႃႇမႃးၼေႃႈ ဢၵျူဝ်းမဵတ်ႉတႃႇၼႃႇ။ ဢၵျူဝ်းမဵတ်ႉတႃႇ 11 ပႃးၼႆႉဝႃႈ ၸွမ်းႁဝ်းၸဝ်ႈလႄႈ ၵမ်းၼႆႉ လႆႈၼွၼ်းလပ်းလီၼႃႇ လုၵ်ႈသိူဝ်သႃႇလီတွၼ်း လွတ်ႈၽၼ်ႁၼ်လၢၵ်ႇလၢႆး ၵူႈယိင်းၸၢႆးႁၵ်ႉၸိူၵ်ႈ ၽီၶဝ်ၵေႃႈႁၵ်ႉၼႃႇ ၼပ်ႉတေဝႃႈလူထီး ၽႆးလႄႈၵွင်ႉယၢၼ်ၵႃး သႂ်သၢင်ႇလၢင်းသွင်ႇၵျီး ၼႃႈတႃႁဝ်းၸိုၼ်ႈၸႃႇ လွတ်ႈလမ်လၢင်ႇတၢႆဝၢႆး တၢႆၵႂႃႇႁွတ်ႈသၢင်ၶူင်း ၼၢၼ်းႁွတ်ႈလူင်းၽုင်ႇတႂ်ႈ ၼင်ႇၼႆၽွၼ်းလီၶေႃႈမဵတ်ႉတႃႇ ၼပ်ႉဢၼ်ၵႂႃႇ 11 ၶုၼ်လႂ်ၼၢင်းလႂ် ၵျၢမ်ႇၵျူဝ်းႁဵတ်းၵူႈမိူဝ်ႈ ယႃႇၶၢၼ်ႉယႃႇၸိူဝ်ႈလူၺ်ႈတႃႉ။ ၼႆႉမၼ်းပဵၼ်ၽွၼ်းလီၶေႃႈမဵတ်ႉတႃႇ 11 ၼႆႉ ပဵၼ်လင်ႇၵႃႇပွတ်းဝႆႉၼႃႇ။ လႆႈၼွၼ်းလပ်းလီၼႃႇ လုၵ်ႈသိူဝ်သႃႇလီတွၼ်း လွတ်ႈၽၼ်ႁၼ်လၢၵ်ႇလၢႆး ၵူႈယိင်းၸၢႆးႁၵ်ႉၸိူၵ်ႈ ၽီၶဝ်ၵေႃႈႁၵ်ႉၼႃႇ ၼပ်ႉတေဝႃႈလူထိင်း ၽႆးလႄႈၵွင်ႉယၢၼ်ၵၢင်း သႂ်သၢင်ႇလၢင်းသွင်ႇၵျီး ၼႃႈတႃႁဝ်းၸိုၼ်ႈၸႃႇ လွတ်ႈလမ်လၢင်ႇတၢႆဝၢႆး တၢႆၵႂႃႇႁွတ်ႈသၢင်ၶူင်း ၼၢၼ်းႁွတ်ႈလူင်းၽုင်ႇတႂ်ႈ ၼင်ႇၼႆၽွၼ်းလီၶေႃႈမဵတ်ႉတႃႇ ၼပ်ႉဢၼ်ၵႂႃႇ 11 ၶုၼ်လႂ်ၼၢင်းလႂ် ၵျၢမ်ႇၵျူဝ်းႁဵတ်းၵူႈမိူဝ်ႈ ယႃႇၶၢၼ်ႉယႃႇၸိူဝ်ႈလူၺ်ႈတႃႉ ၼႆ။ လႆႈၼွၼ်းလပ်းလီၼႃႇၼႆ ပေႃးႁဝ်းပုၼ်ႈမဵတ်ႉတႃႇၼွၼ်းၵႂႃႇၼႆ ႁဝ်းၼွၼ်းလပ်းလီ ဢမ်ႇမီးဢၼ်ယၢၼ်ၵဝ်းၼေႃႈ။ ႁဝ်းၵႂႃႇမီးယူႇၼႂ်းပႃႇၽိူင်းမိူင်းပိူၼ်ႈ ၵႂႃႇမီးယူႇၼႂ်းထိူၼ်ႇၽႃႉႁိမဝၼ်းတႃလူင် ထိူၼ်ႇၵဝ်ႉလဝ်ႈလမ်လူင် ဢၼ်ၽိုတ်ႉၽိုတ်ႉၽၢတ်ႇ ယၢပ်ႇၽႃႉလင် တိုင်ႉတိုင်ႉတင်ႉတင်ႉ လပ်းသိင်ႇလပ်းငုမ်း ႁၼ်သင်ၼႆၵေႃႈ ႁဝ်းပုၼ်ႈမဵတ်ႉတႃႇပၼ် ၽီပၼ်သၢင်ပၼ်ၵူၼ်းၼႆ ၼွၼ်းၵႂႃႇလပ်းလီလီၵေႃႈ ဢီႈသင်မႃးၶျုၵ်ႉမႃးၵဝ်းဝႆႉၼႃႇ လႆႈၼွၼ်းလပ်းလီၼႃႇ။ လုၵ်ႉသိူဝ်သႃႇလီတွၼ်းၼႆၵေႃႈ ၼႆ ပေႃးႁဝ်းလုၵ်ႉမႃးၵေႃႈ ဢမ်ႇၵူၼ်ႉယွင်ႈႁူဝ်မႃႇ ဢမ်ႇၶတ်းဢမ်ႇၶိုၼ်ႈႁင် လုၵ်ႉမႃးငၢႆႈငၢႆႈလူမ်ၸႂ်ဝႃႈ ၽီဢမ်ႇယၢၼ်ၵဝ်းၼၼ်ႉၼႃႇၼေႃႈ လုၵ်ႉသိူဝ်သႃႇလီတွၼ်းၼႃႇ။ လွတ်ႈၽၼ်ႁၼ်လၢၵ်ႇလၢႆးၼႆ ႁဝ်းၼွၼ်းၵႂႃႇၵၢင်ၶိုၼ်းၵေႃႈ ဢမ်ႇလႆႈၼွၼ်းၽၼ်ႁူၵ်ႉၽၼ်ႁၢႆႉ ဢမ်ႇလႆႈၼွၼ်းၽၼ်တူင်ႉၽၼ်တဵၼ်ႈ ၼွၼ်းၽၼ်မဵဝ်းလီမဵဝ်းၶႅမ်ႉလၢႆလၢႆ ၼွၼ်းၽၼ်လၢၵ်ႇလၢႆးၼႆႉ။ ၵူႈယိင်းၸၢႆးႁၵ်ႉၸိူၵ်ႈၼႆ ႁဝ်းၵႂႃႇမီးဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈႁၵ်ႉႁဝ်းဢႃႈ ပိူၼ်ႈမၢတ်ႈႁဝ်း ဢမ်ႇၸႂ်ႈပီႈၸႂ်ႈၼွင်ႉပိူၼ်ႈၵေႃႈ ပိူၼ်ႈမၢတ်ႈမိူၼ်ၼင်ႇပီႈၼင်ႇၼွင်ႉပိူၼ်ႈဢေႃႈ ဢမ်ႇၸႂ်ႈပေႃႈၸႂ်ႈမႄႈၵေႃႈ ပိူၼ်ႈမၢတ်ႈမိူၼ်ၼင်ႇပေႃႈၼင်ႇမႄႈ ဢၼ်ၼႆႉမၼ်းၸႂ်ႈ ၼႆ တၵႃႇၶဝ်တူၺ်းဢဝ် ၸဝ်ႈဝုၼ်းၸုမ်ႉ ၼေႃႈ။ ၸဝ်ႈဝုၼ်းၸုမ်ႉၼႆႉ မၼ်းၸဝ်ႈၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း ပိုၼ်ၽႃႇဝၼႃႇတိၵ်းတိၵ်း ပိုၼ်မဵတ်ႉတႃႇပၼ်ၽီပၼ်သၢင်တိၵ်းတိၵ်း ဢၼ်ၼၢႆႇရီႇမၼ်း 2-3 ၼၢႆႇရီႇ ၼၢႆႈပိုၼ်မဵတ်ႉတႃႇပၼ်သီႇၼႃႈၽႃႉပႅတ်ႇၼႃႈမိူင်းတိၵ်းတိၵ်းလႄႈ မၼ်းၸဝ်ႈၵႂႃႇယူႇၵႂႃႇသဝ်းတီႈလႂ်ၵေႃႈ ၵူၼ်းၼႆႉ လုပ်ႇလႆၵႂႃႇၸူးတီႈၼၼ်ႈၼႃႇ။ ၵဝ်ဢမ်ႇၶႂ်ႈႁၼ်ၼႃႈၵူၼ်းၼႆ ၵႂႃႇတိၵ်းတိၵ်း ၵဝ်ဢမ်ႇၶႂ်ႈလႆႈငိုၼ်းၼႆ ပိူၼ်ႈတိုၼ်းပၼ်တိၵ်းတိၵ်း ပိူၼ်ႈတိုၼ်းလူႇတိၵ်းတိၵ်း။ ၼႆႉပဵၼ်ဢၵျူဝ်းသင်လႃႇ၊ ပဵၼ်ဢၵျူဝ်းမဵတ်ႉတႃႇၵူၺ်း၊ ပဵၼ်ဢၵျူဝ်းၽႃႇဝၼႃႇၵူၺ်းဢႃႈၼေႃႈ။ မိူၼ်ၼင်ႇဝႃႈ ပေႃးႁဝ်းပေႇပႅတ်ႈ လေႃးၽ တေႃးသ မေႃးႁ ႁဝ်းၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း ႁဝ်းၵႂႃႇပိုၼ်မဵတ်ႉတႃႇၼႆႉ ႁဝ်းၵႂႃႇယူႇၼႂ်းထမ်ႈလူင်တွင်းႁဝ်းၼႆႉၵွၼ်ႇလႄႈ တီႈတႅၵ်ႈမၼ်း ႁိုဝ် ထမ်ႈလုၵ်ႈတွင်းလူင်တွင်းပုၼ်ႉၼႆႉ ပိုၼ်မဵတ်ႉတႃႇပၼ်ၽီပၼ်သၢင် ပိုၼ်မဵတ်ႉတႃႇပၼ်တၵႃႇဝၢၼ်ႈယိူင်းလၢႆးၶႃႈတိၵ်းတိၵ်းပုၼ်ႉၼႆၸိုင် ၼႂ်းၶၢဝ်းတၢင်းၽၢၵ်ႇလိူၼ်ၼႆႉ ပိူၼ်ႈတေလႆႈၶၢဝ်ႇ ၵူၼ်းသေၵေႃႉၵေႃႉ တေၵႂႃႇႁၼ်ၼႃႇ တေၽီတေၼူဝ်းၸႂ်ၵႂႃႇၼႆႉ ပေႃးၵႂႃႇႁၼ်ၼႃႇ ပိူၼ်ႈတေမႃးသၢၼ်ၵၼ်ဝႃႈ ၸဝ်ႈမျၢတ်ႈပေႃႇတီႈၼၼ်ႈဝႃႈ ၵႂႃႇၵျၢင်ႉၵႂႃႇၵမ်တီႈၼၼ်ႈ မၼ်းၸဝ်ႈယူႇတီႈၼၼ်ႈ ႁဵတ်းၼႆႁဵတ်းၼႆၼႆႉ ဢၵျူဝ်းမဵတ်ႉတႃႇၼႃႇ တေဢမ်ႇႁႂ်ႈပိူၼ်ႈႁၼ် ပိူၼ်ႈတေႁၼ်ၼႃႇၼေႃႈ ဢၵျူဝ်းမဵတ်ႉတႃႇၼႃႇ ၽီၶဝ်ၼူဝ်းသေႃးမႃး။ သင်ဝႃႈ ၵူႈယိင်းၸၢႆးႁၵ်ႉၸိူၵ်ႈၼႆ ပိူၼ်ႈႁၵ်ႉႁူမ်ၸူမ်းပႅင်းၼႃႇ ပိူၼ်ႈၸူမ်းလူႇ ပိူၼ်ႈၸူမ်းယိုၼ်ႈ ပိူၼ်ႈၸူမ်းပၼ်ၼႃႇ။ ပေႃးဝႃႈႁဝ်းယူႇၸိူဝ်းမိူဝ်ႈၵိူဝ်ႈ ယူႇၵႂႃႇၸုမ်းၽိင်ႈၸုမ်းယၢမ်းၼႆ ႁဝ်းဢမ်ႇပိုၼ်မဵတ်ႉတႃႇသင် ပေႃးၼႆၸိုင် ၽေးၼမ်ၵေႃႈ ၼႆ ၵူၼ်းၸင်းဢဝ်လိူင်ႇ မဵတ်ႉတႃႇႁဝ်းဢမ်ႇမီးလႄႈ သင်ဝႃႈ ၽႂ်ၵေႃႈႁၵ်ႉႁႂ်ႈပႅင်းႁဝ်း ႁဝ်းဢမ်ႇမီးမဵတ်ႉတႃႇၼႂ်းၵၼ်ၼႃႇၼေႃႈ။ သင်ဝႃႈ မဵတ်ႉတႃႇၼႆႉ ၵတ်းယဵၼ် ပၼ်ပဵၼ်ၵေႃႉႁၵ်ႉလိူင် ဝႃႈၼႆလူး။ မဵတ်ႉတႃႇၼႆႉ ၵတ်းယဵၼ် ပၼ်ပဵၼ်ၵေႃႉႁၵ်ႉလိူင်တႄႉတႄႉ။ ၽီၶဝ်ၵေႃႈႁၵ်ႉၼႃႇ ၽီၶဝ်ၵေႃႈႁၵ်ႉႁူမ်ၸူမ်းပႅင်းႁဝ်း ႁဝ်းၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၵေႃႈ ၽီၶဝ်ၼႆႉ တူၺ်းထိုင်ႁဝ်းဢႃႈ ၼႃႈတေဝႃႈလူထိင်း ဝႃႈၼၼ်ၼႃႇ။ ၽီၶဝ်တူၺ်းထိုင်ႁဝ်း ပႂ်ႉပႃးပၼ်ႁဝ်း ႁဵတ်းၵၢၼ်ပၼ်ၽေးယၢၼ်ႇဢၼ်ႇတရႄႇႁဝ်း ၵူႈၶိင်ႇၵူႈၶၢဝ်း ဝႃႈၼႆ။ ၽႆးလႄႈၵွင်ႉယၢၼ်ၵၢင်းၼႆႉ ၽႆးၵေႃႈဢမ်ႇမႆႈလႆႈ ၵူၼ်းႁဵတ်းၵၢၼ်ၽႃႇဝၼႃႇ ၵူၼ်းပိုၼ်မဵတ်ႉတႃႇၼႆႉၼေႃႈ။ ၵွင်ႉဢၼ်ပိူၼ်ႈသႂ်ႇမႃး ၼႂ်းၶဝ်ႈၼႂ်းၽၵ်း ဢၼ်ပိူၼ်ႈဢွႆႇႁဝ်း ယႃႈမိူဝ်ႇ ယႃႈသင် ယႃႈငူၼ်ႉ ယႃႈၵွင်ႉ ၸိူဝ်းၼၼ်ႉၵေႃႈ ႁဝ်းၵိၼ်ၵႂႃႇၵေႃႈ ဢမ်ႇပဵၼ်သင်ဝႃႈ။ ၼႆႉ ပေႃးႁဝ်းမီးမဵတ်ႉတႃႇၼိူဝ်ၶဝ် ၵိၼ်ၵႂႃႇ ဢမ်ႇပဵၼ်သင်ၼေႃႈ၊ ဢမ်ႇပဵၼ်ၽေးပဵၼ်ယၢၼ်ႁင်းႁဝ်း။ ၼႆႉ ငၢႆႈငၢႆႈလူး။ ၸႂ်သၢင်ႈလၢင်းသွင်ႇၵီႈၼႆႉ ၸႂ်ႁဝ်းၵေႃႈ မူၼ်ႈမူၼ်ႈသိူဝ်းသိူဝ်း ၵီႈၼႃႈၵီႈတႃ ပၢင်ႇဝႆႉတႃႇသေႇ။ ၵူၼ်းမီးမဵတ်ႉတႃႇ ထၢတ်ႈမဵတ်ႉတႃႇၼမ်ၼႆႉ မၼ်းၵႂႃႇၵၼ်တႄႉတႄႉ။ ၵူၼ်းမီးၸႂ်တေႃးသၼမ်ၼႆႉ ၼႃႈမၼ်းၵမ်ႇဢိုင်ႇႁိုင်ႇႁူင်ႇႁႆႈလႄႈ ၼႃႈတူႉတူႉတႃႇသေႇ တႄႉ ၸႂ်လမ်ပေႃးလီၵူဝ်ၼႃႈမၼ်းၼၼ်ႉၼႃႇ။ ပေႃးမီးၸႂ်မဵတ်ႉတႃႇၼႆႉ ၼႃႈၵီႈပွႆး ၸွႆႈပိူၼ်ႈတူၺ်းၼႃႈၵေႃႈ ပေႃးဢမ်ႇဢိမ်ႇလႆႈဢိူဝ်ႈ။ ၼင်ႇဝႃႈ ၼႃႈၵူၼ်းၼႆႉၵေႃႈ မၼ်းပိူင်ႈၵၼ်တႄႉတႄႉ။ ၵမ်းၼႆႉ ၼႃႈတႃႁဝ်းၸိုၼ်ႈၸၢင်ႇ ၼႃႈတႃႁဝ်းၵေႃႈ ၸိုၼ်ႈၸိုၼ်ႈၸၢင်ႇၸၢင်ႇဝႃႈ လွတ်ႈလမ်လၢင်ႇတၢႆဝၢႆးၼႆႉ တၢႆၵႂႃႇၵေႃႈ ဢမ်ႇလႆႈတၢႆႁူၵ်းတၢႆႁၢႆႉ ဢမ်ႇလႆႈတၢႆ ယုၵ်ႉတၢႆယၢပ်ႇၼၼ်ႉၼႃႇ တၢႆလီတၢႆငၢမ်းၼၼ်ႉၼႃႇ တၢႆၵႂႃႇႁွတ်ႈသၢင်ၶူင်းၼႆႉ ပေႃးႁဝ်းတၢႆၵႂႃႇၵေႃႈ တီႈၺၢမ်ႉသုတ်းမၼ်း တေလႆႈႁွတ်ႈမိူင်းၽီမိူင်းသၢင်ဝႃႈ ၼေႃႈ။ ၼၢၼ်းႁွတ်ႈလူင်းၽုင်ႇတႂ်ႈၼႆႉ ၼၢၼ်းလႆႈလူင်းမႃးတီႈမိူင်းၵူၼ်းၼႆႉ တေလႆႈၼၢၼ်းလူင်းမႃးၼႃႇ တေလႆႈမိူဝ်းပျေႃႇမိူဝ်းမူၼ်ႈ မိူင်းၽီမိူင်းသၢင်ပုၼ်ႉၼႆႉ ထၢတ်ႈပရႃႇသၢင်ႈပရႃႇမီႇ တိၵ်းတိၵ်းၶႃႈလႄႈ ပေႃးၽြႃးပဵၼ်ၸဝ်ႈပေႃႇမႃးၵေႃႈ တေလႆႈႁူပ်ႉလႆႈၺႃးၽြႃးပဵၼ်ၸဝ်ႈသေလႄႈ ၶဝ်ႈပဵၼ်တပႄးၽြႃးပဵၼ်ၸဝ်ႈသေ ႁွတ်ႈထိုင်ၼိပ်ႉပၢၼ်ႇၵႂႃႇဝႃႈၼေႃႈ။ ၸင်ႇဝႃႈ ဢၵျူဝ်းမဵတ်ႉတႃႇၼႆႉ ငၢႆႈငၢႆႈၼႆႉ ၼပ်ႉဢၼ်ၵႂႃႇ 11 ၼႃႇ။ ၼင်ႇၼႆ ၽွၼ်းလီၶေႃႈမဵတ်ႉတႃႇ ၼပ်ႉဢၼ်ၵႂႃႇ 11 ၶုၼ်လႂ်ၼၢင်းလႂ် ၵျၢမ်ႇၵျူဝ်းႁဵတ်းၵူႈမိူဝ်ႈ ယႃႇၶၢၼ်ႉယႃႇၸိူဝ်ႈလူၺ်ႈတႃႉၼႆႉ မဵတ်ႉတႃႇၼႆႉ မၼ်းၶတ်းယဵၼ်ပၼ်ပဵၼ်ၵေႃႉႁၵ်ႉလိူင်ႇၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼပ်ႉမၢၵ်ႇၼႆႉၵေႃႈ ႁဝ်းဢဝ်မဵတ်ႉတႃႇသေ ပိုၼ်ပၼ်ၵၼ်ၵေႃႈလႆႈၼႃႇ။ ႁဝ်းဝႃႈ ၼႃႈ ပေႃးလႆႈပႃႇလိမၼ်းတႄႉ ဝႃႈလႆႈဢႃႈ၊ ပေႃးဢမ်ႇလႆႈပႃႇလိမၼ်းၼႆၵေႃႈ မၼ်းဝႃႈၵႂၢမ်းတႆးၼႆႉ ပေႃးဢမ်ႇဝႃႈၵေႃႈ မၼ်းယၢပ်ႇဢိတ်းၼႆ။ ၸင်ႇဝႃႈ မေႃလၢႆးလႂ်ၵေႃႈ ၸႂ်ႉလၢႆးၼၼ်ႉၵႂႃႇ ႁဵတ်းႁႂ်ႈၸႂ်သမႃႇထိႁဝ်း ၼိမ်လီသေ ၼပ်ႉမၢၵ်ႇႁႂ်ႈလႄႈ တႃႇၵိူတ်ႇတိုင်ႇ ၵၢဝ်ႇႁႃၵုင်ႇၽြႃး ၵုင်ႇၽြႃး ၵုင်ႇသင်ႇၶႃႇ ၸွမ်းၼင်ႇမေႃၽႂ်မေႃမၼ်းၼႆႉ ႁဵတ်းၵႂႃႇၵၢၼ်ၸိူဝ်းၼႆႉ မၼ်းလႆႈၶဝ်ႈပႃး မဵတ်ႉတႃႇၽႃႇဝၼႃႇၼႆၵေႃႈလႆႈၼေႃႈ။ ဢသုၽၽႃႇဝၼႃႇၼႆၵေႃႈလႆႈၼႃႇ။ ႁဝ်းတူၺ်းတူဝ်တူႇတူဝ်ၼဝ်ႈႁေ ႁဵတ်းတိၵ်းတိၵ်းၼႆၵေႃႈ ပဵၼ်ဢသုၽၽႃႇဝၼႃႇ။ ႁဝ်းပိုၼ်မဵတ်ႉတႃႇပၼ်ၽီသၢင်သတ်းၵူၼ်းၼႆ ႁဵတ်းၼမ်ႉမၢၵ်ႇႁဝ်းတိၵ်းတိၵ်းၵေႃႈ ပဵၼ်မဵတ်ႉတႃႇၽႃႇဝၼႃႇၼၼ်ႉၼႃႇၼေႃႈ။ ႁဝ်းတူၺ်းယုၵ်ႉတူၺ်းၼၢမ်ႇ ပဵၼ်ပဵၼ်လူႉလူႉ တိၵ်းတိၵ်းၼႆၵေႃႈ ပဵၼ်ဢၼိၵ်ႉၸၽႃႇဝၼႃႇ တုၵ်ႉၶၽႃႇဝၼႃႇ ဢၼတ်ႉတၽႃႇဝၼႃႇၼႆႉ မၼ်းမီးလၢႆလၢႆးၸိူဝ်းၼႆႉ။ ၵွပ်ႈၼၼ်လႄႈ တၢင်ႇသိၼ်မႃး ၸင်ႇႁေႃးပၼ်ထႅင်ႈၼႆ ၶၢဝ်းၼႆႉတႄႉၵေႃႈ ၶၢဝ်းယၢမ်းမၼ်းၵေႃႈ တဵမ်ယဝ်ႉၼေႃႈ။ ၼၢႆႇၼိုင်ႈၼႆႉၵေႃႈ ၸမ်လႆႈယဝ်ႉၼႆ ၶၢဝ်းယၢမ်းမၼ်းၵေႃႈ တဵမ်ထူၼ်ႈယဝ်ႉ။ ႁဝ်းႁေႃးၼႄ ဢၵျူဝ်းမဵတ်ႉတႃႇ ၵေႃႈ ၶႅမ်ႉလႅပ်ႈယဝ်ႉၼႆ မဵတ်ႉတႃႇ ဢၵျူဝ်းမၼ်းမီး 11 ပိူင် 11 ပႃး ၼင်ႇၵႃႈႁေႃးၼႄမႃး မိူဝ်ႈၵႆႈၼႆႉၼႆ တၵႃႇပေႃႈၶျေႇမႄႈၶျေႇၼေႃးၶဝ်ၼႆႉၵေႃႈ လႆႈထွမ်ႇလႆႈငိၼ်းဢဝ် လႆႈႁူႉလႆႈႁၼ်ယဝ်ႉၼႆ ႁႂ်ႈမေႃဢွၼ်ၵၼ် ပိုၼ်မဵတ်ႉတႃႇပၼ် ၼိူဝ်ၽီသၢင်သတ်းၵူၼ်း ၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးသေၵမ်းလူၺ်ႈၼႆ ႁဝ်းၸဝ်ႈ တိုၵ်းသူၼ်းၼင်ႇၼႆသေ တေလူပ်းလင် ပၢင်တြႃးႁဝ်းတီႈၼႆႈၵွၼ်ႇ။ ၵႃႈၼႆႉ ထၢၼ်ႇထမ်းတြႃး ပရိသေႇတေႃး သမႃႇပုတ်ႉပေႃးၼၼ်ႉၼႆႉ သႅင်ၵေႃႈသႅင်သေ တတွႆႇပွႆးတၼ်းသူတေႃႇ လူႇၵျေႃႇသၵွင် တုင်းတွင်းႁႃႇ မုၼ်ၶုၼ်ဢီႇၼၢင်းၵျေႃႇ တလႆႈမိူၼ်တၼ်းၶူဝ်း မိင်ႇပရၢဝ်ႇ ၵၢင်ႁၢဝ်ၼႂ်းၼႅင် ၵႃႈသႅင်တႃသႅင် ၽုင်းၶႅင်ၵၼ် ၶမ်းငဝ်းယၢမ်းလိူင် ၽွင်မိၼ်သွင်ၸွမ်းလူမ်း ပေႃးၸူမ်းႁူဝ်ၸႂ် ႁူဝ်ၼႂ်ပဝ်ႇၵွၵ်းသွမ်း လုၵ်ႈလမ်ၵႂၢမ်းငွမ်း ၸဝ်ႈမိူဝ်းၼင်ႈသုင် ၵႃႈၼႂ်းထမ်းတွင် ၵူင်ႇမႅၼ်ႈမွၼ်းႁူင် ၽူႈမိူဝ်ႈတေၸႃႇ ၶႅၼ်းၶၢၼ်းယွႆႈ ၸဝ်ႈတူၺ်းၼင်ႈသုင်ၵိၼ် ၵႃႈၼႂ်းထမ်းႁူႁိၼ် မဵဝ်းၽြႃးသမႃႇပႃႇၶျၢမ်းသႃႇ ၼၢင်းဢၼ်ၸဝ်ႈမျၢတ်ႈ ပၸ်ႉၸေႇၵပုတ်ႉထႃႇၼေႇယ တွင်းထမ်းၵၢင်ဝၼ်းၵၢင်ၶမ်ႈ ထုၼ်းထိင် ပဵၼ်သေပရမျႃးၵူႈလဵင်ႉ ၶႃႈၼမုၵ်ႉဢလုတ်ႉတ ပျွင်ႇပျွင်ႇထွင်ႇတလႅပ်ႈလႅပ်ႈ တီႈဢၼ်ၽြႃးသမႃႇပႃႇၵိၼ် ပျေႃႇၼိင်းလေႃႇတေႃႇဢုမ်ႇ ၼိင်းလေႃႇၼႂ်းသုမ်ႇတေႃႇဢုမ်ႇ ပွင်ႇလူင်ၶေႃၽဝ်ႇတေႃႇပၢၼ် ၵႃႈၼၼ်ႉၵိင်ႇၸုင်ႇၸႂႃႇ ၸူႇၸၵႃႇမူၺ်ႁဝ်းႁွမ်ႁိူၼ်း ယၢမ်းၶိင်ႇလႃႇတိင်ႇသၢၼ်းၶွင် လိူၼ်ထွင်ႇငိူမ်ႉပၢၵ်ႇထမ်ႇ ၸၢင်ႈပၢႆးဝၢႆးဝိုၼ်း တဵင်ႈၶိုၼ်းၸႂ်ႉပၢၵ်ႇၶွမ်ႈ လဝ်ႈၵုၼ်ႇမဵဝ်းတႄႇလႅမ် ၸဝ်ႈလႅင်း တိုၵ်ႉၽွင်းမွႆႈပျေႃႇၸၢင်ႇ ဢၼ်မိူဝ်ႈယၢမ်းၶမ်ႈၵၢင်ၶိုၼ်း တတူႇပမႃႇတေႇသၼႃႇပၢင်တြႃး ႁဝ်းႁႃးတီႈႁႅင်းၼႆႉၼႆၵေႃႈ လီတေႃႇၵိုတ်းယၢၼ်ၵူဝ်ၶၢၼ်းယၢဝ်း ပူၼ်ႉႁိုင်ယိုဝ်း။